တီႈၵၼႆႉ တႃႇသၼႃႇတေႃႇ တၵ်ႉၵရဵတ်ႈ 2564၊ ၵေႃးၸႃႇတၵ်ႉၵရဵတ်ႈ 1382၊ ၶရိတ်ႉတၵ်ႉၵရဵတ်ႈ 2021 ဖေႇၾေႃႇရီႇလႃႉ 6 ရက်နေ့။ မနက်ဖြန်တွင် ကျရောက်မည့် ရှမ်းပြည်နယ် ဗုဒ္ဓတက္ကသိုလ် ဖွင့်လှစ်တည်ထောင်ခြင်း၏ 5 နှစ်ပြည့် အထိမ်းအမှတ်ဖြစ်ဖြင့် စီစဉ်ကျင်းပအပ်သော Lecture Series ခေါင်းစဉ်ဖြစ်တဲ့ အပြန်အလှန် ကျေးဇူးပြုလိုက်ဖက်သော နည်းစနစ်များ တည်ဆောက်ခြင်း၊ ရှေးထုံးတမ်းအစဉ်အလာများနှင့် ခေတ်သစ်ချဉ်းကပ်နည်းများ ဟူသော ခေါင်းစဉ်ဖြင့် စီစဉ်ကျင်းပအပ်သော Lecture Series ကို စတင်တော့မှာ ဖြစ်ပါတယ်ဗျာ။ သို့ဖြစ်ပါ၍ ဘုရားတပည့်တော်အား အခမ်းအနားမှူးအဖြစ် ဆောင်ရွက်ခွင့်ပြုတော်မူပါရန် ပန်ကြားလျှောက်ထားအပ်ပါသည် အရှင်ဘုရား။ ၵွပ်ႈပိူဝ်ႈၸိူင်ႉၼႆလႄႈ ဢွၼ်တၢင်းသုတ်းၼႆႉ ၵွပ်ႈပိူဝ်ႈၸဝ်ႈၶူးလူင်ႁဝ်းၵေႃႈ ဢဝ်တီႈယူႇယဝ်ႉသေၼႆႉ ယၢမ်းလဵဝ် ႁဝ်းၶႃႈ ဢွၼ်ၵၼ်လွတ်ႈႁေႃး ၼမေႃးတသ်သ သၢမ်ၵမ်းသေ ပိုတ်ႇၽုၺ်ႇပၢင် Lecture Series ႁဝ်းၵႂႃႇတီႈၶႃႈဢေႃႈ။ We will begin our lecture series by reciting Namo Tassa three times. Please, Venerable Sayadaw, let us to recite Namo Tassa three times. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Sādhu. Thank you very much. Thank you, everyone. ယိၼ်းၸူမ်းၶွပ်ႈၸႂ်ၼမ်ၼိူဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းယူႇတီႈၶႃႈဢေႃႈ။ သိုပ်ႇမႃး မၢႆၶပ်ႉသွင် ႁႂ်ႈလႆႈၽိတ်ႈပၢင်းဢဝ် ၸဝ်ႈၶူးလူင်ႁဝ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ပၼ်ၵႂႃႇၼႆတီႈၶႃႈဢေႃႈ။ သီႇသဵၼ်ႈၼမ်ႇပၢတ်ႈၼႆႉ ဢယႃႇ ပႃႇမွၵ်ႉၶၸုၵ်ႈ ဆရာတော်ဘုရားမှ Lecture Series အဖွင့်အမှာစကား ပြောကြားပေးရန် ဖြစ်ပါတယ်။ So may I now invite Venerable Director Sayadaw to deliver opening speech. Venerable Sir. ၽေႃႉၶိုၼ်ႈ ထူၺ်ႈၶိုၼ်ႈ တၢင်းလင် ႁၢင်ႈၽီၼႃႇ၊ ႁၢင်ႈၽီၵေႃႈ ၸၢင်ႈပဵၼ်လႆႈ၊ 15 ပီ ၸၢင်ႈပဵၼ်လႆႈ၊ 50 ပီ ၸၢင်ႈပဵၼ်လႆႈ၊ မၼ်းယူႇတီႈဝႃႈ ႁဝ်းၶႂ်ႈထူၺ်ႈမွၵ်ႈႁိုဝ်။ ဝၢႆးသေ ၸွင်ႇဝႆႉလူႇဢွၼ်ႇႁဝ်း ၸွင်ႇတႆးပဵၼ်မႃး တီႈမိူင်းတူၼ်ႈတီးၼႆႉ 50 ပီတဵမ်တဵမ် ႁဝ်းၸင်ႇၶႂ်ႈမီးမႃး ၸွမ်းၸွမ်းမၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈဝၢႆႇတူၺ်းတၢင်းလင်ၼႃႇ၊ ၶႂ်ႈဝၢႆႇတူၺ်း 5 ပီၼႆႉ ဝၢႆႇတူၺ်း 50 ပီ မၼ်းယူႇတီႈႁဝ်း။ ၵမ်းၼႆႉ ပိူင်လူင်မၼ်းလႄႈ ႁူဝ်ၶေႃႈမၼ်းၼႃႇ ၼႂ်းပၢင် မၵ်းမၼ်ႈ ၶွပ်ႈၶူပ်ႇ 5 ပီႁဝ်းၼႆႉ ၸဝ်ႈလႂ်ပႃးလႂ် ၶႂ်ႈမႃးလၢတ်ႈဢီႈသင်ၵေႃႈလၢတ်ႈ လူဝ်ႇလႆႈဢဝ်မၢၵ်ႇႁူဝ်ၸႂ် မုတိတႃႇ ထွမ်ႇယိၼ်း ႁပ်ႉတုင်း ဢဝ်မုတိတႃႇ ဢၼ်ၼၼ်ႉၼႆႉ ယႃႇပေလိုမ်း။ မုတိတႃႇ ဝၢင်းႁဝ်း ပေႃးႁူမ်ပေႃးၸူမ်းၼၼ်ႉၼႆႉ ၵေႃႈတူၺ်းသေလႄႈ လွင်ႈၶတ်းၸႂ်ဢၼ်မီးမႃးၼႆႉ ၽြႃးၸဵမ်ၸဝ်ႈၶဝ် ဢၼ်ၸိူဝ်းယူႇတီႈၼႆႈ တီႈမိူင်းငဝ်းမႃး သွမ်ႈတၢင်းၵမ်ႈၽွင်ႈ တေလႆႈမႃးယေႇပွၵ်ႈယေႇလႂ်ၵူၺ်း မႃးၵၢပ်ႈသွမ်ႈၶၢဝ်ႇပၢၼ် ၵမ်ႈၽွင်ႈၵေႃႈ တေလႆႈယူႇတီႈၵႆသေ ၸွႆႈထႅမ်မႃး လူႇတၢၼ်းမႃး ၵမ်ႈၽွင်ႈၵေႃႈ ယူႇတီႈၵႆသေလႄႈ ပၼ်ႁႅင်းမႃး မွၵ်ႈၵႃႈၼႆႉၵူၺ်း ဢမ်ႇယၢမ်ႈထိုင်တီႈၼႆႈ ပဵၼ်ၸိူင်ႉႁိုဝ်ၵေႃႈလီ ဢၼ်ၸိူဝ်းၼႆႉ ပဵၼ်ၽွင်းဢၼ်ႁဝ်းတေလႆႈ ၵဵပ်းမႃးပဵၼ်ႁႅင်းၸႂ်သေ ႁဵတ်းပဵၼ်မုတိတႃႇ တႃႇတေၵႂႃႇ ယၢင်ႈၵႂႃႇမိူဝ်းၼႃႈ။ ၼႂ်း 5 ပီၼႆႉ ပေႃးဝႃႈႁဝ်းၶၢမ်ႈမႃးလႆႈ လွႆႁႃႈလုၵ်ႈၼႆႉ တၢင်းၼႃႈၼႆႉ လွႆလိၵ်ႈမီးထႅင်ႈ ၸိူဝ်းဢႃႇယုလဵၵ်ႉၵမ်ႈၽွင်ႈၼႆႉ တေပႆႇယၢမ်ႈၶိုၼ်ႈလွႆၶူင်း။ ႁဝ်းယၢမ်ႈၶိုၼ်ႈလွႆၶူင်း ၶိုၼ်ႈတၢင်းမိူင်းပၼ်ႇၵေႃႈယၢမ်ႈၶိုၼ်ႈ ၶိုၼ်ႈတၢင်းလၢင်းၶိူဝ်းၵေႃႈယၢမ်ႈၶိုၼ်ႈၼႃႇ။ လွႆသၢမ်တဝ်ႉဝႃႈ လွႆတႃႈတဵဝ်းၼႆႉ မိူဝ်ႈႁဝ်းဢႃႇယု 20 ပၢႆၼႆႉ ပႆမႃးမူတ်းယဝ်ႉ။ ၼွၼ်းၼိူဝ်လိၼ် ၵိၼ်ၼိူဝ်တွင်ၼႆႉ ႁဵတ်းမႃးမူတ်း။ ပေႃးၶိုၼ်ႈလွႆၶူင်းၼႆႉ သၽႃႇဝၶိုၼ်ႈလွႆ ပေႃးယူႇၵႆၵႆတူၺ်းၼႆႉ ႁၼ်လွႆႁူၺ်ႇလဵဝ်ၵူၺ်း။ ႁၼ်လွႆႁူၺ်ႇလဵဝ်။ ပေႃးၵႂႃႇၶိုၼ်ႈ ပေႃးၶိုၼ်ႈပူၼ်ႉယဝ်ႉၼႆ ပေႃးၵႂႃႇယူႇၼိူဝ်ၸိၵ်းၼၼ်ႉ ၸင်ႇၵွႆႈႁၼ်ထႅင်ႈဢဝ်လွႆ။ ၵွပ်ႈဝႃႈ ဢၼ်ႁဝ်းယူႇတီႈၵႆၵႆႁၼ်ၼၼ်ႉ မၼ်းပႆႇၸႂ်ႈဢၼ်သုင်သုတ်း။ ၸဝ်ႈၶဝ်ၵမ်ႈၽွင်ႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼႆႉ ပေႃးလႆႈဢွင်ႇၸၼ်ႉဢၼ်ၼႆႉဢၼ်ၼၼ်ႉၼႃႇ တီႈပၢင်လူင် တီႈၵုၼ်ႁဵင် တီႈၵဵင်းတုင်ၼႆႉၼႆႉ ၸူမ်းဢႃႈ ၼႆႉပဵၼ်လွႆသူၸဝ်ႈ။ ပေႃးဢွင်ႇယဝ်ႉၼႆႉ ႁၼ်ထႅင်ႈလွႆ ဢေႃႈ မၼ်းပႆႇၸႂ်ႈလူးၼႆႉ ပႆႇၸႂ်ႈဢၼ်သုင်သုတ်း။ ၵမ်းၼႆႉ ၶႂ်ႈလႆႈပထမၽႅၼ်ႇ ၸိူင်ႉၼင်ႇပိူၼ်ႈ လႆႈမႃးၵေႃႈၼႃႇ ပႆႇၸႂ်ႈလူးၼႆႉ ၼၼ်ႉၵေႃႈ ပႆႇၸႂ်ႈဢၼ်သုင်သုတ်းမၼ်း။ ပီၼႆႉ ၶႃႈယင်းတိုၵ်ႉ သႂ်ႇၸိုဝ်ႈ တႃႇတေတွပ်ႇလိၵ်ႈၼႂ်းလုမ်းႁွင်ႈၸိုင်ႈၼႆႉ ဢႃႇယု 57 ၸဝ်ႈၶဝ်ဝူၼ်ႉၼႆႉ ၶိုၼ်ႈလွႆၼႆႉ မၼ်းၶိုၼ်ႈလီလီ။ ပၢႆၵၢၼ်ပတိပတ်ႉၼႆႉၵေႃႈ ၸိူင်ႉၼႆဢႃႈ ၼႃႇ မၼ်းတိုၵ်ႉလႆႈၶိုၼ်ႈလီလီ။ မိူဝ်ႈႁဝ်းတေၶိုၼ်ႈထႅင်ႈ လွႆဢၼ်မီးတၢင်းၼႃႈၼႆႉ ၵွပ်ႈပိူဝ်ႈသင်ၼႆ ႁဝ်းၸႂ်တူၵ်းၵမ်းဢဝ်ၼႃႇ။ ၵႂၢမ်းထႆးဝႃႈ ၽိတ်းဝင်ၼႆႉ ဢၼ်ႁဝ်းထၢင်ႇဝႃႈ ပဵၼ်လွႆသုင်လိူဝ်ပိူၼ်ႈၼၼ်ႉ မၼ်းသမ်ႉဢမ်ႇၸႂ်ႈ။ ႁဵတ်းၼႆလႄႈ ၽိတ်းဝင်ၵမ်း disappointment မီးၵမ်း။ မိူဝ်ႈၼၼ်ႉၼႆႉ တႃႇတေသိုပ်ႇၶိုၼ်ႈတၢင်းၼိူဝ်ၼႆႉ လူဝ်ႇဢီႈသင် လူဝ်ႇၶိုၼ်းတူၺ်းၼင်ႇၼင်ႇဝႃႈ ၵဝ်ၶၢမ်ႈမႃးလႆႈ ၼမ်လၢႆမႄႈယဝ်ႉ တီႈဢေႇသုတ်း လွႆႁူၺ်ႇယဝ်ႉ။ မၢင်ပွၵ်ႈၵေႃႈ သွင်ႁူၺ်ႇ မၢင်ပွၵ်ႈ သၢမ်ႁူၺ်ႇ ဢဝ်ၼႆႉပဵၼ်ႁႅင်းၸႂ်။ ႁဵတ်းၼႆ ဢဝ် ႁဵတ်းမၼ်းပဵၼ်ႁိုဝ်ၵေႃႈလႄႈ မၼ်းၵိုတ်းထႅင်ႈလွႆ ႁဵတ်းၼႆၶိုၼ်ႈၵၼ် ပူၼ်ႉထႅင်ႈလွႆၼႃႇ။ ႁဝ်းထၢင်ႇဝႃႈ မိူဝ်ႈၵႆႈတႄႉ မိူဝ်ႈႁဝ်းပႆႇၶိုၼ်ႈ မိူဝ်ႈတိုၵ်ႉမီးတီႈတိၼ်ၼၼ်ႉ ထၢင်ႇဝႃႈမၼ်းသုင်လိူဝ်ပိူၼ်ႈ။ ၽိူဝ်ႇၵႂႃႇၶိုၼ်ႈႁွတ်ႈလွႆ ၸိၵ်းလွႆထီႉသွင်ၼႆႉ သမ်ႉၵႂႃႇႁၼ်ထိုင်ဝႃႈ ဢၼ်ၼႆႉသမ်ႉပႆႇၸႂ်ႈဢၼ်သုင်လိူဝ်ပိူၼ်ႈမူတ်းၵွၼ်ႇၼႃႇ။ ႁဵတ်းၸိူင်ႉၼႆ ၶိုၼ်ႈလွႆၶူင်းၼႆႉ ၼႃႇ ၶိုၼ်ႈတီႈ တၢင်းဢၼ် မိူင်းတေႃႉမိူင်းထႃးၼႆႉၼႃႇ လွႆတၢင်းၼၼ်ႉၼႃႇ မၼ်းဢမ်ႇၸၼ်း ၶိုၼ်ႈလွႆၶူင်းဢႃႈ ပေႃးၵႂႃႇတႅၵ်ႈတၢင်ႇတီႈၵၼ် မၼ်းဢမ်ႇၸၼ်းၼႆႉ။ ၵူၺ်းၶိုၼ်ႈၵၢင်ၼႂ် မွၵ်ႈ 6 မူင်းၼႆႉ ပေႃးဝၢႆးဝၼ်းမွၵ်ႈ 2 မူင်းၼႆႉ ၸင်ႇၵွႆႈထိုင်ၸိၵ်းမၼ်းၶႃႈ ၼႃႇ။ ၶႃႈၶိုၼ်ႈပႃးလဵဝ် ဢမ်ႇလၢတ်ႈ ဢမ်ႇမီးၽႂ်ၶိုၼ်ႈၶႃႈၸွမ်း ႁွႆးတိၼ်မႃးၸိူင်ႉၼႆ။ ဢႃႇယု 22 ၶႃႈၶႂ်ႈဝႃႈၸိူင်ႉႁိုဝ်ၼႆ တႃႇတေပၼ်ႁႅင်းတူဝ်ၵဝ်ႇ ႁဝ်းပေႃးမေႃပၼ်ႁႅင်းတူဝ်ၵဝ်ႇၼႆ လူဝ်ႇဢီႈသင် လူဝ်ႇမုတိတႃႇ။ ပေႃးဢမ်ႇၸႂ်ႈၸိူင်ႉၼႆၼႆ ၸဝ်ႈၶဝ်မေႃပၼ်ႁႅင်းတူဝ် ပေႃးမေႃပၼ်ႁႅင်းတူဝ်ၵဝ်ႇၼႆ လေႃးၵထမ်ႇၼႆ မၼ်းဢမ်ႇၶၢမ်ႈလႆႈ ဢမ်ႇၶၢမ်ႈလႆႈ။ ပုတ်ႉထၽြႃးပဵၼ်ၸဝ်ႈ ၶၢမ်ႈမႃးလၢႆၸၢတ်ႈလၢႆပၢၼ်ၼေႃႈ သၢင်ႈထပ်ႈပႃႇရမီႇမႃး ပေႃးၸမ်ပဵၼ်ၽြႃးယဝ်ႉၼႆ ၵဝ်ၼႆႉ ၵိုတ်းထႅင်ႈ ၵႃႈႁိုဝ်ၵေႃႈ ၵိုတ်းထႅင်ႈ ၸူဝ်ႈမူင်းမၼ်းၵူၺ်းၼႆႉ ပဵၼ်ဝၼ်းဢႃႈ ၵိုတ်းပဵၼ်ၸူဝ်ႈမူင်းၵူၺ်း လၢႆၸူဝ်ႈမူင်း ထႅင်ႈလၢႆၸူဝ်ႈမူင်း လၢႆၸူဝ်ႈမူင်းၵေႃႈ တေထိုင်ဢႃႈ တေထိုင်ၸိၵ်းၸွမ်မၼ်းဢႃႈ သပ်ႉပၺ်ႇၺုတၺၢၼ်ႇၼႃႇ တေထိုင် မိူဝ်ႈၽွင်းၼၼ်ႉ ၶဵၼ်တၢင်းၼွၵ်ႈတၢင်းၼႂ်း သမ်ႉမႃးတိုၵ်းၼႆႉ မႃးယႃႇ။ ၶဵၼ်တၢင်းၼွၵ်ႈၼႆႉ ပဵၼ်တေႇဝပုတ်ႉထမၢၼ်ႇ၊ ၶဵၼ်တၢင်းၼႂ်း ပဵၼ်ၵိလေႇသမၢၼ်ႇ မႃးတိုၵ်း မႃးယႃႉ မႃးၶဝ်ႇ မႃးသၼ်ႇ မႃးဢီး မႃးၽတ်း ၼႃႇ ႁႂ်ႈၸႂ်တူၵ်းႁႂ်ႈလႄႈ ႁႂ်ႈပေႃး ႁႂ်ႈၸႂ်တူၵ်း ႁႂ်ႈယႃႇပေၵႂႃႇတၢင်းၼႃႈၼႃႇ ၼႃႇ။ ဢဝ်ဢၼ်ႁၢင်ႈလီမၼ်းမႃးယႃႉ ဢဝ်ဢၼ်ႁၢင်ႈၸၢင်ႈမႃးယႃႉ ၸႂ်ႈမူတ်းဢႃႈ။ ၵူၺ်းပုတ်ႉထၽြႃးပဵၼ်ၸဝ်ႈၼႆႉ ယူႇၵေႃႉလဵဝ် ႁဵတ်းသင်လႄႈ ဢမ်ႇပွႆႇဝၢင်းပႅတ်ႈ ႁဵတ်းသင်လႄႈ ဢမ်ႇၸႂ်တူၵ်းသေ သမ်ႉဢဝ်ပေႉၶဝ်ၸိူဝ်းၼၼ်ႉလႆႈၼႆ။ မၼ်းၸင်ႇသူၸဝ်ႈႁူႉ ဢဝ်မိုဝ်းၶဝ် ယၢင်ႇတီႈလိၼ် ယၢင်ႇတီႈလိၼ်ဝႃႈ လၢႆၸၢတ်ႈလၢႆပၢၼ် လၢႆၵမ်ႇၽႃႇ သီႇဢသင်ႇၶေႇ ပၢႆသႅၼ်ၵမ်ႇၽႃႇၼႆႉ ၵဝ်လႆႈႁဵတ်းၵၢၼ်လီမႃးၼႆႉ ၶိုၼ်းဝူၼ်ႉႁႂ်ႈပဵၼ်မုတိတႃႇၶိုၼ်း မုတိတႃႇၶိုၼ်း ဢၼ် ဢုပမႃႇ ဢုပမေႇယ တၢင်းၼွၵ်ႈၼႆႉ ပိူၼ်ႈဝႃႈၸိူင်ႉႁိုဝ် ၼၢင်းဝသုၼ်ႇတရီႇ ၼၢင်းဝသုၼ်ႇတရီႇမႃး ပၼ်ၶူၼ်ႁူဝ်မၼ်းၼႆႉ မိူင်းထႆးတႄႉ ပိူၼ်ႈႁွင်ႉဝႃႈ ၸဝ်ႈမႄႈထေႃးရၼီးၼႃႇ ထေႃးရၼီးၼၼ်ႉၼႃႇ မႃးၽၼ်းၶူၼ်ႁူဝ်လႄႈ ၼမ်ႉပေႃးဢိူင်ႇလူင်းၵႂႃႇ ၼမ်ႉဢိူင်ႇၵႂႃႇႁႂ်ႈလႄႈ သမ်ႉ ဢၼ်ပိူၼ်ႈမႃးယူႇတၢင်းၼွၵ်ႈႁေ ၶုၼ်သူင်ၶဝ်မႃးတိုၵ်းၸိူဝ်းၼႆႉ ၶဝ်လႆႈၵၢၼ်ႉၵႂႃႇ။ ၼမ်ႉၼႆႉ မၼ်းပဵၼ်ၼမ်ႉဢီႈသင်၊ ပဵၼ်ၼမ်ႉမုတိတႃႇ ၼမ်ႉၸႂ်မုတိတႃႇ။ ပေႃးဢဝ်သၢႆၶေႃႇလၵျီႇဝႃႈ ပဵၼ်ၼမ်ႉၸႂ်မုတိတႃႇ။ မိူဝ်ႈၼမ်ႉၸႂ်မၼ်းၸဝ်ႈ မီးမုတိတႃႇ မၼ်းၸဝ်ႈမၼ်ႈၸႂ် ပေႃးၵႂၢမ်းဢင်းၵိတ်ႉဝႃႈ self confidence ၼၼ်ႉၼႃႇ မိူဝ်ႈမီးဢၼ်ၼၼ်ႉၼႃႇ ၽႂ်ၶႂ်ႈမႃးဝႃႈသင်ဝႃႈ မၼ်းၸဝ်ႈဢမ်ႇႁိူင်းဢမ်ႇၵိူင်း သမႃႇထိၵေႃႈဢမ်ႇလူႉ။ ၵွပ်ႈၼၼ်လႄႈ သိုပ်ႇၵႂႃႇၼႆႉ ၵႂႃႇထိုင်တီႈယိူင်းမၢႆၵၼ်။ ၵွပ်ႈၼၼ်လႄႈ မုတိတႃႇ ၽိုၵ်းမုတိတႃႇ။ မိူဝ်ႈၼႆႉ ၵႂႃႇတၢင်းလႂ်ၵေႃႈ မုတိတႃႇ၊ ၵႂႃႇတီႈၵျွင်းသွမ်းၵေႃႈ ႁႂ်ႈပဵၼ်မုတိတႃႇ တေႃႇၵူၼ်းဢၼ်လုၵ်ႉၸဝ်ႉႁုင်တူမ်ႈ ႁႃငိုၼ်းႁႃတွင်းယူႇတီႈၵႆလႄႈ သူင်ႇမႃး ၵၢပ်ႈသွမ်းၵၢပ်ႈပၢၼ် ႁဵတ်းၼႆ ၼႃႇ ၼႃႇ ၶႂ်ႈလၢတ်ႈၽၢႆႇထႆးမွၵ်ႈၵၼ်ၼႆႉ။ When we look at 5 years, the most important thing has to be mudita, rejoicing. The ability to rejoice doesn't come easily. And when it comes, okay, it boosts everything. Our performance, our worldview, our ability to confront the challenging and sometimes unforgiving world. Mudita is very important. Okay, when we say 5 years, 5 years is a short time. But for people who have to get up early, work in the kitchen to ensure that the meal is ready on time, 5 years is a long time. When we started 5 years here, we didn't have any staff. We didn't have staff in the kitchen. We didn't have staff in the office. We didn't have any fund. And Venerable Chantima also, he will be speaking in Shan, you know. After that, you can ask him in English or in Burmese about this. So, for them, okay, 5 years is a long time. It's a long time because it's a lot of work. And we monks, we don't have holiday. We don't usually take holidays. We don't have salary. We don't have pension. And we are happy with this life. So when we look at 5 years, there would have been a lot of challenging times. Just 5 years. So without the ability to rejoice in our own effort and in the effort of other people, our colleagues, this 5 years anniversary wouldn't give us a lot to go forward. If you want to get something from this fifth anniversary, you need to go deep into mudita meditation. Not just for our own university. Okay. You can look at other Buddhist universities like Sitagu and Sayagyi U Myint Swe's University and so on, and government established Buddhist university, three of them. You can look at them and how difficult is it to run an institution like this. Not just like this, okay, we also rejoice in the centenary achievement of Yangon University. We were part of that celebration as well. So mudita practice is very important, especially when we have hard time. If you remember the life of the Buddha, the life of the Buddha, okay, he has developed himself almost to the pinnacle. Just a few hours, okay, before enlightenment. Not a day, not a week, not a year, not a lifetime, just a few hours before the enlightenment. A lot of obstacles appear outside, inside. Outside in the form of Devaputta Mara, that is, you know, you can interpret it as the devil or whatever. And inside, all the defilement, the Kilesa Mara, they all search, okay, from within and without, just to derail him, his mission, his project. At that moment, if you read the life of the Buddha in the legendary and traditional way, the Buddha recollected his past good deeds, what we say his practices of perfection, parami. Thousands of times, because he had good enough concentration to look back his past lives. When he looked back, he rejoiced in the effort he had put, the sacrifices he had made. And in Myanmar, we say the goddess Vasundhari. Okay, when the Buddha, or the would-be Buddha, was touching his fingers, touching the earth, then the goddess Vasundhari came out as evidence of his good deeds. And the tradition goes that, the story goes that, okay, the goddess squeezed her hair, that the water from her hair became a river, flooding all the obstacles. Now, if you read this psychologically, that flood would be the flood of mudita, the joyful flood, the joyful emotion, the flood of emotion. Because he was happy with himself, he was confident in his own work. That is why whatever people said of him didn't actually affect him. So mudita is actually very important in difficult times. In the world now we have COVID raging all over the globe and many other conflicts as well. In this difficult time, except mudita, we wouldn't have anything to remind us to remain confident. That is why today, tomorrow, okay, for the period of 5 days during this celebration, wherever you go, if you come into this Dhamma hall, just give yourself 1 or 2 minutes how this hall came about, how our monks, okay, were supervisor, how the three family from Mandalay put their hard-earned money, okay, into this project just to make it happen. The engineers, we have volunteer engineers and architects, they didn't charge us anything. Like that. If you go into the dining hall, remember those who get up early in the morning just to cook for us. And remember the farmers who toil the soil so that we have enough food to eat. Our devotees everywhere, remember them. If you go into the library, one book takes 2.5 years to write. 10,000 books means how many years? 10,000, 2,500 years to write. But we have nearly 30,000 books. Okay. So it would take about 7,500 years to write the book that we have in the library. If you have this awareness, you will rejoice being in the library, being in the company of those caring, enlightening, compassionate wisdom. 5 နှစ် အထိမ်းအမှတ်ဆိုတာ 5 နှစ်က တိုသလား၊ 5 နှစ်ဆိုတဲ့အတိုင်းအတာ တိုသလား ရှည်သလား ဒါ ကိုယ်ကြည့်တဲ့ပေါ်မှာ မူတည်ပါတယ်။ တပည့်တော် တောင်ကြီးမြို့ပေါ်မှာ နေခဲ့တဲ့ ဝေဠုဝန်ကျောင်း၊ အဲ့ဒီကျောင်း တည်ထောင်ပြီးတော့ နှစ် 50 ကြာတဲ့အခါကျမှ တပည့်တော်ဟာ ဒီဗုဒ္ဓတက္ကသိုလ်ကို တည်ထောင်နိုင်ပါတယ်။ ဒါကြောင့် နှစ် 50 ပြန်ကြည့်လည်းရတယ်။ အဲ့လိုမဟုတ်ဘဲနဲ့ 73 နှစ် လွတ်လပ်ရေးအထိ သွားကြည့်လည်းရတယ်။ မဟုတ်ရင် ပုဂံခေတ်ထိ ကြည့်မလား၊ ပျူခေတ်ထိ ကြည့်မလား၊ ဗုဒ္ဓမြတ်စွာဘုရား နှစ်ပေါင်း 2600 အဲ့ထိ ကြည့်မလား။ ဒါမှမဟုတ် ဗုဒ္ဓမြတ်စွာဘုရား ကိုယ်တော်တိုင် ဖြည့်ဆည်းခဲ့တဲ့ ပါရမီ လေးသိင်္ဂီနဲ့ ကမ္ဘာတသိင်္ အဲ့ထိ ကြည့်မလား။ ကြည့်တတ်ရင် ကြည့်တတ်သလောက် အရှင်ဘုရားတို့ရဲ့ မုဒိတာက အားကောင်းပါလိမ့်မယ်။ ဒီလို အခမ်းအနားပြုလုပ်တယ်ဆိုတာ အပြင်က ရှမ်းလူမျိုးတွေဆိုရင် အပြင်က အိုးစည်သံတွေ ကြားတဲ့အခါကျမှ သူတို့စိတ်က ပီတိဖြစ်တယ်၊ ပျော်ရွှင်တယ်ပေါ့။ stress တွေကို free လုပ်နိုင်တယ်။ အဲ့ဒါက အပြင်ကလာတဲ့ အထောက်အပံ့ပစ္စည်းပါ။ အတွင်းကနေပြီးတော့ ကိုယ့်ဟာကိုယ် မုဒိတာလုပ်နေ ပိုပြီးတော့ organic ဖြစ်ပါတယ်။ ပိုပြီးတော့ organic ဖြစ်တယ်။ ခက်ခဲတဲ့အချိန်မှာ မုဒိတာ ပိုအရေးကြီးတယ်။ ဗုဒ္ဓမြတ်စွာဘုရား ပါရမီဖြည့်လာတာ၊ ပါရမီတွေ ပြည့်ပြီ၊ ပြည့်ပြီ၊ နည်းနည်းပဲ လိုတော့တယ်။ 100 ရာခိုင်နှုန်းတော့ မလိုတော့ဘူး။ 100 အနေနဲ့ဆိုရင် 99 ရာခိုင်နှုန်းမကဘူး ပြည့်။ နောက်ဆုံးဘဝမှာ ဘောဓိပင်အောက်မှာ ထိုင်နေပြီ။ ဘဝပေါင်းမြောက်မြားစွာ ဖြည့်ဆည်းခဲ့တဲ့ အရည်အသွေးတွေ၊ ရှာဖွေခဲ့တဲ့ အသိဉာဏ်တွေ။ ဒါပေမဲ့ အခက်အခဲက ခြေလှမ်းတိုင်းမှာ ရှိပါတယ်။ ခြေလှမ်းတိုင်းမှာ ရှိတယ်။ အားလုံးသိတဲ့အတိုင်း မၢ်ငါးပါးနဲ့ တွေ့တယ်ဆိုတာ အထူးသဖြင့် အဲ့ဒီဘောဓိပင်အောက်မှာ ဒေဝဗုဒ္ဓမၢ်၊ အပြင်က အနှောင့်အယှက်တွေပေါ့။ နောက် ကိလေသာမၢ်၊ ကိုယ့်ရဲ့ နှလုံးသားထဲကနေ ထွက်ပေါ်လာတဲ့ အနှောင့်အယှက်တွေပေါ့။ အဲ့ဒီအနှောင့်အယှက်တွေကို အဲ့ဘောဓိပင်အောက်မှာ နောက်ဆုံးအနေနဲ့ အနိုင်ယူရသေးတယ်။ အနိုင်ယူတဲ့အခါမှာ တချို့ ဆရာတော်ကြီးတွေ ကျကျနန ရှင်းပြပြီးပါပြီ။ ပဋိစ္စသမုပ္ပါဒ်ကို ဘယ်လို ဆင်ခြင်တယ်။ အဲ့လို ဆင်ခြင်ပြီးတော့ ပုရိသ ဉာဏ်သုံးပါး ဘယ်လို သိရှိရရှိတော်မူတယ်နော်။ ဉာဏ်သုံးခု။ အဲ့ဒီထဲမှာ တပည့်တော် မေ့နေတတ်တဲ့ အရာတစ်ခုကတော့ ဘာတုံးဆို ဗုဒ္ဓဝင်ထဲမှာ အဲ့ဒီ အတွင်းအပြင် မၢ်တွေလာပြီးတော့ အနှောင့်အယှက်တွေလာပြီးတော့ နှောင့်ယှက်တဲ့အချိန်မှာ ဘုရားဖြစ်ခါနီး ၵေႃးတမ ၽယႃးလဝ်ႈၵႃႈ သူ့ရဲ့လက်ကို မြေပေါ်ကို ထောက်လိုက်တယ်။ အဲ့ဒီထိမ်းမှတ်က သိပ်ပြီးတော့ အားကောင်းပါတယ်။ ကြည့်တိုင်း သိပ်ပြီးတော့ powerful ဖြစ်တယ်။ ဗလဝမုဒိတာ ခေါ်တယ်။ အဲ့အချိန်မှာ ဘာလုပ်တာတုံးဆို အတိတ်က သူက သမာဓိ အရမ်းကောင်းတဲ့ခါကျတော့ အတိတ်ကို ပြန်ပြီးတော့ ကြည့်တယ်။ အတိတ်မှာ သူ ဖြည့်ဆည်းခဲ့တဲ့ ပါရမီ၊ စွန့်စားခဲ့၊ အများအတွက် စွန့်စားခဲ့တာတွေ၊ စွန့်လွှတ်ခဲ့တာတွေ၊ ကြိုးစားပြီးတော့ တရားထိုင်ခဲ့တာတွေ၊ ဒါနလုပ်ခဲ့တာတွေ၊ သီလဆောက်တည်ခဲ့တာတွေ၊ အမျိုးမျိုးပဲ။ တခါတခါကျတော့ ဘုရင်နဲ့၊ တခါတခါကျတော့ စစ်ဗိုလ်ချုပ်ကြီးတွေအနေနဲ့၊ တခါကျတော့ ရသေ့အနေနဲ့၊ တခါတခါကျတော့ ဟို တိရစ္ဆာန်ခေါင်းဆောင်တွေအနေနဲ့ အဲ့လိုအမျိုးမျိုး ဖြစ်ချင်ကြတယ်။ အဲ့ဒါပြန်မြင်ပြီးတော့ အော် ငါကိုယ်တိုင် ရယူထားတဲ့ အရည်အသွေးတွေရှိတယ်။ အများအတွက် ငါတကယ်ပဲ လုပ်ခဲ့တယ်။ ဒီအပြင်က မာရ်နတ်တွေပြောတဲ့ဟာ ငါဘာမှ ဂရုစိုက်စရာမလိုဆို သူ့ကိုယ်သူ ပြန်ပြီးတော့ အားပေးတယ်။ မုဒိတာနဲ့ အားပေးတယ်။ အဲ့ဒီမုဒိတာဘာဝနာကို တပည့်တော်တို့က အဲ့ဒီဗုဒ္ဓဝင်ထဲမှာ ဘာနဲ့ ဥပမာပြဆို ဝသုန္ဒရီ နတ်သမီးက သူလာရောက်သက်သေပြုပြီးတော့ သူ့ရဲ့ဆံပင်ကို ညှစ်လိုက်တဲ့အခါမှာ ရေတွေအများကြီးထွက်လာတယ်။ အဲ့ရေတွေကနေပြီးတော့ မာရ်နတ်တွေကို ဖယ်ရှားပစ်တယ်ဆို။ အဲ့ဒီရေကို ဒါ psychology အရ ကြည့်မယ်ဆိုရင် အဲ့ဒီရေက ဒါမုဒိတာရေပဲ။ အဲ့အင်အား မုဒိတာအင်အားပဲ။ မာရ်နတ်တွေကို အနိုင်ယူပေးတာ ဒါမုဒိတာရဲ့ အခန်းကဏ္ဍ အများကြီးပါတယ်။ တခြား ပုဒိအာဆိုတဲ့ ဉာဏ်သုံးပါးရဲ့ အခန်းကဏ္ဍလည်း ပါတာပေါ့။ ဒါကြောင့် မုဒိတာဖြစ်ဖို့ သိပ်အရေးကြီးတယ်။ ကိုယ့်တက္ကသိုလ်မှ မဟုတ်ပါဘူး။ မြန်မာပြည်ထဲမှာရှိတဲ့ တခြားဗုဒ္ဓတက္ကသိုလ်တွေ၊ အစိုးရတက္ကသိုလ် 171 ခု၊ နောက်ပြီးတော့ အခုဖြစ်ပေါ်လာတဲ့ ဒီပုဂ္ဂလိကတက္ကသိုလ်တွေ မနည်းကြိုးစားရတယ်၊ လူတိုင်းကြိုးစားရတယ်။ အဲကြိုးစားတဲ့ဟာတွေကို ကြည့်ပြီးတော့ မုဒိတာဖြစ်တယ်ဆိုရင် ရှေ့ဆက်သွားဖို့အတွက် နှစ် 50 မက နှစ် 500 မက သွားနိုင်တယ်။ အဲမုဒိတာအင်အား ရှိဖို့ လိုအပ်ပါတယ်။ သႃႇထု သႃႇထု သႃႇထု။ Thank you very much, Venerable Rector Sayadaw, for delivering opening speech, reminding us to cultivate mudita, joyful moment, reflecting SSPU 5 years anniversary and beyond. ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼိူဝ် ၸဝ်ႈၶူးလူင် ပႃႇမွၵ်ႉၶ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိႁဝ်း ဢၼ်လႆႈမွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင် လၢတ်ႈၼႄႁဝ်းၶႃႈ ႁႂ်ႈမီးမုတိတႃႇႁူမ်ၸူမ်း ဢၼ်ႁဝ်းၶႃႈႁဵတ်းသၢင်ႈမႃး ၼႃႈၵၢၼ်ၶၢဝ်းတၢင်း 5 ပီၵူၺ်းဢမ်ႇၵႃး ႁူမ်ႈပႃး ၸၼ်ႉၸွမ်ၼႂ်းမိူင်း တင်းမူတ်းတင်းသဵင်ႈလႄႈ ဢိၵ်ႇလူၺ်ႈ လွင်ႈယၢပ်ႇၽိုတ်ႇႁဝ်းၶႃႈ တင်းမူတ်းတင်းသဵင်ႈၸိူဝ်းၼၼ်ႉ ႁႂ်ႈလႆႈဢဝ်မုတိတႃႇသေလႄႈ ၶၢမ်ႈပူၼ်ႉၵႂႃႇၼႆ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼိူဝ် ဢၼ်ပဵၼ်ၸဝ်ႈၶူးလူင်ႁဝ်း လႆႈမွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵႂႃႇၼၼ်ႉ တႄႉတႄႉတီႈၶႃႈဢေႃႈ။ အဖွင့်အမှာစကား ပြောကြားပေးပါသော ပါမောက္ခဆရာတော် ပါမောက္ခချုပ်ဆရာတော်ဘုရားအား အထူးပဲ ကျေးဇူးတင်ရှိပါတယ်။ ႁဝ်းၶႃႈ ယၢမ်းလဵဝ် ႁဝ်းၶႃႈ တေၶိုၼ်းသိုပ်ႇတွၼ်ႈပၢင် တၢၼ်ႈၶႆႇ lecture series ၵႂႃႇၼႆတီႈၶႃႈဢေႃႈ။ ဢွၼ်တၢင်းသုတ်းၼၼ်ႉ ႁဝ်းၶႃႈ တေၽိတ်ႈပၢင်းဢဝ် ၸဝ်ႈၶူးသၼ်တိမႃႇႁဝ်းၶႃႈ ဢၼ်ပဵၼ်ႁူဝ်ၼႃႈၽၢႆႇဢုပ်ႉပိူင်ႇၸတ်းၵၢၼ် ၸၼ်ႉၸွမ်ပုတ်ႉထမိူင်းတႆးႁဝ်း တေမႃးမွၵ်ႇလၢတ်ႈၶေႃႈၵႂၢမ်း ပၼ် lecture လွင်ႈတူဝ်ထူပ်း လွင်ႈၶိုၼ်ႈယႂ်ႇ ၸၼ်ႉၸွမ်ပုတ်ႉထမိူင်းတႆး ၼႂ်းၶၢဝ်းတၢင်း 5 ပီၼႆတီႈၶႃႈဢေႃႈ။ ဢေႃႈၶႃႈ ၸူဝ်ႈႁဝ်းၶႃႈ ပႆႇတေပၢင် lecture ဢၼ်ၼႆႉၼႆ ႁႂ်ႈလႆႈၽိတ်ႈပၢင်း ၸဝ်ႈၼႃႇယၵ သၽႃႇပတိႁဝ်းၶဝ်ၸဝ်ႈ သၢမ်ၸဝ်ႈ ၶိုၼ်ႈဢဝ်တီႈယူႇတၢင်းၼိူဝ်ၼႆတီႈၶႃႈဢေႃႈ။ ဢွၼ်တၢင်းသုတ်း တေၽိတ်ႈပၢင်းဢဝ် ၸဝ်ႈၶူးလူင် ပႃႇမွၵ်ႉၶ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိႁဝ်းၶႃႈ ဢဝ်တီႈၼင်ႈ တီႈဢွင်ႈသၽႃႇပတိၼႆတီႈၶႃႈဢေႃႈ။ သိုပ်ႇသေၼၼ်ႉယဝ်ႉ ႁႂ်ႈလႆႈၽိတ်ႈပၢင်းဢဝ် ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇ တွၵ်ႇတႃႇ ဝိၼ်းၸေႇယႃႇ ပိပႃႇလ ၶႅၼ်းတေႃႈ ၶိုၼ်ႈဢဝ်တီႈယူႇ ပဵၼ်ၽူႈၼင်ႈၸိုင်ႈပၼ် တၢင်းၼိူဝ်ၼႆႉသေၵမ်းတီႈၶႃႈ။ သိုပ်ႇသေၼႆႉ ၽိတ်ႈပၢင်းဢဝ်ပႃး ၸဝ်ႈသြႃႇၼၼ်ႇတိယႃႇႁဝ်းၶႃႈ ၶႅၼ်းတေႃႈ ၶိုၼ်းဢဝ်တီႈယူႇပဵၼ် သၽႃႇပတိႁဝ်း တၢင်းၼိူဝ်ၼႆႉတီႈၶႃႈ။ So now we will begin the lecture series on building complementary system, traditional models and modern approaches. First, the speaker will be Venerable Chantima, the head of Management and Administration of SZBU, will be talking about the 5 years work experience at Shan State Buddhist University. But it will be in Shan. Anyway, you can listen, and if you have any question at the end, you can ask. Or if you want to do some of your work, you can leave as well if you have some other thing to do. ဆက်လက်ပြီးတော့ lecture series ကို စတင်တော့မှာဖြစ်တဲ့အတွက်ကြောင့် ရှမ်းပြည်နယ်ဗုဒ္ဓတက္ကသိုလ်၏ စီမံခန့်ခွဲရေးဌာန ဒါရိုက်တာ ဆရာတော်အရှင်စန္တိမာအား 5 နှစ်တာကာလ ရှမ်းပြည်နယ်ဗုဒ္ဓတက္ကသိုလ်၏ ဖြတ်သန်းလာသော လုပ်ငန်းအတွေ့အကြုံများ ဟောပြောပို့ချသွားမှာဖြစ်ပါတယ်။ ဒါကြောင့်မလို့ ဆရာတော်ဦးစန္တိမာအား ပန်ကြားလျှောက်ထားအပ်ပါတယ်ဗျာ။ ဢေႃႈ ႁႂ်ႈလႆႈသိုပ်ႇၽိတ်ႈပၢင်းဢဝ် ၸဝ်ႈၶူးသၼ်တိမႃႇႁဝ်း မွၵ်ႇလၢတ်ႈတၢၼ်ႈၶႆႈၵႂႃႇ လွင်ႈတူဝ်ထူပ်း လွင်ႈၶိုၼ်ႈယႂ်ႇၸၼ်ႉၸွမ်ပုတ်ႉထမိူင်းတႆး ၼႂ်းၶၢဝ်းတၢင်း 5 ပီၼႆႉတီႈၶႃႈ။ ၼပ်ႉယမ်ဝႆႈသႃ ၸဝ်ႈၶူးလူင်ႁဝ်းၶႃႈ လႄႈ ၸဝ်ႈၼႃႇယၵႃႉႁဝ်းၶဝ် ၵူႈတူၼ်ၵူႈပႃး လႄႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈလႄႈ မႂ်ႇသုင်ထိုင် ၸဝ်ႈသီႇလီႇႁဝ်းၶဝ် ၼွင်ႉယိင်းၼွင်ႉၸၢႆးႁဝ်းၶဝ် တင်းမူတ်းတင်းသဵင်ႈတီႈၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းမၢႆတွင်းၶွပ်ႈၶူပ်ႇ ၸၼ်ႉၸွမ်ပုတ်ႉထမိူင်းတႆးႁဝ်း လႆႈ 5 ပီတဵမ်ၼႆလႄႈ ၸင်ႇလႆႈမီးသေ လႆႈႁဵတ်းပဵၼ် ပၢင်မွၵ်ႇလၢတ်ႈၶေႃႈၵႂၢမ်း ပၼ်သီႇရီႇလႅၵ်ႉၶျႃႇ ၵဵဝ်ႇၵပ်းလွင်ႈၸၼ်ႉၸွမ်ပုတ်ႉထမိူင်းတႆး ႁႂ်ႈပဵၼ်တီႈမၢႆတွင်းၼၼ်ႉၼႆ ဝၼ်းမိူဝ်ႈၼႆႉ ၶႃႈႁဝ်းၶႃႈ လႆႈမီးတိုဝ်ႉတၢင်း လႆႈမႃးလၢတ်ႈၼႄတူဝ်ထူပ်း လွင်ႈၶိုၼ်ႈယႂ်ႇ ၶၢဝ်းတၢင်း 5 ပီ ၸၼ်ႉၸွမ်ပုတ်ႉထမိူင်းတႆးၼႆႉၵေႃႈ ယိၼ်းဢဝ်ၵုင်ႇဢဝ်မုၼ် ၸူမ်းသိူဝ်းတႄႉတႄႉဝႃႈတီႈၶႃႈ။ ဢၼ်တေမႃးလၢတ်ႈမိူဝ်ႈၼႆႉတႄႉၵေႃႈ တေပဵၼ် တူဝ်ထူပ်း ၶႃႈပီႈၵူၺ်း ဢမ်ႇၸႂ်ႈၶႃႈ၊ တေပဵၼ် တူဝ်ထူပ်းႁဝ်းၶႃႈ ၸဝ်ႈပီႈၸဝ်ႈၼွင်ႉ ဢၼ်ႁဝ်းၶႃႈလႆႈ ပႆမႃးၸွမ်းၵၼ် ၶၢဝ်းတၢင်း 5 ပီ ၼႃႇ ပေႃးတေလႆႈႁူမ်ၸူမ်းၸွမ်းၵၼ်ၼၼ်ႉၼႆၵေႃႈ ၶႃႈႁဝ်းတေ တၢင်ႇလၢတ်ႈၵႂႃႇတီႈၶႃႈဢေႃႈ။ ဢၼ်ႁဝ်းၶႃႈ ၸဝ်ႈပီႈၸဝ်ႈၼွင်ႉ လႆႈႁဵတ်းၸိူင်ႉသေ ႁဵတ်းႁိုဝ်သေၼႆ ႁဝ်းၶႃႈလႆႈမႃး ၸွႆႈထႅမ်ၵၼ် ၸၼ်ႉၸွမ်ပုတ်ႉထမိူင်းတႆးၼႆႉၼႆ မၼ်းမီး လွင်ႈတၢင်းၽႂ်မၼ်းၶႃႈၼေႃႈ။ လွင်ႈတၢင်းၽႂ်မၼ်းသေ ႁဝ်းၶႃႈၵေႃႈ ဢွၼ်ၵၼ်လႆႈပႆယၢင်ႈမႃးၸွမ်းၵၼ်ၼႆ ၼႆႉပဵၼ် ႁဝ်းၶႃႈ ၵူႈတူၼ်ၵူႈပႃး တေဢမ်ႇမိူၼ်ၵၼ်ၼႆၵေႃႈ ၵူၺ်းၼႃႇ ဢၼ်ႁဝ်းၶႃႈမိူၼ်ၵၼ်ၼႆႉ တေမီးဝႃႈ လွင်ႈတၢင်းၽႂ်မၼ်း ဢၼ်ပႆၶဝ်ႈမႃးၸွႆႈၵၢၼ်ႁႂ်ႈ ၸၼ်ႉၸွမ်ပုတ်ႉထမိူင်းတႆးၼႆႉ တေမီးယူႇၵူႈတူၼ်ၵူႈပႃးတီႈၶႃႈ။ ၸၼ်ႉၸွမ်ပုတ်ႉထမိူင်းတႆးႁဝ်းၼႆႉၼႆႉ ၶႃႈပီႈႁဝ်းၶဝ် ႁဵတ်းၸိူင်ႉႁိုဝ်သေလႄႈ လႆႈၶဝ်ႈမႃးၸွႆႈထႅမ်တီႈၸၼ်ႉၸွမ်ပုတ်ႉထမိူင်းတႆးလႃႇ ပေႃးဝႃႈၼႆၸိုင်ၼႆႉ ၶႃႈပီႈႁဝ်းၶဝ် လႆႈၼွၼ်းၽၼ်မႃး ၶၢဝ်းတၢင်းႁိုင်ၶႃႈ တႃႇတေမႃး ၸွႆႈထႅမ်ၵၢၼ်ၸၼ်ႉၸွမ်ပုတ်ႉထမိူင်းတႆး။ ၶႃႈပီႈတႄႉၵေႃႈ ဢမ်ႇယၢမ်ႈၼွၼ်းၽၼ်ဝႃႈတေ ၶႂ်ႈတႄႇတင်ႈၸၼ်ႉၸွမ် ၸိူင်ႉၼၼ်ၶႃႈၼႃႇ။ ယၢမ်ႈၼွၼ်းၽၼ် ယၢမ်ႈၶႂ်ႈဝူၼ်ႉဝႃႈ ပေႃးပိူၼ်ႈႁဵတ်းၸၼ်ႉၸွမ်မႃးမိူဝ်ႈလႂ် ၵဝ်တေဢၢၼ်းၵႂႃႇၸွႆႈမိူဝ်ႈၼၼ်ႉၼႆ ၼႆႉမုင်ႈမွင်းဝႆႉ တႄႇမိူဝ်ႈလႂ် တႄႇမိူဝ်ႈပႆႇမီးၸၼ်ႉၸွမ်ၶႃႈၼႃႇ။ ၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ပေႃးႁဝ်းလႆႈၵႂႃႇႁဵၼ်းတီႈၸၼ်ႉၸွမ်တီႈပိူၼ်ႈ ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းထႆး ဢမ်ႇဝႃႈၼႆ မၼ်းမီးတီႈဢၼ်မိူၼ်ၸႂ်ႁဝ်းတင်းၼမ် တီႈဢၼ်မိူၼ်ၸိူင်ႉဝႃႈ ပိူၼ်ႈတေတဵၵ်းႁဝ်းၼႄႇ ပိူၼ်ႈတေၸႅၵ်ႇႁဝ်းဢိတ်းၼႆႉ မၼ်းတေမီးဢီးဢွတ်းလႄႈ သင်ၸိူဝ်ႉဝႃႈႁဝ်းမီးၸၼ်ႉၸွမ်ႁင်းၵူၺ်းမႃးၼႆတႄႉ ၵဝ်တေမိူဝ်းႁဵတ်းၽူႈၸွႆႈၵၢၼ်ၵမ်းလဵဝ်ဢႃႈ။ မိူဝ်ႈၼၼ်ႉတႄႉၵေႃႈ ပႆႇပေႃးမီးတၢင်းႁၼ်ထိုင်ယႂ်ႇလူင်ၵဝ်ႇ ဝူၼ်ႉဝႃႈ ၶႂ်ႈၶိုၼ်းတွပ်ႇတႅၼ်းၶိုၼ်းပိူၼ်ႈ ဝူၼ်ႉၸိူင်ႉၼႆ။ ပေႃးႁဝ်းၵႂႃႇတီႈပိူၼ်ႈၼႆ မၼ်းၼႃႈလဵၵ်ႉၼႃႇ ၼႆၵေႃႈ မိူဝ်ႈလႂ်ၶဝ်မႃးတီႈႁဝ်းၵေႃႈ ၶႂ်ႈတွပ်ႇတႅၼ်းၶိုၼ်းဝႃႈၸိူင်ႉၼႆ။ ၵူၺ်းၼႃႇ တေႃႈလဵဝ်တႄႉၵေႃႈ ဢမ်ႇမီးဢဝ်မႃးၵွၼ်ႇၼႃႇ။ ၵူၺ်းၼႃႇ မီးၸႂ်ဝႃႈၶႂ်ႈၸွႆႈ ပေႃးဝႃႈမီးၸၼ်ႉၸွမ်ပုတ်ႉထမိူင်းတႆးမႃးၼႆတႄႉ ၵဝ်တေဢၢၼ်းၵႂႃႇၸွႆႈၵမ်းလဵဝ်ဢႃႈၼႆ။ ၸႂ်ၸိူင်ႉၼႆ မၼ်းၼွၼ်းၽၼ်မႃး တီႈမိူဝ်ႈလႂ်ၶႃႈၼႃႇ။ ယဝ်ႉၵေႃႈ မိူဝ်ႈၽွင်းၸဝ်ႈႁဵၼ်းယဝ်ႉ MA တီႈမိူင်းထႆးသေ ႁဝ်းၶိုၼ်းပွၵ်ႈမႃးမိူင်းတႆး တေမႃးလိုဝ်ႈပီ ယဝ်ႉၵေႃႈ တေၶိုၼ်းၵႂႃႇႁဵၼ်းထႅင်ႈ PhD ၼႆႉ ဝူၼ်ႉဝႆႉၸိူင်ႉၼႆ။ ၽွင်းၼၼ်ႉၼမ် ပေႃးဝႃႈလႆႈမႃးၸွႆႈၵၢၼ်တီႈမိူင်းတႆးပီႁမ်ႉ ဢၼ်လုမ်းငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸိုင်ႈတႆးပၢင်လူင်ႁမ်ႉ ႁွင်ႉမႃးဝႃႈ ႁႂ်ႈမိူဝ်းၼင်ႈပၼ်လုမ်းၼႆၵေႃႈ ဝႃႇသၼႃႇၼင်ႈလုမ်းၼႆႉ မၼ်းပႃးတီႈမိူဝ်ႈလႂ်။ တွၼ်ႈတၼ်းပိူၼ်ႈႁွင်ႉၼႆၵေႃႈ ၵႂႃႇၵမ်းလဵဝ်ႁႃႉ။ ၵူၺ်းၼႃႇ မေႃငဝ်ႈပိင်ႇၺႃႇၼႆႉတႄႉၼႃႇ ၶဝ်ဝႃႈ မၼ်းတေမေႃၵႂႃႇႁင်းၵူၺ်းမၼ်းၼႆၵေႃႈ ၶဝ်ၵေႃႈလႆႈၶိုၼ်းၵႂႃႇၸွႆႈၵၢၼ်ၼင်ႈလုမ်းတီႈပၢင်လူင် 3 လိူၼ်။ မိူဝ်ႈၽွင်းတေတဵမ်တီႈ ပေႃးဝႃႈၸဝ်ႈဝူၼ်ႉဝႃႈ ပေႃးတဵမ်တီႈၼႆႈယဝ်ႉ တေၶိုၼ်းၵႂႃႇႁဵၼ်းလိၵ်ႈၶိုၼ်းၼႆ မိူဝ်ႈၽွင်းတိုၵ်ႉတေၼင်ႈလုမ်း ၸမ်တေတဵမ် 3 လိူၼ်ၼၼ်ႉၼႆ ၸဝ်ႈၶူးလူင်ႁဝ်းၶဝ်ႁမ်ႉ တင်းသင်ႇၶႃႇ လုၵ်ႈႁဵၼ်းၼွၵ်ႈမိူင်း မိူင်းထႆး မိူင်းသီႇႁူဝ်ႇ ႁဵတ်းပၢင်ၽိုၵ်းၽွၼ်ႉ တေပဵၼ်ၶူးသွၼ်တီႈၸၼ်ႉၸွမ်ၼႆႉၼႆႉ ပဵၼ်ပၢင်ၵုမ်တီႈမိူင်းသီႇႁူဝ်ႇၼႆႉ ၸဝ်ႈၶူးတႆးၵေႃႉႁဝ်း တွၵ်ႇတႃႇ ၵေႇတိသႃႇရႁမ်ႉ သိုပ်ႇၽူင်းမႃး သိုပ်ႇၽူင်းမႃးဝႃႈ ၸွင်ႇၸဝ်ႈႁဝ်းတေမႃးပဵၼ်လႆႈၽူႈၸွႆႈၵၢၼ် တီႈၸၼ်ႉၸွမ်ပုတ်ႉထမိူင်းတႆးၼႄႇ ၼႆဝႃႈ။ ၼႆ ၶဝ်ထၢမ်မႃးၸိူင်ႉၼႆ လုၵ်ႉတီႈမိူင်းသီႇႁူဝ်ႇ သိုပ်ႇၽူင်းမႃးၼႆ ၸဝ်ႈၶူးပိင်ႇၺႃႇပေႃးၵႃႉ တေဢဝ်မၢႆၽူင်းၸဝ်ႈၶူးပိင်ႇၺႃႇပေႃးၵႃႉပၼ်။ ဢၼ်ၼႆႉ မၼ်းပဵၼ်ႁဝ်းမုင်ႈမွင်းမႃးႁိုင်ၼႃႇ။ ယဝ်ႉ ပေႃးဝႃႈထၢမ်မႃးၸိူင်ႉၼႆၼႆႉ မၼ်းတွပ်ႇၵေႃႈယၢပ်ႇၵႄႈၼႃႇ ပဵၼ်ဢၼ်ႁဝ်းမုင်ႈမွင်းဝႆႉၵမ်းလဵဝ်သေတႃႉၵေႃႈ ပေႃးထၢမ်မႃးၸိူင်ႉၼႆ ၵဝ်တေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ဝူၼ်ႉၵႂၢင်ႈဢၵမ်း။ ၶႃႈပေႃးတေၶႂ်ႈၵႂႃႇႁဵၼ်းလိၵ်ႈထႅင်ႈဢိတ်းၼိုင်ႈ။ ပေႃးဝႃႈယူႇတီႈၸၼ်ႉၸွမ်ၼႆႉ ၸွင်ႇတေလႆႈႁဵၼ်းလိၵ်ႈၶိုၼ်းမူတ်းၼေႃႈ ၼႆ ႁဝ်းထၢမ်ၸဝ်ႈၵိတ်ႉတိဝႃႈၼႆ ဝႃႈ လႆႈႁိုဝ် ၼႆ။ ပေႃးလႆႈၵေႃႈ လႆႈၵမ်းလဵဝ်ၶႃႈၵေႃႈၼႆ။ ၵေႃႈၼႃႇ ၵေႃႈႁဝ်းတဵဝ်းတီႈၼၼ်ႈမႃး လႄႈ သဵၼ်ႈမၢႆၵေႃႈ ပႃးၵႂႃႇ တႃႇတေၸွႆႈထႅမ်ၵၢၼ်ၸၼ်ႉၸွမ်ပုတ်ႉထမိူင်းတႆးၼႆႉ ၼႆႉၵေႃႈ လႆႈယိၼ်းၸူမ်းၸွမ်း ၸဝ်ႈတႆးၵေႃႉ တွၵ်ႇတႃႇ ၵိတ်ႉတိသႃႇရ တႄႉတႄႉဝႃႈ ဢၼ်မၼ်းၶုၵ်းၸႂ်လႆႈႁဝ်းၼၼ်ႉၼႃႇ။ ယဝ်ႉၵေႃႈ ႁဝ်းၶႃႈလုၵ်ႉတီႈ ဝၢႆးသေၼၼ်ႉ လုၵ်ႉတီႈလုမ်း ဢၼ်ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးပၢင်လူင်သေၵေႃႈၼႆႉ ၵေႃႈထိုင်မႃးတွၼ်ႈတီး မႃးႁၢင်ႈႁႅၼ်းၸွမ်းၸိူဝ်းၼၼ်ႉႁေ ၸဝ်ႈၶူးလူင်ႁဝ်းၵေႃႈ လႆႈပၼ်တၢင်းႁူႉ ႁဝ်းၵေႃႈလႆႈဢွၼ်ဢွၵ်ႇၶၢဝ်းတၢင်းၸွမ်းႁေ ႁႂ်ႈမီးတူဝ်ထူပ်းၸွမ်းၸိူဝ်းၼႆႉၼႆ လႆႈမီးတိုဝ်ႉတၢင်းၸိူဝ်းၼၼ်ႉမႃး။ ဢၼ်ၼႆႉပဵၼ်ဢၼ်ႁဝ်းၶႃႈ ႁဵတ်းၸိူင်ႉႁိုဝ်လႆႈၶဝ်ႈမႃးတီႈၼႆႈၼႃႇၼေႃႈ သၢႆငၢႆမၼ်းပဵၼ်ၸိူင်ႉၼၼ်။ ယၢင်ႈတိၼ်ထီႉၼိုင်ႈ တႃႇတေမႃးလႆႈမႃးယူႇၸၼ်ႉၸွမ်ၼႆႉ ယၢင်ႈတိၼ်ထီႉၼိုင်ႈ ႁဝ်းၶႃႈဢမ်ႇလႆႈႁဵတ်းသင်လႃႇ ပေႃးၼႆၸိုင် ႁဝ်းၶႃႈ တႃႇတေမႃးပိုတ်ႇၸၼ်ႉၸွမ်ၼႆႉ လႆႈၵႂႃႇလဵပ်ႈႁဵၼ်းတၢင်းႁူႉ လွင်ႈႁူင်းတူၺ်းလိၵ်ႈၶႃႈ။ မိူဝ်ႈၼႃႈပႆႇပိုတ်ႇၸၼ်ႉၸွမ် ဝၼ်းထီႉ 12 1 လိူၼ် 2016 ၼႆႉ ႁဝ်းၶႃႈလႆႈၵႂႃႇၶိုၼ်ႈပၢင်သွၼ် ႁူင်းတူၺ်းလိၵ်ႈ ဢၼ်ၼွင်ႉၼွင်ႉၶဝ်ႁဵတ်းႁူင်းတူၺ်းလိၵ်ႈ ဢၼ်လႆႈလဵပ်ႈႁဵၼ်းတေႃႈလဵဝ်ၼႆႉ ႁဝ်းလႆႈလဵပ်ႈႁဵၼ်းမႃး တႄႇမိူဝ်ႈပႆႇပိုတ်ႇၸၼ်ႉၸွမ် လႆႈၵႂႃႇၶိုၼ်ႈတီႈ ဢၼ်ၸၼ်ႉၸွမ်တႃႈၵုင်ႈ တီႈငဝ်ႈၸိုင်ႈၵမ်းလဵဝ် လႆႈၵႂႃႇၶိုၼ်ႈ 10 ဝၼ်း ဢၼ်သွၼ်မူတ်းမူတ်းၼႆႉ ႁဝ်းၵေႃႈလႆႈသွၼ်မႃးမူတ်းဢႃႈ။ ႁဝ်းၵႂႃႇၶိုၼ်ႈၸွမ်းၵၼ် ၸဝ်ႈၶူးဝိမလႁေ ႁဝ်းႁေ ၸဝ်ႈၶူးမုၼိ ႁႅမ်တင်းၸဝ်ႈၶၢဝ်ၶဝ်သွင်ပႃးၼႆႉ ႁဝ်းလႆႈၵႂႃႇၶိုၼ်ႈတီႈၼၼ်ႈ ၶၢဝ်းတၢင်း 10 ဝၼ်း။ ၼႆႉပဵၼ်ယၢင်ႈတိၼ်ထီႉၼိုင်ႈ တႃႇတေႁၢင်ႈႁႅၼ်းပဵၼ်ၸၼ်ႉၸွမ်ပုတ်ႉထမိူင်းတႆးၼႆႉ ၵွပ်ႈပိူဝ်ႈႁူင်းတူၺ်းလိၵ်ႈၼႆႉ လမ်ႇလွင်ႈလႄႈၼႆ လႆႈဢဝ် လႆႈၶဝ်ႈဢၼ်ၼၼ်ႉၼႃႇတၢင်းၶႃႈ။ ၼႂ်းမိူဝ်ႈၽွင်းၼၼ်ႉ ႁဝ်းၶႃႈၵႂႃႇတီႈတႃႈၵုင်ႈၶႃႈၼေႃႈ။ ပေႃးဝႃႈမီးလၵ်းထၢၼ်ဝႆႉ ၵမ်းၵေႃႈဝႃႈဢုပ်ႇလၢႆလၢႆၼေႃႈ။ ၼႂ်းႁဝ်းၶႃႈသၢမ်ပႃးၼႆႉၶႃႈၼႆႉၼႃႇ သၢမ်ပႃးၼႆႉ လႆႈထၢႆႇဝႆႉတီႈမၢႆတွင်းတီႈ ၵျွင်း ဢွၵ်ႉသ်ၾွတ်ႉ ပုတ်ႉထဝိႁႃရ တီႈတႃႈၵုင်ႈၶႃႈၼႃႇ။ ၼႆႉႁဝ်းၶႃႈပဵၼ်ယၢင်ႈတိၼ်ထီႉၼိုင်ႈ။ ယၢင်ႈတိၼ်ထီႉသွင်ၼႆႉ ႁဝ်းၶႃႈဢမ်ႇလႆႈႁဵတ်းသင်ၶႃႈလႃႇၼႆ ၼႆႉတႄႉပဵၼ် ဝၢႆးပိုတ်ႇၸၼ်ႉၸွမ်မႃး ဝၼ်းထီႉ 20 2 လိူၼ် 2016 ၼႆႉသမ်ႉၼႆ လႆႈၵႂႃႇလဵပ်ႈႁဵၼ်းတၢင်းႁူႉ ၵဵဝ်ႇၵပ်းၵၢၼ်ယိပ်းသဵၼ်ႈမၢႆငိုၼ်းၶႃႈ။ ၼႆႉၵေႃႈလႆႈၵႂႃႇၶိုၼ်ႈပၢင်သွၼ် ဢၶွင်ႇတိၼ်ႇ လၢႆးယိပ်းသဵၼ်ႈမၢႆငိုၼ်း တီႈတႃႈၵုင်ႈထႅင်ႈ။ ၼႆႉၵေႃႈလႆႈၵႂႃႇၶိုၼ်ႈတၢင်းႁိုင် ၵေႃႈၼႆႉၵေႃႈၼႃႇ ဢၼ်ႁဝ်း ဢၼ်တေႃႈလဵဝ် ဢၼ်ၸိူင်ႉၽၢႆႇဢၶွင်ႇတိၼ်ႇၶဝ်ၶိုၼ်ႈၸိူင်ႉၼႆ ၸႂ်ႉလွၵ်းလၢႆးၸိူင်ႉၼႆၼႆႉၵေႃႈ ႁဝ်းၵေႃႈႁူႉၸွမ်း ပေႃးႁဝ်းတူၺ်းၸိူင်ႉၼႆ ႁဝ်းႁူႉၸွမ်းမူတ်းဢႃႈ။ ၵေႃႈၼႃႇ ႁဝ်းဢမ်ႇလႆႈၸႂ်ႉတိုဝ်းၶိုၼ်းပုင်ႇမၢၼ်ႇ ပွၵ်ႈၼၼ်ႉၵေႃႈၼႃႇၼေႃႈ။ ဢၼ်ၼႆႉၵေႃႈ လႆႈၵႂႃႇၶိုၼ်ႈ ႁဝ်းတင်းသၢမ်ပႃးၶႃႈ။ တေပႃး ၽွင်းၼၼ်ႉ တေပႃးၸဝ်ႈၶူးၵွႆးတႃႉပႃး ၸဝ်ႈၶူးၵုမႃႇရၵေႃႈ တေပႃး ၸဝ်ႈၶူးၵုမႃႇရ မိူင်းပၼ်ႇၶဝ်ၼႆႉ ၼႆႉပဵၼ်ၶူးသွၼ်ၶဝ် ႁဝ်းၵေႃႈလႆႈၵႂႃႇၶိုၼ်ႈတီႈ MICT ၽၵ်းၼႆႉ ၵမ်းလဵဝ်ၶႃႈၼၼ်ႉၼႃႇ။ တင်းၵႂႃႇသိုဝ်ႉသွပ်ႉဝႄး တႃႇတေၸႂ်ႉ သွပ်ႉဝႄး တႃႇတေလဵၼ်ႈ ဢၼ်သဵၼ်ႈမၢႆငိုၼ်းၼႆႉ ၵမ်းလဵဝ်ၶႃႈၼႃႇ။ တီႈၼႆႈၼႆႉ ဢၼ်ၼႂ်းဝုၼ်ႇၸဝ်ႈမိူင်းမၢၼ်ႈတင်းမူတ်းၼႆႉ လႆႈၵႂႃႇၶိုၼ်ႈ လၢႆးယိပ်းသဵၼ်ႈမၢႆငိုၼ်း ပဵၼ်ပရူဝ်ႇၵရႅမ်ႇ သွပ်ႉဝႄး ဢၼ်ၼႆႉပဵၼ်ႁဝ်းဢွၼ်တၢင်းသုတ်းပိူၼ်ႈၶႃႈ။ ၵူၼ်းဢၼ်ထုၼ်ႇသွပ်ႉဝႄးၼႆႉ ၵႂႃႇတိုၼ်းဝၼ်းၼၼ်ႉလဵဝ်။ ဢၼ်ၼႆႉပဵၼ်ႁဝ်းဢွၼ်တၢင်းသုတ်းပိူၼ်ႈၼႆ။ ဢၼ်ၼႆႉပဵၼ်ယၢင်ႈတိၼ်ထီႉသွင်ႁဝ်းၶႃႈၼေႃႈ။ ၵမ်းၼႆႉႁမ်ႉ မိူဝ်ႈဝၼ်းထီႉ 4၊ 2 လိူၼ် 2016 ၼႆႉၶိုၼ်း မိူဝ်ႈဝၼ်းတေလႆႈႁပ်ႉဢဝ်ပုၼ်ႈၽွၼ်း မႃးၼင်ႈလုမ်းပိုတ်ႇပၢင်တီႈၸၼ်ႉၸွမ်ပုတ်ႉထမိူင်းတႆးၶႃႈၼေႃႈ။ ဢၼ်ၼၼ်ႉ ၸၼ်ႉၸွမ်တေပိုတ်ႇ ၵိုတ်းထႅင်ႈ 3 ဝၼ်းၶႃႈၼေႃႈ။ ဝၼ်းထီႉ 4 ၼၼ်ႉၼႆ လႆႈႁပ်ႉဢဝ်ၶေႃႈၸီႉသင်ႇတီႈၸဝ်ႈၶုလူင်ႁဝ်းၶႃႈ ယဝ်ႉၵေႃႈ ဢၼ်ၵႂႃႇၼင်ႈလုမ်းတီႈၸၼ်ႉၸွမ်ပုတ်ႉထမိူင်းတႆးလႄႈ ၼႆၵေႃႈ ႁဝ်းၶႃႈမိူဝ်ႈၼၼ်ႉတေမီး ၸုမ်းဢၼ်မႃးၼင်ႈလုမ်းႁေ ၸုမ်းဢၼ်မႃးႁၢင်ႈၶိူင်ႈတႃႇပၢင်ပွႆးၼႆၼၼ်ႉ ၼၼ်ႉလႆႈၶဝ်ႈမႃးမိူဝ်ႈဝၼ်းထီႉ 4 ၵမ်းလဵဝ်ၶႃႈ။ ၶႃႈပႆႇတႄႉၵေႃႈ တဵမ် 5 ပီတဵမ်တဵမ်ဢဝ် ၵွပ်ႈပိူဝ်ႈဝၼ်းထီႉ 4 ပူၼ်ႉမႃးၶႃႈၼႃႇ ပႆႇထိုင်ဝၼ်းထီႉ 7 ၵေႃႈ ၶႃႈပႆႇတႄႉတဵမ် 5 ပီဢႃႈ။ ဢၼ်ၼႆႉ မိူဝ်ႈၼၼ်ႉၼၼ်ႉမႃးၼၼ်ႉ မၼ်းပဵၼ်ၸိူင်ႉႁိုဝ်ဢႃႈၼႆ ၼႆႉၼႃႇ ႁဝ်းၶႃႈ ၽၢင်ႁၢင်ႈလုမ်းႁဝ်းၶႃႈၼႆႉ မီးတႂ်ႈဢၼ်သွင်ႇလုၵ်ႈႁဵၼ်းၶဝ် ဢၼ်တီႈသင်ႇၶႃႇၶဝ်ၵိင်ႇ မီးသွင်ၸၼ်ႉၼၼ်ႉၶႃႈၼႆႉ ႁဝ်းၶႃႈမႃးပိုတ်ႇလုမ်းတီႈၼၼ်ႈ မၼ်းမီးၶွၵ်ႇၼႃႇလၢႆၵူၺ်းၶႃႈ။ မိူဝ်ႈၼၼ်ႉ ႁဝ်းၶႃႈလႆႈႁိုဝ်ၼႆ လႆႈထုၵ်ႇဢဝ်ငိုၼ်းမႃး 20 သႅၼ်ၶႃႈ။ ဢၼ်မႃးတႄႇၸၼ်ႉၸွမ်ၼႆႉၶႃႈၼႃႇ ဢၼ်မႃးတႄႇၽၢႆႇလုမ်းၼႆႉၶႃႈၼႃႇ လႆႈငိုၼ်းမႃးတႃႇ 20 သႅၼ်ၼႆ ၵႂႃႇၼင်ႈလုမ်းၼႃႈၼႆၵေႃႈ ၶူင်ႇမၼ်းၵေႃႈလႆႈမႃးႁႃသိုဝ်ႉ ႁႃႉၼေႃႈ မူတ်းမူတ်းဢႃႈ ၶွမ်းၸွႆႈတိုဝ်းၵေႃႈမႃးႁႃသိုဝ်ႉ ၸိူင်ႉၼႆ မၼ်းပဵၼ်တီႈမႂ်ႇမူတ်းမူတ်းၶႃႈၼႃႇ။ ဢၼ်ၼၼ်ႉၼႆႉ ၶႂ်ႈႁႂ်ႈလႆႈႁူႉဝႆႉဝႃႈ မိူဝ်ႈတႄႇၸႃႉမႃးၼင်ႈလုမ်းၼႆႉ ငိုၼ်းႁဝ်းမီး 20 သႅၼ်ၵူၺ်းၼႆ။ ၼၼ်ႉၼႆႉၵေႃႈ ၸဝ်ႈၶူးၶဝ်ဢဝ်တီႈလႂ်ႁဝ်းပၼ်ၼႆ ဢမ်ႇႁူႉၼႃႇ။ လႆႈမႃး 20 သႅၼ်ၼႆ ႁဝ်းၶႃႈမႃးၸႂ်ႉတိုဝ်းၵႂႃႇ။ မိူဝ်ႈၼၼ်ႉတႄႉ မႃးၵေႃႈ တီႈယူႇတီႈၼွၼ်းၼႆႉၵေႃႈ မၼ်းပႆႇမိူၼ်တေႃႈလဵဝ်ၼႆႉၶႃႈၼေႃႈ။ ၸုမ်းႁဝ်းၶႃႈ မၼ်းၸိူင်ႉၼင်ႇ ဢၼ်မႃးၼင်ႈလုမ်းၼႆႉ ပဵၼ်ၽၢႆႇၼင်ႈလုမ်း တေမီးမွၵ်ႈ သၢမ်သီႇပႃးႁေ ၽၢႆႇႁၢင်ႈၶိူင်ႈပၢင်ပွႆးၼႆႉ တေမီးယူႇၵူၼ်းမွၵ်ႈ 10 ပႃးၼႆႉၶႃႈၼႆႉ။ ၸဝ်ႈၶဝ်မိူင်းထႆးလၢႆလၢႆ မႃးႁၢင်ႈၽႅၼ်ၸိူင်ႉၼႆၼႃႇ လႄႈႁဝ်းၶႃႈမႃးယူႇၸွမ်းၵၼ်။ လွင်ႈၵႂႃႇလွင်ႈမႃး မိူဝ်ႈၼၼ်ႉတႄႉၵေႃႈ ၵတ်ႉၵႃႈမီးၸဝ်ႈၶူးဝိမလမီးၵႃးၶႃႈ၊ ၸဝ်ႈၶူးဝိမလမီးၵႃး။ ၵူၼ်းႁေႃႈလူတ်ႉႁဝ်းၶႃႈၼႆႉ ပဵၼ်ၸဝ်ႈသုင်ႇတရႃႉ မိူင်းမၢဝ်း ၼႆၶႃႈၼႃႇ။ တႃႇတေလုၵ်ႉၸၼ်ႉၸွမ်ႁေ မိူဝ်းဝူၺ်ႇလူႉဝူၺ်ႇၼႆႉ ၵႂႃႇၵႂႃႇမႃးမႃးၼႆႉ မၼ်းၵႆၵၼ်ၼႃႇၶႃႈ ၵူႈပွၵ်ႈ တၢင်းမၼ်းဢမ်ႇလီၶႃႈလႄႈၼႃႇ ၵႆၵၼ်ၼႃႇ။ တႃႇတေမိူဝ်းၼႂ်းဝဵင်းၼႆႉ ႁဝ်းဝႃႈ ႁိုင် 20 မိၼိတ်ႉဢႃႈ ႁိုင်ၼႃႇ။ ၼႂ်းၸႂ်ၼႂ်းၶေႃးၼႆႉ ၽႂ်ၵေႃႈဢမ်ႇၶႂ်ႈမႃးတီႈၼႆႈ ဝႃႈၵႆၼႃႇ ၼႆၼႆႉ တီႈၼႂ်းသၢႆငၢႆႁဝ်းၶႃႈ မိူဝ်ႈဝၼ်းထီႉ 4 ႁဝ်းၶႃႈမႃးၼႃႇ။ ၼႂ်းႁမ်ႉ ၽူႈၶဝ်ႈႁူမ်ႈ ၸွႆႈႁၢပ်ႇၵၢၼ် မိူဝ်ႈ 2016 ၶႃႈၼေႃႈ။ 2016 ၼႆႉ ဢၼ်ႁဝ်းၶႃႈ တေၸႃႉ ပေႃးပိုတ်ႇၸၼ်ႉၸွမ်ယဝ်ႉၼႆ ႁဝ်းၶႃႈ တေမီးၽႂ်လၢႆလၢႆၼႆႉ ဢွၼ်တၢင်းသုတ်းၶႃႈၼႃႇ။ ၼႂ်းဢၼ်မိူဝ်ႈ ဢၼ်ၶႃႈ ႁဝ်းၶႃႈ လႆႈႁၢင်ႈႁႅၼ်းဝႆႉ မိူဝ်ႈပီ 2016 ၼႆႉ သင်ႇၶႃႇႁဝ်းၶႃႈ ယူႇၸွမ်းၵၼ် မီးၵူၼ်းၶႃႈၼႆႉၶႃႈၼႃႇ၊ မီးၵူၼ်းၶႃႈၼႆႉ။ ၵူၺ်းၼႃႇ မိူဝ်ႈဝၼ်းပိုတ်ႇၸၼ်ႉၸွမ် ယဝ်ႉၵေႃႈ တေယူႇၵႂႃႇၼၼ်ႉ မီးႁဝ်းၶႃႈႁႃႈပႃးၼႆႉၶႃႈၼႆႉ ဢၼ်ၵႂၢင်ႈဝႆႉ သီလႅင်လႅင်ၶႃႈၼႃႇ။ ဢၼ်ၼႆႉၼႆႉၼႆႉ မၼ်းလႆႈလၢႆးသိုဝ်ႈမိူဝ်ႈလႂ်လႃႇၼႆႉ ႁဝ်းၶႃႈ မီးပၢင်ၵုမ်ၼိူဝ်ဝူၺ်ႇလူႉဝူၼ်ႇသေၵေႃႈ ၽႂ်တေၵႂႃႇၸၼ်ႉၸွမ်ပုတ်ႉထမိူင်းတႆးလၢႆလၢႆၼႆႉ ဢၼ်ၸဝ်ႈႁေ ၸဝ်ႈၶူးဝိမလႁေ ၸဝ်ႈမုၼိဝရတႄႉၵေႃႈ ႁဝ်းပႃးသဵၼ်ႈမၢႆဝႆႉ တီႈမိူဝ်ႈပႆႇပိုတ်ႇၸၼ်ႉၸွမ်ဢႃႈ။ ထႅင်ႈသွင်ပႃး တေလႆႈၽႂ်ဢႃႈ။ ၶႃႈပႆႇဢမ်ႇၼင်ႈၸမ်ၸဝ်ႈၵေႃးဝိတမိူင်းသူႈႁေ ၵေႃးဝိတၵေႃႈ တေၵႂႃႇၶႃႈဢႃႈ ၶႃႈဝႃႈၼႆ။ ၵေႃးဝိတတႄႉ ပႆႇတူဝ်တၼ်း မိူဝ်ႈၼၼ်ႉ ႁဝ်းၶႂ်ႈလႆႈတူဝ်မၼ်းၼႃႇ ႁဝ်းၵေႃႈသႂ်ႇၸိုဝ်ႈမၼ်းပႃးမိူဝ်ႈလဵဝ်ၼႃႇ။ ႁဝ်းႁူႉၸဝ်ႈၵေႃးဝိတၼႆႉ မၼ်းတဵမ်ၸႂ် ပေႃးႁဝ်းယၢမ်ႈႁဵတ်းၵေႃႉဢွၼ်ႇမႃး ၸဵမ်မိူဝ်ႈလဵၵ်ႉၼႆႉ မၼ်းပႆႇတူဝ်တၼ်းတူဝ်မိူဝ်ႈၼၼ်ႉ ၸဝ်ႈမၼ်းၼၼ်ႉလႃႇ ယဝ်ႉ သိုဝ်ႈၸဝ်ႈပႃးၵႂႃႇ ၸဝ်ႈဢမ်ႇၸၢင်ႈၵႂႃႇလႄႈ ၵေႃႈ ၵမ်းၼႆႉႁမ်ႉ ဢၼ်ၸဝ်ႈၶူးၵုမႃႇရမိူင်းပၼ်ႇႁမ်ႉ ပေႃးဢမ်ႇမီးၽႂ်ၵေႃႈ ၶႃႈထႅင်ႈပႃးၼႆ မၼ်း ပေႃးမီးၽႂ်လႆႈပႆသႂ်ႇသဵၼ်ႈမၢႆၶဝ်ဝႃႈ မၼ်း ပေႃးဢမ်ႇမီးၽႂ်ၶႃႈထႅင်ႈပႃးၼႆၵေႃႈ ႁဝ်းပဵၼ်ၵႂႃႇႁႃႈပႃး ႁဝ်းပဵၼ်ၵႂႃႇႁႃႈပႃး တီႈၼၼ်ႈ။ ၼႂ်းဢၼ်ပႃးၶႅပ်းႁၢင်ႈၼၼ်ႉ ပဵၼ်ၸဝ်ႈၸၵ်ႉၵရၼမ်ႉတီးၼႆႉ ၼၼ်ႉၵေႃႈ မၼ်းၵေႃႈသႂ်ႇၸိုဝ်ႈၶႃႈၼၼ်ႉပႃးၵမ်းလဵဝ်ၶႃႈ။ ၼႆႉႁဝ်းၶႃႈ ဢၼ်ၼႆႉပဵၼ် ဢၼ်ႁဝ်းၶႃႈ ဢၼ်မီးၼႂ်းၼႆႉတႄႉၵေႃႈ မိူၼ်ၸိူင်ႉႁဝ်းၶႃႈမႃးဢဝ်ဝႃႇတီႈၼႆႈၶႃႈၼႃႇ။ ၼႆႉဢၼ်ၶႅပ်းႁၢင်ႈပႃးမူတ်းမူတ်း ၼႆႉၵေႃႈပႃး ဢၼ်တိုၵ်ႉမီးယၢမ်းလဵဝ်ၼႆႉ ၸဝ်ႈၶူးၵုမႃႇရ လၢင်းၶိူဝ်း ၸဝ်ႈသမူႁဝ်းဝႃႈ ၸဝ်ႈၶူးဢူၵ်းၵၼ်ႇ ၸဝ်ႈၶူးသေႃးပၼၼႆႉ တိုၵ်ႉမီးယူႇယၢမ်းလဵဝ်ၶႃႈ။ ၸိူင်ႉၸဝ်ႈၶူးၵေႃးသၼ်ႇလႃးလၢႆး လၢင်း လွႆလႅမ်ၵေႃႈ မိူဝ်းၶိုၼ်းၼေႃႈ၊ ၸဝ်ႈမုၼိၵေႃႈ ၵျွၵ်ႉၶိုၼ်းၼေႃႈ၊ ၸဝ်ႈသႃႇရိတ်ႉတၵေႃႈ ၵျွၵ်ႉၶိုၼ်းၼေႃႈ၊ ၸဝ်ႈတဵၵ်းၶႃႉၵေႃႈ မိူဝ်းၼင်ႈၵျွင်း ၼမ်ႉလၼ်ႈၶိုၼ်းၼေႃႈၼႆႉ။ ဢၼ်ၼႆႉပဵၼ်သၢႆငၢႆမိူဝ်ႈႁဝ်းၶႃႈ 2016 ၶႃႈၼေႃႈ။ ဢၼ်ၼၼ်ႉ ၼႆႉပဵၼ်ဢၼ်ၶႃႈတေတဵမ်လၢတ်ႈၼႄလွင်ႈပွႆးၼႆႉၼေႃႈ။ ၼႂ်းဝၢႆးသေႁဝ်းၶႃႈပိုတ်ႇပၢင် ၸၼ်ႉၸွမ်ႁဝ်းၶႃႈ ဝၼ်းထီႉ 7 ယဝ်ႉၵႂႃႇယဝ်ႉၼႆ ပေႃးထိုင်မႃးဝၼ်းထီႉ 9 2 လိူၼ်ၼၼ်ႉ သၢႆငၢႆၸၼ်ႉၸွမ်ႁဝ်းၶႃႈ မိူၼ်ၸိူင်ႉႁိုဝ်ၼႆ ႁဝ်းၼၼ်ႉ ႁဝ်းယူႇႁဝ်းသဝ်းၼၼ်ႉ ပေႃးဝႃႈဝၼ်းထီႉ 7 လႆႈၵိုၼ်းၼႃႇၼေႃႈ၊ ဝၼ်းထီႉ 8 ၵေႃႈ ၸဝ်ႈၶုၼ်လူင်ႁဝ်းၵေႃႈ တိုၵ်ႉၸွမ်းမႃးၼႆ တိုၵ်ႉၵိုၼ်းဢိတ်းၼေႃႈ။ ပေႃးဝၼ်းထီႉ 9 ၼႆႉၼႆ မွင်သေႃႇႁေႃႇၸိူင်ႉၼႆၶႃႈၼႃႇ၊ မွင်သေႃႇႁေႃႇၸိူင်ႉ ဝၢင်းလူင်ၵေႃႈ ၵႂၢင်ႈပဵတ်ႇၸႂ် ဢမ်ႇမီးၵူၼ်းၼႆၵေႃႈ ၵိုတ်းထဝ်ႈသီႇႁႃႈပႃးၼၼ်ႉၼႆႉ၊ ၵိုတ်းထဝ်ႈသီႇႁႃႈပႃးၼၼ်ႉၼႆႉ မၼ်းပဵၼ်ၸိူင်ႉႁိုဝ် မိူဝ်ႈၼၼ်ႉ ၵူၼ်းမႃးလႄႇၵေႃႈဢမ်ႇမီးၶႃႈ၊ ၵူၼ်းမႃးလႄႇၵေႃႈဢမ်ႇမီး။ ယႃႇပေပဵၼ်ၵူၼ်းတၢင်ႇၶိူဝ်းတႆးၵေႃႈ မၼ်းၵႆၼႃႇ မၼ်းပိူၼ်ႈပေႃးၶႂ်ႈမႃးတႄႉတႄႉ။ ၵူၼ်းမႃးလႄႇၵေႃႈဢမ်ႇမီး၊ မုၼ်ၸဝ်ႈၵေႃႈ တႃႇတေမႃးၵေႃႈ မႃးၵေႃႈဢမ်ႇငၢႆႈ။ ယဝ်ႉၵေႃႈ ႁဝ်းမီးသင်ႇၶႃႇၼႆႉ မီးႁႃႈၸဝ်ႈၵူၺ်းၶႃႈၼႃႇ။ ႁႃႈၸဝ်ႈၼႆႉၼႆႉ ပေႃးၼႂ်းၸၼ်ႉၸွမ်ၼႆႉ ပေႃးဢမ်ႇႁၼ်ၵၼ်ၵေႃႈ ဝၼ်းၸိူင်ႉဢမ်ႇမီးၵူၼ်းၼႃႇ။ ပေႃးႁၼ်ၵၼ် ၶၢဝ်းသုင်းသွမ်းၼႆႉ ၶၢဝ်းဝႆႈၽြႃးၼႆႉ ၸိူင်ႉႁဝ်းၵေႃႈႁၼ်ၵၼ် ၶၢဝ်းႁဵတ်းၵၢၼ်ၼႆႉၼႆႉ ၵူၼ်းဢၼ်ႁဵတ်းၵၢၼ်ယူဝ်းယူဝ်း ဢမ်ႇပႆႇမီး၊ ၵူၼ်းမႃးၸွႆႈၵၢၼ် မိူၼ်ၸိူင်ႉၼွင်ႉယိင်းၼွင်ႉၸၢႆးၶဝ်မီး။ ၵမ်းၼႆႉသမ်ႉ လွင်ႈၶိူင်ႈၵပ်းသိုပ်ႇၵၼ်ဝႃႈၸိူင်ႉၼႆ လႅင်းၽူင်းဝႃႈဢမ်ႇမီးၶႃႈတီႈၼႆႈ၊ လႅင်းၽူင်းဢမ်ႇမီး။ ပေႃးၶႂ်ႈသိုပ်ႇၽူင်းၼႆ လႆႈယိပ်းၽူင်းၸိူင်ႉၼႆ ဢမ်ႇၸၢင်ႈၸႂ်ႉ၊ တေပဵၼ်ဢထၢႆႇၽူင်း ဢၼ်သႂ်ႇ ဢၼ်မီးလၵ်းၼၼ်ႉ လႆႈယိပ်းၵႂႃႇယိပ်းၶိုၼ်း ၸွမ်းမၢင်ပွၵ်ႈ တေလႆႈၸွမ်းၸိူင်ႉၼိူဝ်ၵၢင်တၢင်းလူင်ၸိူင်ႉၼႆ။ ပေႃးလႆႈလႅင်းၽူင်းၵေႃႈ ပေႃးၶႂ်ႈလႆႈယၢင်ႇႁိုဝ် မီးမဵဝ်းလႆႈသိုပ်ႇၵႂႃႇ ဝူၺ်ႇလူႉဝူၼ်ႇၸိူင်ႉၼႆ ႁဝ်းလႆႈဢႃးၵူဝ်းၸိူင်ႉၼၼ်။ ယႃႇဝႃႈပိူၼ်ႈတေသိုပ်ႇမႃးၸူးႁဝ်းလႄႈ ဢမ်ႇမီးဝၼ်း ႁဝ်းတေလႆႈသိုပ်ႇၸူးပိူၼ်ႈ။ ဢိၼ်ႇထႃႇၼႅတ်ႉဝႃႈၼၼ်ႉ လၢတ်ႈၶိူဝ်းဢဝ်တီႈၼႆႈလႆႈၼႃႇ။ ဢၼ်ၼၼ်ႉ လႆႈၸိူင်ႉၼၼ်ၵႂႃႇ။ ၵမ်းၼႆႉ လွင်ႈႁူမ်ႇလူမ်ႈၵေႃႈ ဢမ်ႇပေႃးမီးႁႅင်းၼႆ ၸၼ်ႉၸွမ်ႁဝ်းၶႃႈၼႆႉ မၼ်းဢမ်ႇၵျွင်းလင်ယႂ်ႇလင်လူင်ႁႅဝ်ၵေႃႈ ၽၵ်းတူႁူးလႅင်းၶႃႈၼႆႉ မၼ်းမီးၶူင်ႉလဵၵ်းၸိူင်ႉၼႆ ႁဵတ်းႁႂ်ႈမၼ်းပဵၼ်မၢၼ်ႇယႂ်ႇယႂ်ႇၸိူင်ႉၼႆ ၵူႈတီႈဢႃႈၼေႃႈ။ မိူဝ်ႈၼၼ်ႉၼႃႇ ၵူၼ်းၵေႃႈၵႄႇႁႅဝ်ၵေႃႈ ပွႆးႁၢမ်ႈတိုၵ်ႉယဝ်ႉ ပွႆးႁၢမ်ႈတိုၵ်ႉယဝ်ႉၼႆႉ မီးငိုၼ်းလူႇတၢၼ်း မိူဝ်ႈၽွင်းပွႆးၼႆႉ 300 သႅၼ် ၼွၼ်းဢမ်ႇလပ်း လႆႈၼွၼ်းပႂ်ႉၵွင်ငိုၼ်း တေႁိုဝ်ၵေႃႈဢမ်ႇႁူႉ။ တႃႇတေပိုတ်ႇပၢၼ်ႇၸိူင်ႉၼႆၵေႃႈ မၼ်းပႆႇမီး ဢွၵ်းဢေႃၸိူင်ႉပႆႇမီးဢၼ်ၼၼ်ႉၼႃႇ ဝၼ်းသွင်ဝၼ်းၼၼ်ႉၼႃႇ ၵေႃႈတႅပ်းတတ်းၸႂ်ၵေႃႈသိုဝ်ႉမႃး တူႈသဵပ်ႉဢၼ်သႂ်ႇငိုၼ်းၼႃႇ ၵႂႃႇသိုဝ်ႉမႃးၼၼ်ႉ ၵေႃႈမႃးသႂ်ႇဝႆႉတူႈသဵပ်ႉ ၶတ်းဝႆႉလီလီၵေႃႈ ယင်းဢမ်ႇႁတ်းၽၢတ်ႇတူႈသဵပ်ႉၶႃႈ။ ပေႃးပႃးဢမ်ႇၼွၼ်းတီႈၼၼ်ႈၵေႃႈ ပႃးဢမ်ႇၼွၼ်း ဢၼ်ၼၼ်ႉ ၼႆႉပဵၼ်ဢၼ်လွင်ႈႁူမ်ႇလူမ်ႈႁဝ်းၶႃႈၼေႃႈ မၼ်းၵႆၶႃႈၼႃႇ။ မီးႁဝ်းႁႃႈပႃးႁႃႉၵေႃႈ ၵူၼ်းႁိူၼ်းၵေႃႈဢမ်ႇမီးၵေႃႉၼႆႉ ဢၼ်ႁဝ်းဢုၼ်ႇၸႂ်ဢိတ်းၼႆႉ မီးမၢၼ်ႈႁဵတ်းၵၢၼ်ၵေႃႇသၢင်ႈ မၢၼ်ႈႁဵတ်းၵၢၼ်ၵေႃႇသၢင်ႈၼႂ်းၸၼ်ႉၸွမ်ၼႆႉ တေမီးမွၵ်ႈၵူၼ်း 30 ၸိူင်ႉၼႆ။ ဢၼ်ၼႆႉၼႆႉ ၶဝ်ဢၼ်ၸိူင်ႉပွၵ်ႉၵူၺ်းၶဝ်ဢႃႈၼႃႇ ၵုမ်ႇပၼီႇမီးသၢမ်သီႇၵုမ်ႇပၼီႇၼႆႉ ၼၼ်ႉပဵၼ်သၢႆငၢႆမိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ တီႈၼွၼ်းႁဝ်းၶႃႈၼႆႉ ဢမ်ႇမီးပိူင်တၢႆၶႃႈ။ မိူၼ်ၸိူင်ႉၸဝ်ႈၶဝ်ႁဝ်းတေႃႈလဵဝ်ၼႆႉ လုၵ်ႉၵဝ်လုၵ်ႉမႆႉဝႃႈ ဢမ်ႇမီးၶႃႈ။ လင်လႂ် ဢမ်ႇမီးၵူၼ်းၼွၼ်း ဢဝ်ၵဵၼ်ၽႃႈၵႂႃႇၼွၼ်းၼႅမ်လဵဝ်။ ပွတ်းလႂ်ဢမ်ႇမီးၵူၼ်းၼွၼ်း ၸိူင်ႉဝႃႈ ပွတ်းၼႆႉဢမ်ႇမီးသင်ႇၶႃႇၼႆၵေႃႈ ၶၢႆႉမႃးတၢင်းၼႆႉပၢင်း တၢင်းပုၼ်ႉပၢင်းၼႆ ႁဝ်းၶႃႈၸႂ်ႉဝေႃး ဢၢႆႈၼွၼ်းဢွႆး ၼႂ်းၵၢင်ၶမ်ႈၼႆႉ ဝူင်းၶႂ်ႈငဵဝ်ငဵဝ်မႃး ၾႆးဢမ်ႇမွတ်ႇၸိူင်ႉၼႆၼႃႇ ၼွၼ်းဢွႆး ပႆႇၼွၼ်း တၢင်းပုၼ်ႉသၢႆငၢႆပဵၼ်ႁိုဝ် ၶႅမ်ႉလႅပ်ႈဢူႈ ႁဵတ်းၼႆၵၼ်ၼႆၵေႃႈ ၵျေႃႇၸႂ်ၵၼ်ၵႂႃႇၸိူင်ႉၼႆ။ တီႈၼွၼ်းၼႆႉ ဢမ်ႇမီးပိူင်တၢႆ။ ၶမ်ႈၼႆႉ ၸဝ်ႈၵုမႃႇရၵိင်းတီႈလႂ် ၸဝ်ႈၵေႃးဝိတၵိင်းတီႈလႂ် ဢမ်ႇႁူႉ။ ႁဝ်းဝႃႈ တီႈလႂ်လူဝ်ႇၵူၼ်းၵေႃႈ ႁဝ်းၵႂႃႇၼွၼ်းၵၼ်ၼႆ။ ၵမ်းၼႆႉႁႃႉ ဝၢႆးပိုတ်ႇၸၼ်ႉၸွမ်ယဝ်ႉ လွင်ႈၵိၼ်မိူၼ်ၸိူင်ႉႁိုဝ်ၼႆၶႃႈၼေႃႈ ၼႆၼေႃႈ။ မိူဝ်ႈဝၼ်းထီႉ 9 ၵႂႃႇၼၼ်ႉၶႃႈၼႃႇ လွင်ႈ ဝၼ်းထီႉ 9 ၵႂႃႇၼႆႉ ႁဝ်းၶႃႈၵိုတ်းၶဝ်ႈသၢၼ်ၼမ်ႉမၼ်းၼႆႉ သွင်မဵဝ်းၼႆႉ ၸၼ်ႉၸွမ်ၼႆႉ ၵူၼ်းလွင်ႈသွမ်းၼႆၵေႃႈဢမ်ႇမီး ၵူၼ်းလွင်ႈသွမ်းမၼ်းၵေႃႈဢမ်ႇမီး မီးၶဝ်ႈသၢၼ်ၼမ်ႉမၼ်းၼႆႉ တေႁိုဝ်ၵိၼ်ၵေႃႈဢမ်ႇႁူႉ တေသိုပ်ႇၽူင်းႁႃပႆၵေႃႈဢမ်ႇႁူႉၼႆ ၵႂႃႇလူႇၶၢမ်ႇ ၽၵ်းမီႇမၢၵ်ႇၶိူဝ်သူမ်ႈ မၢၼ်ႈႁဝ်း ၸွမ်းၸေး ဢၼ်ၵေႃႇသၢင်ႈၸိူဝ်းၼႆႉ မီးၶဝ်ႈ ၽၵ်းမၢၵ်ႇၶိူဝ်သူမ်ႈဢိတ်းၼႃႇ ၵေႃႈလႆႈမႃး ၵေႃႈမႃးႁဵတ်းၵိၼ်ၶဝ်ႈၶူဝ်ႈ ႁႂ်ႈၵေႃႈ ႁဝ်းသိုပ်ႇၽူင်းတူၺ်း ၸဝ်ႈၶူးသီႇရိၵေႃႈ ၸဝ်ႈၶူးသီႇရိ ဝေႇလုဝုၼ်ႇၶဝ် ဢဝ်ၵႃးမႃး ၼၼ်ႉၼႃႇ ပႃးဢႅပ်ႇ ပႃးၶဝ်ႈသၢၼ်ဝႃႈ ၼမ်ႉမီႇၼမ်ႉမၼ်းဝႃႈ မႃးၵၼ်မူတ်းၼႆႉ ၼႆႉ ၵေႃႈႁဝ်းၶႃႈ ၽိူဝ်ႇပိူၼ်ႈတၵႃႇၶဝ်ႁူႉၸိူင်ႉၼႆ ႁဝ်းၵေႃႈ ဢွၼ်ၵၼ်တူၵ်းၸႂ်ဝႃႈ ႁဝ်းဢမ်ႇမီးၶဝ်ႈသၢၼ် ၼမ်ႉမီႇၼမ်ႉမၼ်းၼႆၵေႃႈ ဢွၼ်ၵၼ်မႃးၵၢပ်ႈသွမ်းၵၼ်ၼႆႉ ဢၼ်ၼႆႉ မႃးၵၢပ်ႈသွမ်းၵၼ်ၶႃႈ ၶိူင်ႈၵိၼ်ၶိူင်ႈယႃႈ မႃးၵၢပ်ႈသွမ်းၵၼ် ၵမ်းၼႆႉ ပေႃးမႃးၵေႃႈ မႃးႁိုဝ်ၵၼ်ၶႃႈၼႆႉ ဝၢင်းဝၼ်းမီးၸဝ်ႈတႃႇၼႃႉ မီးသၢမ်သီႇၸုမ်းဢႃႈ ႁဝ်းၶႃႈမီးသီႇႁႃႈပႃးၵူၺ်းၼႆလႄႈ ပေႃးဢႃႇၼႃႇတၵႃႇၶိုၼ်းၼႃႇ တေလႆႈလၢတ်ႈၸိူင်ႉႁိုဝ်ၵေႃႈဢမ်ႇႁူႉ။ ပိူၼ်ႈၶၢၼ်ႉႁဵတ်းမႃး တေႁဵတ်းမႃးဝႃႈ ၼေႃႈ ႁဝ်းမီးသၢမ်သီႇပႃးၼႆႉ တၵႃႇမႃးႁၼ်ၵၼ်ၸိူင်ႉၼႆ ႁၼ်ၶဝ်ၽၵ်းသွမ်းႁဝ်းၼမ်ၼႃလၢႆ။ ပိူၼ်ႈဢမ်ႇဝူၼ်ႉဝႃႈမဵဝ်း ဢေႃႈ ၸဝ်ႈၶဝ်ၼႆႉ ၽုင်းၵၢမ်ႇယႂ်ႇၼႃႇၼႆ။ ၶမ်ႈၶိုၼ်း မိူဝ်ႈႁူၼ်လင်ၶိုၼ်းၵေႃႈ ႁူၼ်လင်ႁိုၵ်းၵၼ်ၵေႃႈၼၼ်ႉၶႃႈ။ ၶိုၼ်းႁႅင်ႈၵေႃႈ ၶိုၼ်းႁႅင်ႈၵမ်း။ ႁိူဝ်ႉ မွင်းဝၼ်းမႃးၼႆႉၵေႃႈ မီးၽႂ်မႃးထႅင်ႈၼႆ ၼႆၵေႃႈ မိူဝ်ႈၽွင်းၼၼ်ႉ ၽၢႆႇၵျွင်းသွမ်း မီးၽႂ်ၵေႃႈ ၵူၼ်းႁုင်ၵူၼ်းတူမ်ၵေႃႈ ယဝ်ႉၸုမ်းၼႆႉၵေႃႈ ႁဝ်းၶႃႈသင်ႇၶႃႇၶိုၼ်းမူတ်းမူတ်း ႁုင်ၶဝ်ႈႁဵတ်းၽၵ်း ပဵၼ်ၸိူင်ႉၼႆ ႁဝ်းၶႃႈမူတ်း။ မၼ်းပႆႇမီးဢွင်ႈၵၢၼ်လႂ်ဢွင်ႈၵၢၼ်ၼၼ်ႉ။ ႁူင်းတူၺ်းလိၵ်ႈၵေႃႈ ၸုမ်းၼႆႉႁဵတ်းဢေႈ၊ ၵျွင်းသွမ်းၵေႃႈ ၸုမ်းၼႆႉႁဵတ်းဢေႈ၊ ၵေႃႇသၢင်ႈၵေႃႈ ၸုမ်းၼႆႉႁဵတ်းဢေႈ၊ ၵၢၼ်ငိုၼ်းၵေႃႈ ၸုမ်းၼႆႉၵူၺ်းၶႃႈ၊ လူႇၶၢမ်ႇၵေႃႈ ၸုမ်းၼႆႉၵူၺ်းၼႆ ပဵၼ်ဢၼ်ၼႆႉမူတ်းၶႃႈၼႃႈ။ ဢၼ်မၢႆထိုင်ဝႃႈ မိူဝ်ႈၼႆႉ မၼ်းပဵၼ်ၼႂ်းၵႄႈၵၢင်မၼ်း ၶၢဝ်းတၢင်းဢၼ်ၼႂ်း 2 လိူၼ် 3 လိူၼ် 2016 ၶၼ်ၶႃႈၼႆႉ ၸိူင်ႉၼႆ မၼ်းႁဝ်းၶႃႈလႆႈယူႇၸိူင်ႉၼႆၼႆႉ ၵမ်းၼၼ်ႉ ၸဝ်ႈၶူးလူင်ႁဝ်း ၶိုၼ်းမႃးလၢတ်ႈၼႄပၼ်ႁဝ်းတႃႉဝႃႈ တွင်ႇၵျီးၼႆႉ မီးၵၢတ်ႇႁႃႈလုၵ်ႈဢေႃႈ ၼႆဝႃႈ၊ မီးၵၢတ်ႇႁႃႈလုၵ်ႈ။ ႁိုဝ် ႁဝ်းၶႃႈ မေႃႁႃ မေႃပိုတ်ႇလွၵ်းၵၢတ်ႇ ႁႂ်ႈႁႃၸဝ်ႈတႃႇၼ။ ၵၢတ်ႇထီႉၼိုင်ႈၵေႃႈ ပဵၼ်တႆး၊ သွင်ၵေႃႈ ပဵၼ်မၢၼ်ႈ၊ သၢမ်ၵေႃႈ ပဵၼ်ၶႄႇ ၸိူင်ႉၼႆၼႃႇ၊ သီႇမႃးၵေႃႈ ပဵၼ်ပဢူဝ်းဝႃႈ၊ ႁႃႈမႃးၵေႃႈ ပဵၼ်ၸိူင်ႉပီႈၼွင်ႉ ဢင်းသႃး ထၼု ၸိူင်ႉၼႆၼႃႇ၊ ပဵၼ်တၢင်ႇၶိူဝ်းၵႂႃႇ ၸိူင်ႉၼႆၼႆႉ မၼ်းမီးၵၢတ်ႇၸိူင်ႉၼႆ။ ပေႃးဝႃႈ တိုၵ်ႉတေလႆႈၵိၼ်ၶဝ်ႈသွမ်း တၵႃႇတႆးၵၢတ်ႇလဵဝ်တႄႉၵေႃႈ သူဢိုပ်းဢိူဝ်ႈ ၼႆၵေႃႈ ႁဝ်းလႆႈပိုတ်ႇၵၢတ်ႇမၼ်းၵွင်ႈၵွင်ႈႁေၵေႃႈ ႁႃၵပ်းသိုပ်ႇတိၵ်းတိၵ်းၵမ်းၼႆႉ မႃးၶိုၼ်းလႆႈမႃးၵေႃႈလၢတ်ႈ ဝႃႈပွၵ်ႈ ၶႄႇမႃးပွႆးပီမႂ်ႇၶဝ်ၼႆႉ မႃးတဝ်ႈၼႂ်းၵျွင်းၼႆႉ ဢွၼ်ၶဝ်လဵၼ်ႈၼႂ်းၵျွင်းၼႆႉ လၢတ်ႈလၢတ်ႈၶေႃးပေႃးႁႅင်ႈ တေႃႇမိူဝ်းၶိုၼ်းပျၢင်ႇၵေႃႈ ဢမ်ႇထၢမ်လူး။ ၵူၺ်းၼႃႇ လၢတ်ႈတိၵ်းတိၵ်း ႁဝ်းတေမီးၽုၼ်ႇၽွၼ်းလၢတ်ႈဢေႃႈ။ ၵူၺ်းၼႃႇ မၼ်းသုမ်းလၢႆၵူႈၵေႃႉဢေႃႈ။ ဢၼ်ႁဝ်းၶႃႈတၢၵ်ႇသင်ႇၵၢၼ်းဝႃႈ ဢၼ်သၢၼ်းမိၼ်းႁူဝ်တႄႇမၼ်းၼၼ်ႉ မၼ်းပဵၼ်ၶႄႇ ၶဝ်ၶိုၼ်းမႃးၶိုၼ်းၵမ်းလင် ၸဝ်ႈၶဝ်လူဝ်ႇသင်ၶႃႈတီႈၼႆႈ။ မၼ်းမႃးထၢမ်ဝႃႈ ၸဝ်ႈၶဝ်ၸွင်ႇလူဝ်ႇတီႈတၢၵ်ႇသင်ႇၵၢၼ်းၼႆဝႃႈ။ လူဝ်ႇၼႃႇ ပွၵ်ႈ ႁဝ်းဢမ်ႇမီးတီႈၼႆႈ။ ၶႃႈဢမ်ႇယၢမ်ႈလူႇပွၵ်ႈၼႆႉ မႃးလူႇ ႁဝ်းသင်ႇၵၢၼ်းသတီႇၼႆႉ 11 ဢၼ်ယဝ်ႉ ႁဝ်းမီး 11 ပႃးပွၵ်ႈၼၼ်ႉ။ မၢႆထိုင်ဝႃႈ ႁဝ်းၸႂ်ႉလူမ်းမွၵ်ႈၼႆႉၵေႃႈ ဢမ်ႇပဵၼ်လႆႈၵေႃႈ လႆႈၶိုၼ်းဢိတ်း။ မၢႆထိုင်ဝႃႈ ၵၢတ်ႇၼႆႉ ႁဝ်းၶႃႈပိုတ်ႇလၢႆမဵဝ်းၶႃႈၼေႃႈ။ ယဝ်ႉၵေႃႈ တီႈၼၼ်ႈမႃးၵေႃႈ ႁမ်ႉမီးမႄႈဢွၵ်ႇ ဢၼ်မႄႈဢွၵ်ႇတူဝ်ၶျူဝ်ႇၶျူဝ်ႇၼႆႉ ဢၼ်မၼ်းပဵၼ်ဢၼ်မႄႈဢွၵ်ႇ တၵႃႇၸၢင်းၸဝ်ႈၶူးလူင်ႁဝ်းပဵၼ် ဢၼ်ၼႆႉ ၼမ်ၶိုၼ်ႈမႃး ႁႂ်ႈမႃးၸတ်းၵၢၼ်ၸွႆႈဝႃႈ ပေႃးၼၼ်ၵေႃႈ ႁဝ်းၶႃႈၸႃႉ တႃႇၸဝ်ႈၶဝ် ပေႃးတေလႆႈသုင်းသွမ်းၵႂႃႇၼႆၼႆ ႁဝ်းၶႃႈႁဵတ်းသဵၼ်ႈမၢႆတူၺ်းၶႃႈၼေႃႈ ၼႆၵေႃႈ ဝၼ်းထီႉၼႆႉ တေပဵၼ်ၸဝ်ႈတႃႇၼ ပဵၼ်ၽႂ်ၼႆ မၼ်းၵေႃႈႁႃၸဝ်ႈတႃႇၼမၼ်းမႃး လႆႈ 15 ဝၼ်း လႆႈ 15 ဝၼ်းၶႃႈ လႆႈ 15 ဝၼ်း တႃႇသွမ်းဝၼ်းၵူၺ်းၶႃႈ 15 ဝၼ်းၼႆ ပေႃးထႅင်ႈ 15 ဝၼ်းၼၼ်ႉၼႃႇ ႁဝ်းၶႃႈလႆႈႁုင်သုင်းၵူၺ်းၼႃႇၼေႃႈ။ တႃႇ 15 ဝၼ်းၼႆႉၵေႃႈ ပိူၼ်ႈလႆႈႁဵတ်းမႃးသူင်ႇ မၼ်းၵေႃႈၵႂႃႇႁႃပၼ်သႅင်ႇၶဝ်ႈၽၵ်းၼႂ်းတွင်ႇၵျီးၼႆႉ ၵပ်းသႅင်ႇၶဝ်ၼၼ်ႉ ပိူၼ်ႈၶိုၼ်းႁုင်ယဝ်ႉ ႁႂ်ႈသႂ်ႇၵွင်ႇ ၶဝ်ႁႂ်ႈၶိုၼ်းမႃးသူင်ႇမႃးတီႈၸၼ်ႉၸွမ်ၼႆႉ ၵူႈဝၼ်းၵူႈဝၼ်းၶႃႈ။ မႄႈဢွၵ်ႇၵေႃႈလႆႈပဵၼ်ၵူၼ်းၸတ်းမၼ်း မၼ်းမူတ်း။ ၸဝ်ႈတႃႇၼၵေႃႈ မၼ်းႁႃမႃး ၵႂႃႇသင်ႇတီႈလၢၼ်ႉၵေႃႈ မၼ်းၵေႃႈသင်ႇၼႆ ဝႃႈၼႆ ပဵၼ်ၸိူင်ႉၼၼ်။ ၼၼ်ႉၵေႃႈ ႁမ်ႉယၢပ်ႇမဵဝ်း ပေႃးဝႃႈမွၵ်ႈ 10 မူင်းၶိုင်ႈ 11 မူင်း တေထူၼ်ႈၼႆ ပေႃးဝႃႈၵႃးပိူၼ်ႈၼၼ်ႉမႃးၼႆ မွင်ဢိတ်းဢႃႈ တေမႃး မႃးႁူႉၼႆ လၵ်ႉလွမ်လွမ်ၼႆ ၼႆႉပဵၼ်လွင်ႈၵိၼ်ၶႃႈၼေႃႈ။ ယဝ်ႉၼႆႉပဵၼ် ဢၼ်ၸဝ်ႈတႃႇၼသွမ်းၼႆႉ ႁဝ်းၶႃႈၵူၼ်းႁမ်ႉ မႄႈဢွၵ်ႇၸုမ်းတၵႃႇ ၸဝ်ႈၶူးလူင်ၶဝ် တီႈယၢင်ႇၵုင်ႇ မႅၵ်ႉမျၢၼ်ႇမႃႇၼႆႉ မႃးဢဝ်ပုၼ်ႈၽွၼ်းဝႃႈ ၸဝ်ႈၶဝ်မီးလၢႆပႃး ၼိုင်ႈပႃးၼႆႉ ၶဝ်ၼႆႉ တေသဵင်ႈမွၵ်ႈၵႃႈႁိုဝ် သင်သင်ၸိူဝ်းၼႆႉၵေႃႈ မႃးၼပ်ႉၵႂႃႇ ၶဝ်ပွႆႇ ၵူၼ်းႁဵတ်းၵၢၼ်ၶဝ် တၵႃႇၶဝ်တီႈတႃႈၵုင်ႇ မႃးထၢမ်ႁေ ၵေႃႈလူႇငိုၼ်းၵႂႃႇ 1 လိူၼ်ၼႆႉ တေမႅၼ်ႈၵႃႈႁိုဝ်ၼႆၵေႃႈ မႃးလူႇၵႂႃႇတဵမ်တဵမ်တီႈၼႆႈ တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉလူႇၶႃႈၼႃႇ။ ဢၼ်ၸဝ်ႈတႃႇၼသွမ်းၼႆႉႁဝ်းၶႃႈၼႃႇ ၼႆႉၵေႃႈငိုၼ်း ဢၼ်ၼႆႉႁဝ်းၶႃႈယူႇမႃး မၼ်းသုၵ်ႉသၵ်ႉၵႂႃႇလွင်ႈၵိၼ်ၶႃႈၼႃႇၼေႃႈ။ ၵမ်းၼႆႉႁမ်ႉ ၸဝ်ႈတႃႇၼ ဢၼ်မႃးလူႇၶိူင်ႈၸႂ်ႉၼႂ်းၵျွင်းသွမ်းႁဝ်းၶႃႈၵေႃႈ ၶိုၼ်းပေႃႇမႃးမိူၼ်ၸိူင်ႉၼင်ႇ ၼႆႉ မႄႈဢွၵ်ႇၶဝ်ၼႆႉ ၸုမ်းၼႆႉၼႆႉ မႃးလူႇဝႆႉတီႈမိူဝ်ႈလႂ်ၶႃႈၼႃႇ။ ႁဝ်းၶႃႈၼႂ်းၵျွင်းသွမ်းၼႆႉ မီးဢၼ် တဝ်ႈဢၼ်တႃႇတေႁုင်ၶဝ်ႈၽၵ်းဝႃႈ တီႈဢၼ် တင်ႈၶဝ်ႈၽၵ်းဝႃႈၸိူင်ႉၼႆ မီးၼႆၵေႃႈ ၵူၼ်းမႃးလူႇတူႈယဵၼ်ဝႃႈၸိူင်ႉၼႆၵေႃႈ မီးမႃး ၼႆၶႃႈ လႆႈၶႅပ်းႁၢင်ႈဝႆႉ။ ၵူၼ်းမႃးလူႇတူႈယဵၼ်ၶဝ်ၸိူင်ႉၼၼ် ၸုမ်းပီႈႁွမ်ၶဝ်ၸိူင်ႉၼႆ ၼႆၵေႃႈ မႃးလူႇတင်းၼမ်တင်း ၶိူင်ႈၸႂ်ႉၶိူင်ႈတိုဝ်းၵေႃႈ မႃးလူႇၵၼ်၊ ၵမ်းၼႆႉ ၶိူင်ႈၵိၼ်ၶိူင်ႈယမ်ႉၵေႃႈ မႃးလူႇၵၼ်၊ ဢၼ်လိပ်းဢၼ်သုၵ်းၼေႃႈ ၼႆၵေႃႈ မႃးလူႇၵၼ်ၼမ်မႃးတိၵ်းတိၵ်း ၼႆပဵၼ်ဢၼ်ႁဝ်းၶႃႈ မိူဝ်ႈၼၼ်ႉၶႃႈၼႃႇ။ ၼႆသမ်ႉၼႆ ပဵၼ်ၽၢင်ႁၢင်ႈၸၼ်ႉၸွမ်ႁဝ်းၶႃႈ ဢၼ်ၼႂ်းၵၢင်တၢင်းလူင်ႁဝ်းၶႃႈ မိူဝ်ႈၼၼ်ႉပဵၼ်ၸိူင်ႉၼႆၶႃႈၼႃႇ။ ၼႂ်းၵၢင်တၢင်းလူင်ၸၼ်ႉၸွမ်ႁဝ်းၶႃႈၼႆႉ ပဵၼ်ၸိူင်ႉၼၼ်။ တေမီးသၢႆးသိုဝ်ႇဝႆႉ ပိူၼ်ႈႁဵတ်းဝႆႉႁၢင်ႈလီလီ မိူဝ်ႈၽွင်းၼႃႈပိုတ်ႇပၢင်မၼ်းၸိူင်ႉၼၼ်။ ၼႆႉပဵၼ်သၢႆငၢႆၵၢင်တၢင်းလူင်ႁဝ်းၶႃႈၼႃႇ။ မိူဝ်ႈၽွင်းၼၼ်ႉၼႆ ႁဝ်းၶႃႈၼႆႉၼႆ မၢင်ပွၵ်ႈၵေႃႈ လႆႈႁဵတ်းၵူၼ်းႁၢႆႉ၊ မၢင်ပွၵ်ႈၵေႃႈ လႆႈႁဵတ်းၵူၼ်းငိူဝ်ႈၶႃႈ၊ လႆႈယူႇၵႂႃႇၸိူင်ႉၼၼ်ၼႆ။ တႃႇတေၵပ်းသိုပ်ႇတၵႃႇၶဝ်ၸိူဝ်းၼႆႉ ပိူၼ်ႈၵေႃႈဢမ်ႇႁူႉၸၵ်းႁဝ်း၊ ပိူၼ်ႈၵေႃႈပႆႇႁူႉၸၵ်း။ ၵေႃႈ လွင်ႈယုမ်ႇယမ်ၵေႃႈဢမ်ႇမီးၼႆ။ ပေႃးဝႃႈမႃးလၢတ်ႈၵႂၢမ်းၼႆၵေႃႈ တၵႃႇၶဝ်ၼႆႉ တေၵႂႃႇပိုင်ႈဝႃႈ ၸဝ်ႈၶူးလူင်လၢတ်ႈၸိူင်ႉၼႆမႃး ဢၼ်ၸိူင်ႉၼႆမႃးၼႆ ပေႃးႁဝ်းႁဵတ်း ပေႃးၶဝ်မႃးႁၼ်တီႈယုပ်ႈယွမ်းႁဝ်းၵေႃႈ ႁဝ်းတေလၢတ်ႈထိုင်ၸဝ်ႈၶူးလူင် ဢဝ်ၸိူင်ႉၼႆမႃး မႃးလွၵ်ႇလီလီ မႃးဢုပ်ႇၵၼ်တီႈႁိုဝ်မႃး ပေႃးပိူၼ်ႈၸိူင်ႉၼႆၼႆႉ ၶႃႈဢမ်ႇၶိုၼ်းၶုၵ်းၸႂ်လႆႈၵႂၢမ်းၸဝ်ႈၶူးလူင်။ ယႃႇပေပၼ်ပိူၼ်ႈယဵပ်ႇသူ၊ ပေႃးပိူၼ်ႈယဵပ်ႇ ၼၼ်ႉတေယဵပ်ႇတိၵ်းတိၵ်းၼႆဝႃႇ။ ဢဝ်ၼႆႉသႂ်ႇၸႂ်ဝႆႉ။ ယႃႇပေပၼ်ပိူၼ်ႈယဵပ်ႇ၊ ပေႃးပၼ်ပိူၼ်ႈယဵပ်ႇၼႆ ပိူၼ်ႈယဵပ်ႇတိၵ်းတိၵ်းၼႆၵေႃႈ ဢဝ်ၼႆႉသႂ်ႇၸႂ်ၵေႃႈ ၸုမ်းဢိၼ်ႇၵျိၼ်ႇၼီႇယႃႇၶဝ် ထီႇထီႇၶဝ်ႁွတ်ႈမႃး လွင်ႈၵေႃႇသၢင်ႈၸၼ်ႉၸွမ်ၼႆႉၼႆႉ ၶဝ်ဢမ်ႇၼပ်ႉယမ်ၽႂ် ဢမ်ႇၼပ်ႉယမ်ၽႂ်။ ပေႃးမႃး တေမီး ၶႃႈပႄႉတင်းၸဝ်ႈၶူးတဵၵ်းၶႃႈ။ ပေႃးဝႃႈမႃးလၢတ်ႈၵႂၢမ်းၼႆႉ ႁဝ်းမႃးယွၼ်းတၢင်းႁၼ်ထိုင် ႁဝ်းဢမ်ႇႁၼ်ထိုင်ဢမဵဝ်းၼႆႉ ႁဝ်းဢမ်ႇဢဝ်ဢမဵဝ်းၼႆႉ ၶိုၼ်းဝႃႈ တေႃႈလဵဝ်ၼႆႉတႄႉ ၸဝ်ႈၶူးလူင်ပၼ်ၵဝ်ပဵၼ် ဢုပ်ႉၶျူဝ်းယေးမူး ၼၼ်ႉၼႆႉ ၵဝ်ယႂ်ႇပိူၼ်ႈမူတ်းဢႃႈ။ တေႃႈလဵဝ်ၼႆႉ ၵဝ်မီးဢၢမ်းၼႃႈယႂ်ႇပိူၼ်ႈဢႃႈ။ ပေႃးဢဝ်ၵႂၢမ်းၶဝ်ၼႆႉတဵင်ႈဢႃႈ ႁဝ်းၵႆႉဢူၼ်ႈဢႃႈၶိုၼ်း ႁဵတ်းၼႆ။ တီႈၸၢၵ်ႈၼၼ်ႉမႃးၵေႃႈ ပိူၼ်ႈၵေႃႈႁူႉဝႃႈ ၽႂ်ပဵၼ်ၽႂ်ၵႂႃႇဢိတ်းၵေႃႈ ၶဝ်ၵေႃႈထွမ်ႇမႃးဢိတ်း ၼေႃႈ။ ၵူႈပွၵ်ႈပိူၼ်ႈပႆႇႁူႉၸၵ်းၶဝ်ၵၼ်ၼႆၵေႃႈ လွတ်ႈလွတ်ႈသေတႄႉၵေႃႈ ၵဝ်ၵေႃႈတေတၢင်ႇထိုင် ၸဝ်ႈၶူးလူင်ၶဝ်မီးၸိူင်ႉႁိုဝ် တၢင်ႇၵႂႃႇၸွမ်း ဢၼ်သူလၢတ်ႈမႃးၸိူင်ႉၼႆၼႆၵေႃႈ ႁဝ်းဢဝ်လၢတ်ႈၸိူင်ႉၼႆၵႂႃႇၶိုၼ်း ၼႆၵေႃႈ ပိူၼ်ႈၵေႃႈဢမ်ႇႁတ်းယဵပ်ႇၵႂႃႇဢိတ်းၼႃႇၼႃႇ။ ၼႆ ပေႃးၶဝ်မႃးၼိုင်ႈပွၵ်ႈၼႆၼႆႉ ၵေႃႈၼႆႉပဵၼ်ၸုမ်းဢၼ်ပဵၼ်ၵူၼ်းလီၼႃႇလၢႆၶႃႈ။ ၵူၺ်းၼႃႇ ၽႂ်ပဵၼ်ၽႂ်ၼႆ ပိူၼ်ႈပႆႇႁူႉၸၵ်းၶႃႈၼေႃႈ။ ၼႆႉပဵၼ်တၢင်းလင်ၵထိၵႁဝ်းၶႃႈ တေႃႈလဵဝ်ၼႆႉၶႃႈၼႃႇ။ တၢင်းလင်ၵျွင်းၵထိၵႁဝ်းၶႃႈၼႆႉ မၼ်းမီးတူၼ်ႈမႆႉတူၼ်ႈတွၵ်ႇဢၼ်ၼႆႉၶႃႈ။ ပၢင်ပိုဝ်းႁိုဝ်ၼႆႉ ပဵၼ်ၶူၺ်လိၼ်ၸိူဝ်းၼႆႉၶႃႈ။ မၼ်းမီးတူၺ်းဢိတ်း ဢၼ်ၼႆႉ ဢၼ်ၶႃႈၵွင်းဝႆႉလႅင်လႅင်ၼႆႉ ပဵၼ်လၵ်းၽႆး လၵ်းၽႆးဢၼ်ဝုၼ်ႇၸီးၶျုၵ်ႉမိူင်းတႆးၶဝ် တေမႃးပၵ်း တေဢဝ်တၢင်းပုၼ်ႉႁေ ၵႂႃႇၸူးၵျွင်းတၢင်းၼႆႉၶႃႈၼႆႉ။ ၼႆႉၵေႃႈ မႃးပၵ်းၵေႃႈ ဢမ်ႇလၢတ်ႈၸိုင်ႁဝ်းၶႃႈၼႆႉ။ မႃးပၵ်းၵႂႃႇၸိူင်ႉၼႆ မိူဝ်ႈၸဝ်ႉႁဝ်းထၢမ်ဝႃႈ ပိူၼ်ႈတေမႃးႁဵတ်းပၼ်တႃႇႁဝ်းၼႆၵႃႈ လၵ်းၽႆးၶႅမ်ႉယႂ်ႇၼႆၵႃႈ သူတေမႃးႁိုဝ်ပၼ်ႁဝ်းၼႆၼႆႉ ၼႆႉတႃႇဢဝ်ၵႂႃႇၵျွင်းတၢင်းပုၼ်ႉၶႃႈၼႆဝႃႇ။ ႁႃး တူၵ်းၸႂ်ၵမ်းၼႆႉ ၶိုၼ်းၼႆႉ ၵႂၢမ်းၸဝ်ႈၶူးလူင်လၢတ်ႈဝႆႉ ယႃႇပေပၼ်ပိူၼ်ႈယဵပ်ႇ ဝႃႈၼၼ်။ ၵေႃႈၶဝ်မႃးၶိုၼ်း ႁဝ်းၵေႃႈႁၢမ်ႈတူၺ်း ဢၼ်ၼၼ်ႉ ဢမ်ႇၸႂ်ႈမဵဝ်း တၵႃႇလူင် ႁဝ်းတေ မိူဝ်းၼႃႈမႃး ႁဝ်းတေႁဵတ်းသၢႆၽႆးၵႂႃႇၼႂ်းလိၼ်မူတ်း လၵ်းၽႆးၼႆႉ ႁဝ်းတေဢမ်ႇႁဵတ်းၸိူင်ႉၼႆ။ သူလႄႈၶႂၢင်ႉၽႂ်ၼႆႉ ဝုၼ်ႇၸီးၶျုၵ်ႉၸႂ်ႉမႃးပၵ်းဢေႃႈၼႆ။ ၶဝ်ပဵၼ်ၵူၼ်းလူင် ၶဝ်မႃးၵမ်းလဵဝ် ၽၢႆႇဢၼ် ၽၢႆႇၾႆးၾႃႉၸႄႈဝဵင်း ၶဝ်မႃးၵမ်းလဵဝ် ႁၢမ်ႈပွႆႇတႆးမႃး ႁိုင်လၢတ်ႈတေႃႇၵၼ်ယၢပ်ႇၼႃႇ ႁိုဝ်ဢၢၼ်းၼႃႇၶဝ်ၼႃႇ ၵူၼ်းလူင်ပွႆႇတႆးမႃး ႁဝ်းၵေႃႈ ၸႂ်ႈဢေႃႈ ပေႃးၼၼ် ပေႃးဝုၼ်ႇၸီးၶျုၵ်ႉပၼ်ဢဝ်ၶႂၢင်ႉမႃးၼႆၼႆႉ ၵဝ်ၶႂ်ႈမိူဝ်းပၵ်းလၵ်းၾႆးၾႃႉၼႂ်းဝၢင်းႁိူၼ်းမၼ်းလႄႈႁႃႉ ထၢမ်ၶိုၼ်းၸိူင်ႉၼႆ။ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇႁူႉၶႃႈ မၼ်းပဵၼ်ဢၸူဝ်းယႃႉၸိူင်ႉၼႆ ၼၢတ်ႈမႃးၸိူင်ႉၼႆ ၸိူင်ႉၼႆ ပဵၼ်ၸိူင်ႉၼႆမႃး။ ပေႃးၼၼ်ၵေႃႈ သူဢဝ်လၢႆးမိုဝ်း ဝုၼ်ႇၸီးၶျုၵ်ႉမႃးလႄႈ ပေႃးႁၼ်ၸေႈမၼ်းၼႆ ၵဝ်တေပၼ်ပၵ်း ပေႃးဢမ်ႇႁၼ်ၸေႈ ဢမ်ႇပၼ်ပၵ်း။ ၶဝ်ၵေႃႈမႃးတိုဝ်ႉပၵ်းလီတႄႉ ပၵ်းယဝ်ႉၵႂႃႇ မွၵ်ႈၼႆႉ တၢင်းႁၢမ်ႈတၢၼ်ႇလႂ်ၵေႃႈ ၵမ်းၼႆႉ ပေႃးႁိုင် ဢဝ်သၢႆမႃးထူင်ဢဝ်ၼႃႇ ဢဝ်သၢႆမႃးထူင်ၼႃႇ ၼၼ်ႉၼႆႉ လႆႈႁဵတ်းၵူၼ်းႁၢႆႉလိၼ်ၼၼ်ႉၼႃႇ လႆႈႁဵတ်းၵူၼ်းႁၢႆႉလိၼ်။ သူတေမႃးဢဝ်လီလီၼႆ ၵဝ်တေယႃႉၵူၺ်းၼႆ ပႅၵ်ႉၾူဝ်းၵေႃႈ ႁဝ်းမီးဢႃႈ ဢဝ်ၼႆ။ ပေႃးသူဢမ်ႇမႃးဢဝ်မၼ်းၼႆ ပႅၵ်ႉၾူဝ်းႁၢမ်းၵၢင်ၶမ်ႈလူမ်ႉမူတ်း ငၢႆႈငၢႆႈ ဢဝ်လၵ်းၾႆးလူမ်ႉၼႆ ဢမ်ႇၶိုၵ်ႉလိူဝ် ၵေႃႈမႃးဢဝ်ၶိုၼ်းမူတ်း ႁဵတ်းၼႆၼႆ။ သူတေၶႂ်ႈဝႃႈႁိုဝ် ႁဝ်းမႃးႁဵတ်းပုၼ်ႇၸဝ်ႈၼႆႉ ႁဝ်းၶႂ်ႈယူႇၵတ်းယူႇယဵၼ်ၼႆ ႁဝ်းမႃးဢိူဝ်ႈ။ သူတေၶႂ်ႈႁႂ်ႈႁဝ်းပဵၼ်ၵူၼ်းႁၢႆႉႁႃႉ ဝႃႈၼႆ။ ႁဝ်း ၶႃႈပဵၼ်ဢမ်ႇပေႃးႁတ်းၵႃႈႁိုင်ၵေႃႈ ၶႃႈဢႃးၵူဝ်းၸဝ်ႈတဵၵ်းၶႃႈ ၼႆႉမႃးသူးယိင်ႈပဵၼ်ၼႃႇၼႆႉ ဝႃႈၼႆ။ ၸဝ်ႈတဵၵ်းၶႃႈၼႆႉ လၢတ်ႈၵႂၢမ်းသင်ၼႃႇ တူႇတူႇၸိူင်ႉၼႆၵေႃႈလႆႈ ၵေႃႈဢူဝ်ႇၶေႇ ၼႆၵေႃႈ ႁဝ်းလၢတ်ႈၸိူင်ႉၼႆၵေႃႈ မႃးလိုၼ်းမႃး ပိူၼ်ႈမႃးဢဝ်ၶိုၼ်းမူတ်းၵေႃႈ ဢၼ်ၼႆႉမၢႆထိုင်ဝႃႈ ၶဝ်ၵေႃႈထၢင်ႇလဵၵ်ႉႁဝ်း ႁႂ်ႈႁဝ်းဢမ်ႇမီးၵူၼ်းၼႃႇၼေႃႈ ဢမ်ႇမီးႁႅင်းၵူၼ်း ၵေႃႈၵမ်းလိုၼ်းမႃးၵေႃႈ ယဝ်ႉၵူၺ်း ႁဝ်းၶႃႈတေလႆႈဢဝ်ၵႂႃႇတၢင်းလႂ်ၶႃႈလႃႇ ႁဝ်းမႃးထၢမ်ၸိူင်ႉၼႆ ၶႂ်ႈၵႂႃႇတၢင်းလႂ်ၵႂႃႇလႃႇ ယႃႇၶဝ်ႈၼႂ်းၸၼ်ႉၸွမ်ႁဝ်းၼႆၵေႃႈလႄႈ ၵေႃႈ ပေႃးဢၼ်ဝႃႈ မၢင်ပွၵ်ႈလႆႈႁဵတ်းၵူၼ်းငိူၼ်ႈဝႃႈ ပေႃးၽၢႆႇသင်ႇၶႃႇၶိုၼ်းမႃးၶိုၼ်း ပေႃးၽၢႆႇၼႆႉမႃးယွၼ်းႁဝ်းမဵဝ်းမဵဝ်းၸိူင်ႉၼႆ ႁဝ်းၶႃႈယွၼ်းဢဝ်ၾႆးတီႈၸဝ်ႈၶဝ်ၼႃႇ။ ဢေႃႈၶႃႈ ဢေႃႈၶႃႈ ၵူၺ်းၼႃႇ ႁဝ်းၶႃႈမီးပၢင်ၵုမ်ၶႃႈဢေႃႈ၊ ႁဝ်းၶႃႈမီးၸုမ်းၼႃႇယၵမၼ်းၶႃႈဢေႃႈ၊ ၶႃႈတေတၢင်ႇလၢတ်ႈၼႂ်းပၢင်ၵုမ်ႁေ မိူဝ်ႈလႂ် ၼႆ ၵၢင်ၸေးၵၼ် တႅပ်းတတ်းပၼ်မႃး ၶၢင်ႈၵႂႃႇပွင်ၶၢဝ်ႇၶိုၼ်းၶႃႈၼႃႈ ဝႃႈၸိူင်ႉၼႆ။ မိူဝ်ႈလႂ်တႄႉ ဢမ်ႇႁူႉလႄႈ ၼႆ ၵၢင်ၵေႃႈ ပဵၼ်ၽႂ်လႂ်ၵေႃႈ ဢမ်ႇႁူႉ မိူဝ်ႈၼၼ်ႉ လႆႈထုၼ်ႇဢဝ်ၵူၺ်းၼႃႇ။ ႁဵတ်းၼႆၵေႃႈ ယဝ်ႉၵႂႃႇ ပၢင်ၵုမ်ၸဝ်ႈၶဝ် ႁဵတ်းယဝ်ႉ ပႆႇလႆႈယဝ်ႉၶႃႈ။ ၼႆ ၵႃႈၶႃႈ မီးမေႃလမ်ယၢင်ႇပၢင် ယၢင်ႇၵုင်ႇပၢင် မၼ်းတလေးပၢင်ၼႆႉ ပႆႇမႃးၺႃးၵၼ် ၼႆၵေႃႈ ႁဵတ်းၼႆယဝ်ႉၵႂႃႇ။ ဢၼ်ၼႆႉၶႃႈၼႃႇ သၢႆငၢႆၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်မိူဝ်ႈၵႆႈၼႆႉ တၢင်းလင်ၵထိၵႃးၶႃႈၼႆႉ မၼ်းပဵၼ်ၸိူင်ႉၼႆၶႃႈၼႃႇ။ သၢႆငၢႆၵထိၵႃးၶႃႈ မိူဝ်ႈလဵဝ် မၼ်းပဵၼ်ၸိူင်ႉႁိုဝ်ၼႆ ၼႆႉ မီးတူၼ်ႈမႆႉဢၼ်ၶဵဝ်ၶဵဝ်မႃးၸိူင်ႉၼႆ ဢီးထႅင်ႈၵေႃႈ မိူဝ်ႈပႆႇမီးၸိူင်ႉၼႆၼႆႉ ပေႃးပဵၼ်ၽူၼ်မႃး လူမ်းမႃးၸိူင်ႉၼႆ ၼမ်ႉၼႆႉတႄႉ မၼ်းၼီတူၺ်းလီဢဝ်ယူႇၶႃႈ။ ၼႆႉ ၽၢင်ႁၢင်ႈ ၼႂ်းၸၼ်ႉၸွမ်ႁဝ်းၶႃႈ ဢၼ်တီႈႁုင်ၶဝ်ႈႁုင်ၽၵ်းႁဝ်းၶႃႈ ဢၼ်သွင်ႇၾႆးတေႃႈလဵဝ်ၼႆႉ ပဵၼ်ၼႆၶႃႈၼႆႉ ၼႃႇ။ သွင်ႇၾႆးတေႃႈလဵဝ်ၼႆႉ ပၢင်ႇပလိုဝ်းႁိုဝ်ၸိူင်ႉၼႆၶႃႈ။ ၼႆႉႁဝ်းမႃး ႁဝ်းၶႃႈႁဵတ်းဝႆႉ တီႈႁုင်ၶဝ်ႈၽၵ်းၸူဝ်ႈၶၢဝ်းၼႆႉၶႃႈ တေႃႈလဵဝ်ၼႆႉ လႆႈ 5 ပီ ဝႃႈၼၼ်ၶႃႈၼႃႇ။ မၢႆထိုင်ဝႃႈ ဢီႈသင်ၵေႃႈ ႁဝ်းၶႃႈလႆႈတႄႇမႃး သုၼ်ႇမၼ်းလၢႆလၢႆၼႆၶႃႈၼေႃႈ။ မၼ်းမီးဝႆႉမဵဝ်းၼႆႉ။ ၵမ်းၼႆႉ ၽၢင်ႁၢင်ႈဢၼ်တႆးၵျွင်းသွမ်းၼၼ်ႉ ပဵၼ်ၸိူင်ႉႁိုဝ်ၼႆ ၼႂ်းမိူဝ်ႈၵူႈပွၵ်ႈၼႆႉ တႆးၵေႃႈ ပဵၼ်ဢုတ်ႇဢၼ်ၵျၢမ်းၸိူင်ႉၼႆၶႃႈ၊ ပႆႇမီးၸုၺ်ႇပျႃး ပႆႇမီးသင်။ ၶူင်ႇၵိၼ်ၶူင်ႇယမ်ႉတင်းမူတ်းၼႆႉ ႁဝ်းၶႃႈလႆႈယိမ်မႃးတီႈၼမ်ႉၶူင်းလၢႆလၢႆၶႃႈ၊ ၶႅၵ်ႇလီပၢင်ၸႃႉ။ ၼႂ်းၵျွင်းသွမ်း ၼႂ်းၸၼ်ႉၸွမ်မၼ်း ဢမ်ႇမီးသင်မဵဝ်း။ ၼႆႉ မိူဝ်ႈလဵဝ်တႄႉၵေႃႈ သိူဝ်ႇၸုၺ်ႇပျႃး လိူမ်ႈလိူမ်ႈမႃးၼႆႉ ၶူင်ႇၵေႃႈၶႅမ်ႉၶႅမ်ႉၼႆႉ မီးၽတ်ႉလူမ်းတၢင်းၼိူဝ်ၼႆႉ။ ၵမ်းၼႆႉၶႃႈ ၸၼ်ႉၸွမ်ႁဝ်းၶႃႈ ပေႃးထိုင်မႃးၶၢဝ်းၽူၼ် မၼ်းမိူၼ်ဝႆႉ မိူၼ်ၸိူင်ႉႁိုဝ်ဝႆႉၶႃႈလႃႇၼႆ ၼႆႉ တၢင်းလူင်းမႃးၸၼ်ႉၸွမ်ႁဝ်းၶႃႈၼႃႇ ၼႆႉ တၢင်းၼွၵ်ႈၼႆႉၶႃႈၼႃႇ တီႈၶဝ်ႈမႃးၸၼ်ႉၸွမ်ၼႆႉ တၵ်ႉၵႃႇတီႈၶႂ်ႈမႃးၸၼ်ႉၸွမ်ၼႆႉ မၼ်းၶႂ်ႈမႃးငၢႆႈငၢႆႈ။ ပေႃးဝႃႈၵႃးႁွၼ်ႇတႃႇၾိတ်ႉႁဝ်းၸိူဝ်းၼႆႉ တိုၼ်းမႃးလႆႈလဵဝ်ဢႃႈ၊ ပေႃးဢမ်ႇၸႂ်ႈဝီႇၵူဝ်ႇႁဝ်း ၾေႃႇၸူႇၼိူဝ်ႇၸိူဝ်းၼႆႉ တိုၼ်းမႃးလႆႈ။ တႃႇတေမိူဝ်ႈလဵဝ်မႃးၵေႃႈ ပိူၼ်ႈဝႃႈၵႆၼႃႇ မၼ်းၾႆးလပ်းသိင်ႇမႃး တေဢဝ်ပွၵ်ႈၽြႃးၽိဝ်ၼႆႉ မႃးထိုင်တီႈၼႆႈ ပိူၼ်ႈၶႂ်ႈမႃး။ မိူဝ်ႈလဵဝ်ၶႃႈလူး ပဵၼ်ၸိူင်ႉၼႆ ၼေႃႈ။ မိူဝ်ႈလဵဝ်တႄႉၵေႃႈ ၽႂ်ၵေႃႈၶႂ်ႈမႃးၼႃႇ တႄႉမႃးၸၼ်ႉၸွမ်ၵေႃႈ မႃးပႆတၢင်းဢႃႈၼေႃႈ။ ၵမ်းၼႆႉသမ်ႉ ဢၼ်ၼႂ်းၸၼ်ႉၸွမ်ႁဝ်းၶႃႈၼႆႉ ၽၢင်ႁၢင်ႈမၼ်းပဵၼ်ၸိူင်ႉႁိုဝ်ၼႆ ပေႃးပဵၼ်ၶၢဝ်းၽူၼ်မႃး ပဵၼ်ၼမ်ႉလၢႆလၢႆၶႃႈ။ ၼမ်ႉၽူၼ်ၼႆႉ မႃးၵူႈႁူးၵူႈတၢင်းၶႃႈ။ မႃးမွၵ်ႈၵႃႈႁိုဝ် ပေႃးၼႆၸိုင်ၼႆ တီႈဢၼ်ႁဝ်းၵိၼ်သွမ်းမူတ်း တႂ်ႈၵျွင်းသွမ်းၼႆႉ ဝႃႈပေႃးလုၵ်ႉမႃးၵၢင်ၼႂ် တေမႃးသုင်းသွမ်းၼႆ ၼမ်ႉမီးမွၵ်ႈၶိုမ်ႈၶႃႈ တႂ်ႈၼၼ်ႉ။ ၶႅပ်းတိၼ်ၼႂ်းၵျွင်းသွမ်းၼႆႉ ၽူႈမူတ်းဢႃႈ။ ၼမ်ႉႁိုဝ်လုၵ်ႉတၢင်းလႂ်မႃးၼႆၼႆႉ ပေႃးၽူၼ်မႃးၼႆႉ မၼ်းတီႈလႂ်တႅမ်ႇၵေႃႈ မၼ်းၵႂႃႇမူတ်းၶႃႈ။ ပဵၼ်ၼမ်ႉပဵၼ်ၼွင်မူတ်း။ ၵွပ်ႈပိူဝ်ႈႁဝ်း တူၼ်ႈမႆႉႁဝ်းၵေႃႈ ပႆႇမီးၼမ်၊ ယိူဝ်ႈယႃႈၵေႃႈ ပႆႇမီးၼမ်ၼႆ။ မိူဝ်ႈလဵဝ်တႄႉၵေႃႈ ၶႅမ်ႉၼႃႇၶႃႈၼႃႇ။ ၼႆႉပဵၼ်တၢင်းၶၢင်ႈလုၵ်ႉၵၼ်ၶႃႈ ပႆၵိင်ႇၼႃႇၶႃႈ တၢင်းၶၢင်ႈၼၼ်ႉ။ ၼမ်ႉမၼ်းၼႂ်းႁွင်ႈၼၼ်ႉ တဵမ်ပိၵ်ႉၶႃႈၼၼ်ႉ။ ၼမ်ႉမၼ်းလႆၶျူဝ်းၶျူဝ်းသႃႇသႃႇ ပေႃးၶၢဝ်းၽူၼ်မႃးၼႆတႄႉ မိူၼ်ၸိူင်ႉႁွင်ႈၵေႃႈ မၼ်းပႆႇမီးလႄႈၼႆ လိၼ်တၵႃႇလိၼ်ၼႆႉ မၼ်းတေဢဝ်ၵႂႃႇမူတ်းၶႃႈ။ လိၼ်သၢႆးသၢႆး ၸိူင်ႉၼႆ ဢၼ်ၽင်ယၢတ်ႇၵေႃႈယၢတ်ႇ ၸိူင်ႉၼႆၶႃႈၼႃႇ။ မၼ်းႁၢႆယႂ်ႇၼႃႇ ၽူၼ်ၼႆႉ မၼ်းပႆႇမီးႁွင်ႈမၼ်းလီလီၼႆ။ ၼႆႉ မိူဝ်ႈလဵဝ်ၼႆႉ မီးႁွင်ႈလီလီၵေႃႈ တူၼ်ႈမီးတူၼ်ႈမႆႉ တူၼ်ႈမွၵ်ႇၵၼ်ၶဵဝ်ဝႆႉ ၸိူင်ႉၼႆၶိုၼ်းၶႃႈၼႃႇ။ ၵမ်းၼႆႉ တီႈၼႆႈၼႆႉၶႃႈ ၶႂ်ႈလၢတ်ႈၼႄ ၽၢင်ႁၢင်ႈၼႂ်းၸၼ်ႉၸွမ်ႁဝ်းၶႃႈ မိူဝ်ႈၼၼ်ႉၼၼ်ႉၼႆႉ မိူၼ်ၸိူင်ႉၼင်ႇႁဝ်းၶႃႈ ပေႃးၽူၼ်မႃးၼိုင်ႈပွၵ်ႈၼိုင်ႈပွၵ်ႈၼႆႉ မၼ်းႁၢႆယႂ်ႇၼႃႇလႄႈ မၼ်းလႆၵူႈႁူးၵူႈတၢင်းၼႆႉ မၼ်းတေၶဝ်ႈတီႈဢၼ်သွင်ႇ ဢၼ်လုၵ်ႈႁဵၼ်းၶဝ်ၼွၼ်းၼႆႉၵေႃႈ တေလိၼ်မၼ်းမႃးထူမ်ႁွင်ႈမၼ်းမူတ်းႁႄၵေႃႈ မၼ်းတေဢႅပ်ႇမိူၼ်ၸိူင်ႉ ၸမ်တေၶဝ်ႈပႃးတႂ်ႈၵျွင်းၼၼ်ႉလႄႈ မၼ်းဢႅပ်ႇတေၸမ်ၶဝ်ႈလႆႈၵူႈလင် မိူၼ်ၸိူင်ႉတီႈသွင်ႇၵထိၵၶဝ်ၶႃႈၵေႃႈ မၼ်းမႃးၼႆႉ မိူၼ်ၸိူင်ႉတၢင်းၶၢင်ႈလုမ်း တီႈဢၼ်ပၢႆးပိင်ႇၺႃႇၶဝ်ယူႇၼႆႉ မၼ်းပိူၼ်ႈၼမ်ႉတူၵ်းတၢတ်ႇၶႃႈၸိူဝ်းၼၼ်ႉ မၼ်း ႁႄႉၶႃႈ ၶႃႈလႆႈၶတ်းၸႂ် မိူၼ်ၸိူင်ႉ ၶိုၼ်းထႆပႅတ်ႈႁွင်ႈၶႃႈၼႃႇ မိူၼ်ၸိူင်ႉႁဝ်းၶႃႈႁဵတ်းႁွင်ႈၼႆႉ ႁွင်ႈၼႆႉ ၶုတ်းတၢင်းၼႆႉၵႂႃႇ တၢင်းၼႆႉပႅတ်ႈ ၶုတ်း မိူၼ်ၸိူင်ႉႁဝ်းၶႃႈဝုၵ်းပႅတ်ႈ ႁႂ်ႈၼမ်ႉၽူၼ်ယႃႇပေၸၢင်ႈၶဝ်ႈမႃးၼႆ ၼႆႉၵေႃႈလႆႈၵႂႃႇ လူႇၶၢမ်ႇ ပႅၵ်ႉၾူဝ်း ဢၼ်ပွၵ်ႇၼွင်ႉၸၢႆးထုၼ်းမျႃႉၶဝ် မႃးၶုတ်းပၼ်မူတ်းမူတ်း ၶုတ်း ႁဝ်းၶႂ်ႈႁဵတ်းၶုတ်း ဝႄႈႁွင်ႈၼၼ်ႉၼႆၵေႃႈ ဝႄႈၼမ်ႉၽူၼ်မူတ်းမူတ်းၶႃႈၼႃႇ ၼႆႉၵေႃႈဢဝ်ၼမ်ႉၽူၼ်ၼႆႉၵေႃႈ ၵႂႃႇသၢၵ်ႈသႃႇၵႂႃႇဢိတ်း ၽၢင်ႁၢင်ႈႁူင်းတူၺ်းလိၵ်ႈၶႃႈၼေႃႈ။ ၼႆႉ ၽၢင်ႁၢင်ႈႁူင်းတူၺ်းလိၵ်ႈ ဢၼ်ႁူင်းတူၺ်းလိၵ်ႈၶဝ်ယူႇတေႃႈလဵဝ်ၼႆႉ မိူဝ်ႈႁဝ်းၶႃႈတေသၢင်ႈမႃးၼႆႉ တိုၵ်ႉမီးၸိူင်ႉၼႆၵေႃႈ မၼ်းပႆႇၸၢင်ႈယူႇ။ မၼ်းပႆႇ ဢၼ်ၼႂ်းၸၼ်ႉၸွမ်ၼႆႉ ဢၼ်မႃးယူႇလႆႈၼႆႉ မီးသွင်လုၵ်ႈႁဵၼ်းၶဝ် သွင်ၸၼ်ႉၼၼ်ႉ ဢၼ်လဵဝ်ၵူၺ်း ဢၼ်သင်ႇၶႃႇၼွၼ်းလႆႈ။ ႁမ်ႉတီႈဢၼ်ၸႂ်ႉတိုဝ်းၵေႃႈ မီးတီႈၵျွင်းသွမ်း မီးသွင်တီႈၼႆႉ မီးသွင်လင်ၼႆႉၶႃႈ ဢၼ်ၸႂ်ႉၽွင်းၵၼ်ၶႃႈၼႃႇ။ ႁူင်းတူၺ်းလိၵ်ႈၼၼ်ႉ ဢၼ်လႆႈၼႄပိူၼ်ႈၵေႃႈ မီးႁူင်းတူၺ်းလိၵ်ႈၶႃႈ။ ပေႃးဝႃႈၶႅၵ်ႇမႃးၼႆ တေလႆႈဢွၼ်ၵႂႃႇႁူင်းတူၺ်းလိၵ်ႈတိၵ်းတိၵ်း။ တၢင်ႇမဵဝ်းပႆႇမီးသင် မႃးလႄႇၵႂႃႇလႄႇႁူင်းတူၺ်းလိၵ်ႈၶဝ် ႁူင်းတူၺ်းလိၵ်ႈၶဝ်မီးၸိူင်ႉႁိုဝ်ၼႆ သပ်းလႅင်းလီၼႆႉ ပဵၼ်ၵၢၼ်ဢၼ်ၶႃႈ။ ၵမ်းၼႆႉၶႃႈ ဢၼ်ၸၢင်ႈလူႇၶၢမ်ႇ လၢတ်ႈလႆႈငၢႆႈငၢႆႈၵေႃႈ ပဵၼ်ႁူင်းတူၺ်းလိၵ်ႈ ႁဝ်းလူဝ်ႇႁဵတ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆႉ ဢၼ်ၼႆႉ မိူဝ်ႈၽွင်းၼၼ်ႉၵေႃႈ ႁဝ်းၶႃႈ လႆႈလူႇ ပိူၼ်ႈလႆႈႁပ်ႉတၢင်းလူႇ လွင်ႈႁူင်းတူၺ်းလိၵ်ႈၼႆႉ ၼမ်ယႂ်ႇၶႃႈ။ ၵမ်းၼႆႉသမ်ႉၼႆႉ ၵၢၼ်တူင်ႉၼိုင် ဢၼ်ၼမ်သေပိူၼ်ႈၵေႃႈ ပဵၼ်ႁူင်းတူၺ်းလိၵ်ႈ ႁဵတ်းပပ်ႉလိၵ်ႈ တင်းဝၼ်းတင်းဝၼ်း။ မိူၼ်ၸိူင်ႉၼင်ႇ တတိၼ်းၸႃႇ ဢၼ်ၵဝ်ႇမၼ်း ၽိုၼ်လိၵ်ႈပိုၼ်ၶၢဝ်ႇ ဢၼ်ၵဝ်ႇမၼ်းၼႆႉ လူင်ပွင်ၸိုင်ႈမိူင်းတႆးၶဝ် ထိင်းသိမ်းလႆႈ ၶဝ်လူႇမႃးၸိူင်ႉ ႁဝ်းၵႂႃႇလူႇၶၢမ်ႇ ထိုင်တီႈဢၼ်လုမ်းပၢႆးယိၼ်းငႄႈၶဝ် တူၼ်ႈတီးၼႆႉ ဢဝ်မႃးပဵၼ်တိုၵ်းပဵၼ်တိုၵ်းႁေမႃး ပိူၼ်ႈၼမ်ၸုမ်းတၵႃႇၶဝ် ယၢၼ်ႇၵုင်ႇ မႃးသွၼ်ပၼ်လၢႆးယဵပ်ႉမၼ်း သင်သင်မၼ်းၼႆႉ ၸွႆႈၵၼ်ႁဵတ်းမူတ်းဢႃႈ။ ၸိူင်ႉၼၼ် ၵူၼ်းတၢင်းၼွၵ်ႈၵေႃႈ မႃးၸွႆႈထႅမ်ၼမ်။ လႆႈဝႃႈ ၵၢၼ်တူင်ႉၼိုင်ႁူင်းတူၺ်းလိၵ်ႈၼႆႉ ၼမ်သေပိူၼ်ႈ။ ပေႃးၼၼ် ၵူၼ်းမႃးၸွႆႈဢဝ်ၵုသူဝ်ႇႁူင်းတူၺ်းလိၵ်ႈႁဝ်းၶႃႈၵေႃႈ ၼမ်ၼႃႇ။ ၼႆႉပဵၼ်ၸိူင်ႉၸုမ်းသြႃႇမႃးလူင်ၶဝ် ၸၼ်ႉၸွမ်တႃႈၵုင်ႈ ၼေႇပျီႇတေႃႇၶဝ်ၼႆႉ ဢၼ်သွၼ် ဢၼ်ၽၢႆႇႁူင်းတူၺ်းလိၵ်ႈၶဝ်ၸိူဝ်းၼႆႉ ပဵၼ်မႃးမူတ်းဢႃႈၼႃႇ။ ယုၼ်ႇၸႂ်ယၢမ်းမူးၶဝ်ၸိူဝ်းၼႆႉ လၢႆလၢႆၼႆႉ မႃးၸွႆႈ ၶၢဝ်းတၢင်းလိူၼ် 11 ပွၵ်ႈ သၢင်းၵႅၼ်ႇပွၵ်ႈၼႆႉ မွၵ်ႈ 20 ဝၼ်း 20 ဝၼ်းၼႆႉ ၶဝ်မႃးယူႇတီႈၼႆႈၵႃႈ။ ၼႆႉပဵၼ်ၽႃႇႁၢင်ႈ လုၵ်ႈႁဵၼ်းၸၼ်ႉၸွမ်တူၼ်ႈတီးၶဝ်မႃးၸွႆႈ။ ပေႃးဝၼ်းသဝ် ဝၼ်းဢႃးတိတ်ႉၼႆႉၵေႃႈ မႃးၸွႆႈ ၼႆႉပဵၼ်ၸုမ်းတႆးလၢႆလၢႆ မႃးၸွႆႈၵၼ်ၸိူင်ႉၼႆ။ တီႈမၼ်းၼၼ်ႉ ပဵၼ်တီႈဢၼ်ႁဝ်းႁဵတ်းလုမ်းၽၢႆႇဢုပ်ႉပိူင်ႇႁဝ်း တေႃႈလဵဝ်ၼႆႉၶႃႈၼႆႉ မၼ်းပႆႇၸႂ်ႈၼႆဝႃႈၼႃႇ။ ဢၼ်ၼၼ်ႉပဵၼ်ဢၼ်တီႈၼၼ်ႈၼႆႉ ၼႆႉပဵၼ်ဢၼ်ႁဝ်းၶႃႈ ၶႅပ်းႁၢင်ႈ မိူဝ်ႈႁဝ်းၶႃႈ 2016 ဢၼ်လႆႈဝႆႉမၢႆတွင်းမၼ်းဢိတ်းၼႆႉ မိူဝ်ႈၸဝ်ႈၶုၼ်လူင်ႁဝ်းၵျွၵ်ႉမႃး ဝၼ်းထီႉ 6 5 လိူၼ် 2016 ၼႆႉ ဢၼ်ၸဝ်ႈသင်ႇၶႃႇ ၼႆႉ ဢၼ်ပႃးဝႆႉၼႆႉ တေမီးၸဝ်ႈၶူးဝိမလလႄႈတင်း ၸဝ်ႈၶူးသေႃးပၼၼႆႉ ပႆႇလႆႈပႃးၼႂ်းၶႅပ်းႁၢင်ႈၼႆႉၼႆႉ ဢၼ်ႁဝ်းၶႃႈယူႇၸွမ်းၵၼ် တူဝ်ထူပ်းၶၢဝ်းတၢင်း 5 ပီ ဢၼ်တေႃႇထိုင်မိူဝ်ႈလဵဝ်ၼႆႉၼၼ်ႉၼႆႉ ဢၼ်ႁဝ်းၶႃႈယူႇၸွမ်းၵၼ်ႁေ ႁဵတ်းၵၢၼ်ၸွမ်းၵၼ် ၶႅမ်ႉၶႅမ်ႉလႅပ်ႈလႅပ်ႈၼႆႉၼႆႉ ၼိုင်ႈၼႆႉ ႁဝ်းၶႃႈမီးၶေႃႈယိူင်းဢၢၼ်းမိူၼ်ၵၼ်ၼႆႉ ႁဝ်းၶႃႈယူႇၸွမ်းၵၼ်ၵႂႃႇလႆႈငၢႆႈ။ ဢၼ်ၼႆႉပဵၼ်ဢၼ်ထီႉၼိုင်ႈ ႁဝ်းၶႃႈယူႇၸွမ်းၵၼ်လႆႈငၢႆႈၼႃႇ။ ဢၼ်ထီႉသွင်မႃးသမ်ႉ ႁဝ်းၶႃႈမီးၼမ်ႉၸႂ် မိူၼ်ၼင်ႇၵူၼ်းႁိူၼ်းလဵဝ်ၵၼ်။ ဢမ်ႇဝႃႈၼႆႉပဵၼ်ၵၢၼ်ၸဝ်ႈၶူးပႃးၼႆႉ ဢမ်ႇဝႃႈၼႆႉပဵၼ်ၵၢၼ်ၸဝ်ႈၶူးပႃးၼႆႉ ဢမ်ႇဝႃႈၼႆႉပဵၼ်ၵၢၼ်ႁူင်းတူၺ်းလိၵ်ႈ ဢမ်ႇဝႃႈၼႆႉပဵၼ်ၵၢၼ်ၽၢႆႇလူႇၶၢမ်ႇ ဢမ်ႇဝႃႈၼႆႉပဵၼ်ၵၢၼ်ၽၢႆႇၵပ်းသိုပ်ႇၶႅၵ်ႇၼႆႉ ပေႃးဝႃႈပေႃႇမႃးသင်သေ ဢမ်ႇဝႃႈၼႂ်းၸၼ်ႉၸွမ်ၼႆႉၼႆႉ ႁဝ်းတိုၼ်းၸွႆႈၵၼ်ၵူႈပႃး။ ပေႃးဝႃႈတၵႃႇမႃးလူႇငိုၼ်း ၽၢႆႇႁူင်းတူၺ်းလိၵ်ႈ ၸဝ်ႈႁူင်းတူၺ်းလိၵ်ႈ မီးၵေႃႈ ႁဝ်းၵေႃႈႁပ်ႉၵႂႃႇ။ ပိူၼ်ႈမႃးလူႇၶၢမ်ႇ ပိူၼ်ႈမႃးလူႇတီႈသုမ်ႉလူႇၶၢမ်ႇ မီးၵူၼ်း ၸဝ်ႈပႂ်ႉသုမ်ႉလူႇၶၢမ်ႇၼႆၵေႃႈ ၸဝ်ႈတၢင်ႇပႃးၵေႃႈ ႁပ်ႉၵႂႃႇပၼ်ၸိူင်ႉၼႆ။ မၢႆထိုင်ဝႃႈ မိူဝ်ႈၽွင်းၼၼ်ႉ ႁဝ်းၶႃႈ တေႃႇထိုင်ယၢမ်းလဵဝ်ၶႃႈၼေႃႈ ႁဝ်းၶႃႈ ဢမ်ႇၸႅၵ်ႇဝႃႈ ၵၢၼ်ၽႂ်ၵၢၼ်မၼ်း ၸႅၵ်ႇဝႆႉ ၵၢၼ်ၽႂ်ၵၢၼ်မၼ်းသေတႃႉၵေႃႈ ႁဝ်းၶႃႈ ၸွႆႈၵၼ်ၶိုၼ်းၵူႈပႃးၼႆ။ ဢၼ်ၼႆႉ မၼ်းပဵၼ်ဢၼ်ႁဝ်းၶႃႈ ယူႇလႆႈမႃးထိုင်ၶၢဝ်းယၢမ်းၼႆႉ ၼႆႉပဵၼ်ႁဝ်းၶႃႈ မီးၼမ်ႉၸႂ်ၵၼ် ၶိုဝ်းၵူၼ်းႁိူၼ်းလဵဝ်ၵၼ်။ ယဝ်ႉၵေႃႈ ႁဝ်းၶႃႈဢမ်ႇမီးဝႃႈ ႁဝ်းၶႃႈဢမ်ႇမီးၵၢၼ်ပွင်ႉၵၼ်ဝႃႈ ၵေႃႉၼႆႉႁဵတ်းၵၢၼ်ၼမ် ၵေႃႉၼႆႉႁဵတ်းၵၢၼ်ၵႄႇ ၵေႃႉၼႆႉမေႃဢဝ်ၼႃႈဢဝ်တႃၼႃႇ ၵေႃႉၼႆႉမေႃႁဵတ်းၵႅင်ႈ ၸိူင်ႉၼႆ ႁဝ်းဢမ်ႇမီးၵၢၼ်ဝႃႈၵၼ် ၸိူင်ႉၼၼ်။ ယဝ်ႉၵေႃႈ ႁဝ်းဢမ်ႇမီးၵၢၼ်ပွင်ႉဝႃႈ တၢင်းၵိၼ်ဝၢၼ်ဢိူဝ်ႈ ဢမ်ႇဝၢၼ်ဢိူဝ်ႈ ၶဝ်ႈၽၵ်းဝၢၼ်ဢိူဝ်ႈ ဢမ်ႇဝၢၼ် ႁဝ်းဢမ်ႇၸၢင်ႈပွင်ႉၵၼ်။ ပေႃးပွင်ႉဝႃႈ မၼ်းပဵၼ်ၶိုၼ်းပွင်ႉ ၶိုၼ်းၼႃႈႁိူၼ်းႁဝ်း ၶိုၼ်းၼင်ႇၵၼ်ၼႆ။ ပေႃးဝႃႈတိုၵ်ႉပွင်ႉဢဝ်တႄႉ မၼ်းပႆႇမၢႆထိုင်ဝႃႈ ႁဝ်းပႆႇၸႂ်ႈၵူၼ်းယူႇႁိူၼ်းလဵဝ်ၵၼ်ၼၼ်ႉၼႃႇ။ တီႈၼွၼ်းဢမ်ႇလီဢိူဝ်ႈ တီႈၵိၼ်ဢမ်ႇလီဢိူဝ်ႈ ၸိူင်ႉၼႆ မၼ်းဢမ်ႇပွင်ႉၵၼ်။ ဢၼ်ၼႆႉ ႁဝ်းဝႃႈ မၢႆထိုင်ဝႃႈ ႁဝ်းမီးၼမ်ႉၸႂ်ၵူၼ်းႁိူၼ်းလဵဝ်ၵၼ်။ ပေႃးၸိူင်ႉၼႆတႄႉၵေႃႈ ႁဝ်းၵႂႃႇလႆႈၶၢဝ်းၵႆၼႃႇ။ ပေႃးဝႃႈမီးၸႂ်ပွင်ႉၼႆ မၢႆထိုင်မၼ်းပႆႇမီးၸႂ်ဝႃႈ ယူႇႁိူၼ်းလဵဝ်ၵၼ်ၼႃႇ။ ၵမ်းၼႆႉႁၢမ်ႈၼႆႉ ႁဝ်းမေႃႁဵတ်းၵေႃႉၵူၼ်းႁိမ်းႁွမ်းၼႆႉ ဢၼ်ၸိူင်ႉၵျွင်းႁိမ်းႁွမ်းႁဝ်းၸိူင်ႉၼႆၵေႃႈ ႁဝ်းၶႃႈၶဝ်ႈဢွၵ်ႇၶဝ် ၵူၼ်းဝၢၼ်ႈၵူၼ်းသူၼ်ၼႆႉ ႁဝ်းၶႃႈၶဝ်ႈဢွၵ်ႇၵၼ်ၸိူင်ႉၼႆ။ ၵမ်းၼႆႉႁၢမ်ႈ ႁဝ်းၶႃႈမေႃပိုတ်ႇႁပ်ႉ ၵူၼ်းၵူႈၶိူဝ်းၶႃႈၼႃႇ။ ဢၼ်ၸိူင်ႉတၵႃႇၼႆႉ ပေႃးဝႃႈမၢၼ်ႈမႃးၵေႃႈ ႁဝ်းၶႃႈႁေႃးပၼ်ၽၢႆႇမၢၼ်ႈ။ ပေႃးပီႈၼွင်ႉပဢူဝ်းမႃးၵေႃႈ ၸဝ်ႈၶူးၵေႃးသၼ်ႇလႃႉ လႄႈလႄႈၼႆႉ မၼ်းမေႃႁေႃးၽၢႆႇပဢူဝ်း ၼႆၵေႃႈ ႁေႃးၽၢႆႇပဢူဝ်း၊ တႆးမႃးၵေႃႈ ႁေႃးၽၢႆႇတႆး။ ၼႆ ႁဝ်းၶႃႈပိုတ်ႇႁေ ႁေႃးပၼ်ၸိူင်ႉၼၼ်ၵႂၢင်ႈၵႂၢင်ႈ။ မိူဝ်ႈၽွင်းၼၼ်ႉ မၢင်ၵေႃႉ တၵႃႇတႆးႁဝ်းတေဝႃႈ ၸၼ်ႉၸွမ်ၼႆႉ ဢၢႆငပိၶဝ်မဵၼ်ၼႃႇၼႆဝႃႈၼႆ။ ပေႃးႁဝ်းႁေႃးပၼ်ၽၢႆႇမၢၼ်ႈၶဝ် ငပိမၼ်းမဵၼ်ၼႃႇဝႃႈ။ ဢၵျွင်းဝႃႈ ႁဝ်းပိုတ်ႇလၢႆၵၢတ်ႇၼႆ မၼ်းၸၢင်ႈသပ်းလႅင်းၼႄၵၼ်ၼႃႇ။ ႁမ်ႉလႆႈၶိုၼ်းဝႃႈႁိုဝ် မႄႈဢွၵ်ႇၶဝ် ၸဝ်ႈၶဝ်တႄႉ ၽႂ်မႃးၼင်ႈတၢင်းၼႃႈမၼ်း ဢေႃးၵႃႇသမၼ်းလင်ၵေႃႈ တေပၼ်ၼၼ်ႉၼၼ်ႉ။ မႄႈဢွၵ်ႇၶဝ်ပဵၼ်တႆး ယႃႇပေယူႇတၢင်းလင်ၼေႃႈ၊ ပေႃးၶႂ်ႈပၼ်ဢေႃးၵႃႇသ ၶႂ်ႈႁေႃးပၼ်ၽၢႆႇတႆးၵေႃႈၼႆ လႆႈဝႃႈၸိူင်ႉၼႆၶိုၼ်းၼႆႉ။ ၼႆႉ မၢႆထိုင်ဝႃႈ ႁဝ်းၶႃႈပိုတ်ႇၵၢတ်ႇလၢႆၶိူဝ်းၼေႃႈ။ ဢၼ်ၼႆႉ ၵမ်းၼႆႉ ႁဝ်းၶႃႈမီးပၢင် ဢၼ်မီးပၢင်ၵုမ်ၼၼ်ႉတႄႉ 1 လိူၼ်ၼိုင်ႈပွၵ်ႈၼႆႉ ႁဝ်းၶႃႈမီးပၢင်ၵုမ်ၵၼ်သေႇသေႇလႄႈ ၵေႃႈႁဝ်း ၵေႃႈမၼ်း ႁဝ်းၶႃႈမီးၵၢၼ်ဝၢင်းၽႅၼ်ၶၢဝ်းယၢဝ်းပႃးၼႆ ၼႆၵေႃႈ မၼ်းပဵၼ်ဢၼ်လီ တေႃႇထိုင်ယၢမ်းလဵဝ်ၼႆႉၶႃႈၼေႃႈ။ သၢႆငၢႆႁဝ်းၶႃႈ ၵူၺ်းၼႃႇ ဢၼ် မၢႆထိုင်ဝႃႈ လွင်ႈယၢပ်ႇၽိုတ်ႇႁဝ်းၶႃႈ မိူၼ်ၸိူင်ႉၸဝ်ႈၶူးလူင်ႁဝ်းလၢတ်ႈၵႂႃႇမိူဝ်ႈၵႆႈ လွႆတႄႉၵေႃႈ ၶိုၼ်ႈမႃးႁႃလွႆၵေႃႈ တေၺႃးၵႂႃႇထႅင်ႈ ၶၢဝ်းတၢင်းမိူဝ်းၼႃႈတႄႉၵေႃႈ တေၺႃးလွႆထႅင်ႈတင်းၼမ်ၼႆ။ ပဵၼ်ႁိုဝ်ၵေႃႈယဝ်ႉ ပေႃးႁဝ်းၶႃႈတိုၵ်ႉမီး ၶေႃႈယိူင်းဢၢၼ်းမိူၼ်ၵၼ် ၼမ်ႉၸႂ်မိူၼ်ၵူၼ်းႁိူၼ်းလဵဝ်ၵၼ် ၵေႃႈမေႃႁဵတ်းၵေႃႈ မေႃဝၢင်းၽႅၼ်ၸိူင်ႉၼႆၵေႃႈ မေႃပိုတ်ႇဢူဝ်းၵၢတ်ႇပၼ် ၵူႈၶိူဝ်းၶိူဝ်းလႆႈၼႆၵေႃႈ ႁဝ်းၶႃႈတႄႉ တေႁၼ်ထိုင်ဝႃႈ မၼ်းတေၶႅမ်ႉလႅပ်ႈ တီႈၵႂႃႇဝၼ်းတႃႇမိူဝ်းၼႃႈၼႆ။ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၵူႈၵူၼ်း။ မိူဝ်ႈၵႆႈ ဢၢင်ႈတေလၢတ်ႈပႃး ၽၢႆႇမၢၼ်ႈ ၽၢႆႇဢင်းၵိတ်ႉဢိတ်းၵေႃႈ ၵူၼ်းထွမ်ႇမီးဢေႃႈ။ ၵွပ်ႈၼၼ်လႄႈၼႆ ၶၢဝ်းတၢင်း 5 ပီႁဝ်းၶႃႈတႄႉၵေႃႈ ပွတ်းပွတ်းမွၵ်ႈၼႆႉႁေၼႆ သင်ဝႃႈ ၶႂ်ႈတွင်ႈထၢမ်သင် သင်မႃးၵေႃႈ ၶိုၼ်းတွင်ႈထၢမ်လႆႈၶႃႈ။ ၼပ်ႉယမ်ဝႆႈသႃ ၵူႈတူၼ်ၵူႈပႃးၶႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆႉ ဢၼ်ပဵၼ်ၸဝ်ႈၶူးၸၼ်တိမႃႇႁဝ်း လႆႈလၢတ်ႈၼႄၵႂႃႇလွင်ႈ ၶၢဝ်းတၢင်းႁဵတ်းၵၢၼ်တီႈၸၼ်ႉၸွမ်ပုတ်ႉထမိူင်းတႆး 5 ပီၼႆႉ လွင်ႈတူဝ်ထူပ်း လွင်ႈၶိုၼ်ႈယႂ်ႇမႂ်ႇသုင်မၼ်းမႃးၸိူဝ်းၼႆႉၼႆၶႃႈၼေႃႈ။ ဢၼ်မၼ်းၸဝ်ႈလၢတ်ႈၵႂႃႇၵမ်ႈၼမ်တႄႉ ပႅၵ်ႉသမ်ႉဝႃႈ ၶၢဝ်းတၢင်း 5 ပီၼႆသေတႃႉၵေႃႈ တိုၵ်ႉႁႃပဵၼ် တႃႇပီ 2016 ၵမ်ႈၼမ်ၵူၺ်းၵေႃႈၼႃႇ၊ 17 18 19 20 21 ၸိူဝ်းၼႆႉ ယင်းပႆႇပႃးၼႃႇ။ ပေႃးလၢတ်ႈတႄႉတႄႉလႄႈ ၼူလႆႈလၢတ်ႈပဵၼ် 5 ပီၵွၼ်ႇ ၸင်ႇတေတဵမ်ထူၼ်ႈမူတ်းမူတ်း။ မၼ်းမီးတင်းၼမ်ၶႃႈၼေႃႈ ဢၼ်ၵၢၼ်တူဝ်ထူပ်း ၶၢဝ်းတၢင်း 5 ပီၼႆႉၼႆႉ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈဢၼ်ၸဝ်ႈၶူးသၼ်တိမႃႇႁဝ်း လႆႈလၢတ်ႈၼႄၵႂႃႇ တူဝ်ထူပ်းၸိူဝ်းၼႆႉၼႆ သင်ၸိူဝ်ႉဝႃႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၶႂ်ႈႁူႉဢၼ်လႂ်တိူဝ်းထႅင်ႈ ၸႅင်ႈလႅင်းၸိူင်ႉႁိုဝ် လွင်ႈ ဢၼ်ၶႂ်ႈႁူႉၸိူဝ်းၼၼ်ႉၶႃႈၼေႃႈ တွင်ႈထၢမ်လႆႈၶႃႈ။ ႁဝ်းၶႃႈမီးၶၢဝ်းယၢမ်းထႅင်ႈ ဢိတ်းဢွၼ်ႇၼိုင်ႈၼႆၶႃႈၼေႃႈ။ လွင်ႈၼႃႈၵၢၼ်ၵၢၼ်ငၢၼ်း တၢင်းသိုဝ်ႈတၢင်းလူင်ၸိူဝ်းၼၼ်ႉ ပဵၼ်လီၼႆၶႃႈ။ ၶႂ်ႈႁႂ်ႈၵႂၢမ်းၸိူဝ်းမၢႆဝႆႉ ၵူၺ်းၵႃႈၼၼ်ႉ ပၢႆးဝႃႈၼႆႉ ပဵၼ်ၼႃႇ တႃႇတေႁဵတ်း ဢၶႅတ်ႇတႄႇမိတ်ႉ လၢႆးသွၼ် လၢႆးၽူႈသွၼ်ၸိူဝ်းၼႆႉ ပႆႇလႆႈႁၼ်သေ တႃႇတေလၢႆးၽူႈသွၼ်ၸိူဝ်းၼႆႉ မၼ်းတေသၢင်ႈမႃးမိူၼ်ၼႆ။ ၶႃႈပေႉၶဝ် ၵမ်ႈၼမ်ၼႆႉ လႆႈဢဝ်ၽၢႆႇဢုပ်ႉပိူင်ႇ ပဵၼ်ပိူင်လူင်မၼ်းၼႆလႄႈ မိူဝ်ႈၽွင်းႁဝ်းၶႃႈမႃးႁဵတ်းၵၢၼ်ၼၼ်ႉ တေၸႂ်ႉပဵၼ်ၸိူင်ႉ ဢၼ်ၵဵဝ်ႇၵပ်းတွၼ်ႈတႃႇ ၼႆႉမီးပၢင်သွၼ်ၵဵဝ်ႇၵပ်းလွင်ႈၵၢၼ်လုမ်း ပၢင်သွၼ်ၵဵဝ်ႇၵပ်းလွင်ႈ ပၢင်သွၼ်ဢင်းၵိတ်ႉ ၸိူင်ႉၼၼ်ၼႃႇ မၢၼ်ႈၵၢၼ်တႅမ်ႈလိၵ်ႈလုမ်းဝႃႈ ပၢင်သွၼ်လၢႆး တႅမ်ႈလိၵ်ႈၽၢႆႇမၢၼ်ႈ ၽၢႆႇဢင်းၵိတ်ႉ ဢၼ်တႃႇတေၶဝ်ႈလုမ်းၶဝ်ႈၸႂ်ၼႆႉ ၸဝ်ႈၶူးလူင်ႁဝ်း ဢဝ်ပၼ်ၶူးသွၼ်မၼ်း မိူၼ်ၼင်ႇၸဝ်ႈထဝ်ႈၶဝ် ပွၵ်ႉၸၢႆးဢွင်ႇသႃႇၶဝ် ၸိူဝ်းၼႆႉ မႃးသွၼ်ၵႂႃႇ လႆႈလႄႈဝႃႈ ႁဝ်းၶႃႈတူင်ႉၼိုင်ၽၢႆႇၼၼ်ႉဢၼ်ၼိုင်ႈႁေ ယဝ်ႉၵေႃႈ ႁၢမ်းၽၢႆႇႁူင်းတူၺ်းလိၵ်ႈၼႆႉၵေႃႈ ပေႃးမီးမေႃသွၼ်ၶဝ်မႃး လိူၼ် 5 လိူၼ် 11 ၼႆႉ ၶဝ်မႃးပိုတ်ႇပၢင်သွၼ်ၼႆႉ ၶႃႈပေႉၶဝ်လႆႈတူင်ႉၼိုင်ၵႂႃႇ ၽၢႆႇၼၼ်ႉၵမ်ႈၼမ်။ ၽၢႆႇၵၢၼ်သွၼ်ၵၢၼ်ႁဵၼ်းၼႆႉၵေႃႈ ၵႂႃႇၸွမ်းဢၼ်ပိူင်ဢၼ်ၸဝ်ႈၶူးလူင်ႁဝ်း တမ်းဝၢင်းၼႆႉၶႃႈ။ ၶႃႈပေႉၶဝ် ႁႂ်ႈမီးပၢႆးဝူၼ်ႉပႃး ၽၢႆႇၼၼ်ႉၼႆႉ လႆႈမီးပႃးၶႃႈ။ တီႈႁဝ်းဝႃႈ လွင်ႈဢၶႅတ်ႇတႄႇမိတ်ႉၼႃႇ ၸဝ်ႈၶူးၸၼ်တိမႃႇႁဝ်းလၢတ်ႈၵၼ်ၼႆႉ ပဵၼ်လွင်ႈ ဢၼ်ၵေႃႇသၢင်ႈၾွင်ႇတေးသျိၼ်း ပေႃးဝႃႈမၼ်းပႆႇမီးတီႈယူႇတီႈသဝ်းၵေႃႈ ဢၼ်ၵၢၼ်ၶဝ်ႈဢၶႅတ်ႇတႄႇမိတ်ႉၼႆႉ ၸၢင်ႈၶဝ်ႈမႃးၵႂႃႇ ပဵၼ်ဢၼ်ၼႂ်းၵႄႈမၼ်းၼႆႉ တင်ႈတႄႇမိူဝ်ႈပဵၼ်ၵိုတ်းၸၼ်ႉၸွမ်ၵၼ်ၼႃႇ ဢၼ်ၸဝ်ႈၶူးလူင်ႁဝ်း ဢွၼ်ႁူဝ်ၼမ်းၼႃႇ ၶႃႈပေႉၶဝ်ႁဵတ်းပၢင် မၼ်းၸိူင်ႉၼင်ႇဝႃႈ ပၢင်ၽိုၵ်းၽွမ်ႉၶူးသွၼ်ၼႆႉၶႃႈၼႃႇ ပေႃးဝႃႈတၢင်းသုတ်းႁဵတ်းတီႈမိူင်းသီႇႁူဝ် ၼၼ်ႉ ပႃးသြႃႇဝိၸႃႇၶႃႈၼႃႇ ဢၼ်တီႈမိူင်းသီႇႁူဝ် 2015 လႄႈၼႃႇ 2015 ၶႃႈတွင်းဝႆႉ ၼၼ်ႉပဵၼ် ၼင်ႇဝႃႈ ၵလူဝ်ႇပႄႇ ပေႃႇတႄႇၼႆႉၶႃႈၼႃႇ မီးၶၢဝ်ႇၼၼ်ႉၼႃႇ မိူၼ်ၼၼ်ၼႆႉ ၶဝ်တႄႇၵၼ်လႄႈဝႃႈ ပေႃးဢွၼ်တၢင်းသုတ်းၵေႃႈ ပဵၼ်ပၢင်သၢမ်ၶႅပ်းၼႆႉ ၵေႃႈ ပေႃးၸိူင်ႉၼႆ လင်တီႈပိုတ်ႇတၼ်း ၸွမ် 2016 ႁေ ၼႂ်းၵႄႈၼႆႉ ဢၼ်ႁဝ်းပိုတ်ႇၵၢၼ်ႁဵၼ်းၵၢၼ်သွၼ် ႁဝ်းပႆႇတႄႇၵၼ် လွင်ႈတၢင်းၼႆႉ မၼ်းမီးၼမ်ၼႃႇၵၼ်ၼႃႇ။ တီႈဢၼ်လႂ် ပႆႇသွၼ်ၼႆႉ မီးတီႈယူႇတီႈသဝ်း ပႆႇတဵမ်ထူၼ်ႈၼႃႇ သွၼ်မႃးၼႆႉ ၶူးသွၼ်ႁဝ်း ပႆႇတူဝ်ႈတၼ်း ပေႃး ပေႃးဝႃႈ ဢၶႅတ်ႈတမိၵ်ႉတႄႉတႄႉၼႆႉ ဢၼ်ႁဝ်းၵိူတ်ႇထပ်ႉလုၵ်ႈႁဵၼ်းၼႆႉ မႃးသွၼ်ၼႆႉ တေပဵၼ် 28 ယဝ်ႉ ႁဝ်းၵိူတ်ႇမႃး 28 ၵူၺ်းၵႃႈ ၼႂ်းၵႄႈမၼ်းၼၼ်ႉၼႆႉ ပၢၼ် မိူၼ်ၸိူင်ႉဝႃႈ teaching staff ၼႆႉၵေႃႈ ၶဝ်ႁဵတ်းၶဝ်သတိၼႆႉ ၵေႃႈၵူဝ် ဢွၼ်ႁူဝ်ၼႃႈမႆႈသွၼ် ၵေႃႈမီးတီႈသီႇႁူဝ်ႇ ႁဵတ်းတီႈတႃႈပုင်ႈ တီႈၼႆႈၵေႃႈ မႃးႁဵတ်းဢဝ်ၵႂႃႇ မိူဝ်ႈပႆႇပိုတ်ႇၼၼ်ႉၵၼ်ၼႃႇ မိူၼ်ၵၼ်ၵပ်းတီႈတဵဝ်းၸဝ်ႈ တေၸၢင်ႈၶဝ်ႈမႃးၼႆႉ 27 ၵၼ် ၼႂ်းၵႄႈၼႆႉ မၼ်းတိုၼ်းၶိင်းယၢဝ်းၵႂႃႇတီႈၼႆႈၵၼ်ၼႃႇ ၵွပ်ႈၼၼ်လႄႈ ၶႂ်ႈတွပ်ႇ ယေႃးယေႃးမၼ်းၼႆႉ ပၢၼ်ၵၢၼ်ႁဵၼ်းၵၢၼ်သွၼ်ၼႆႉလႄႈ ဢၼ်ၶဝ်ႈမႃးပဵၼ် ဢႅၵ်ႉသျိၼ်း မၼ်းတႄႉတႄႉလႄႈ 2018 ၵူၺ်းၵႃႈ ဢၼ်တူင်ႉၼိုင် တႃႇတေမီးလၵ်းသုတ်းၼႆႉလႄႈ ႁဝ်းၵေႃႈႁဵတ်းႁၢင်ႈႁႅၼ်းဝႆႉ တဵမ်မိူဝ်ႈ ပႆႇၵိူတ်ႇၸၼ်ႉၸွမ်ၶႃႈၼႃႇ။ ဢေႃႈ ၸဝ်ႈဝႆႈသႃ။ ဢၼ်တီႈၸဝ်ႈသြႃႇဝိၸႆးဢဝ် ထၢမ်တီႈၸဝ်ႈၶူးၸၼ်ႇတိမႃႇၶႃႈၼႃႇၼေႃႈ။ ဢၼ်ၸၼ်ႉၸွမ်ႁဝ်းၶႃႈၼႆႉ မၼ်းပိုတ်ႇၵႂႃႇမိူဝ်ႈဝၼ်းထီႉ 7 ၶႃႈၼႃႇ။ ဝၼ်းထီႉ 12 မႃးၼႆႉ ၸဝ်ႈၶူးလူင်ဢဝ်မႃးဢွၼ်ႁူဝ်ၶႃႈသေလႄႈ ႁဝ်းၶႃႈၶိုၼ်းၽွတ်ႈ ၶွတ်ႇၽွတ်ႈ ဢၼ် တေလႆႈဝႃႈ ပိူင်ၸၼ်ႉၸွမ်ႁဝ်းၶႃႈၼေႃႈ ဢွၼ်တၢင်းသုတ်းၶႃႈ ဝၼ်းထီႉ 12 ၵၢင်ၶမ်ႈၶႃႈၼႃႇ။ ဢၼ်တီႈၼၼ်ႈၼၼ်ႉၼႆႉ ၶႃႈႁဝ်းၶဝ်မႃးၸႅၵ်ႇၵမ်းလဵဝ်ၶႃႈ။ ဢေႃႈ ဢၼ်ၼၼ်ႉ ၶႃႈႁဝ်းၶဝ်မႃးၸႅၵ်ႇၵမ်းလဵဝ်ၶႃႈ။ ၽၢႆႇၸတ်းၵၢၼ်ဢုပ်ႉပိူင်ႇလႄႈ ၽၢႆႇၵၢၼ်ႁဵၼ်း ဢႅၵ်ႉၶႅတ်ႉတမိၵ်ႉၼႆႉ ၸႅၵ်ႇပဵၼ်သွင်ပွတ်းသွင်တွၼ်ႈၼႆၶႃႈ။ ၵေႃႈၼႃႈပႆႇၵုတ်ႇၸၼ်ႉၸွမ်ၼႆႉ သင်ၶွင်ၵုတ်ႇၸၼ်ႉၸွမ်ယဝ်ႉၼႆ ၸဝ်ႈၶူးလူင်ႁဝ်းလႄႈ ႁဝ်းၶႃႈလႄႈ ၵုမ်ႇတူၵ်းလူင်းၵၼ်ဝႃႈ တႃႇတေပိုတ်ႇၽုၺ်ႇႁပ်ႉလုၵ်ႈႁဵၼ်းလႄႈ သွၼ်လိၵ်ႈၵႂႃႇၼႆႉတႄႉ ၶႃႈႁဝ်းၶဝ်တေၶၢဝ်းတၢင်း 1 ပီၶိုင်ႈၼႆၼႃႇ။ ၶၢဝ်းတၢင်း 1 ပီၶိုင်ႈၼႆႉ ၶႃႈႁဝ်းၶဝ်တေႁဵတ်းသင်လႃႇၼႆ ၼိုင်ႈ တေႁဵတ်းႁႂ်ႈတီႈယူႇတီႈသဝ်း ႁႂ်ႈမၼ်းၵေႃႈ ၸၢင်ႈႁပ်ႉလုၵ်ႈႁဵၼ်းလႆႈ။ သွင် ႁၢင်ႈႁႅၼ်းႁႂ်ႈႁူင်းႁဵၼ်းလိၵ်ႈတဵမ်ထူၼ်ႈ။ သၢမ် ၽိုၵ်းၽွၼ်ႉၶူးသွၼ်ႁႂ်ႈတဵမ်ထူၼ်ႈၼႆ ၶႃႈႁဝ်းၶဝ် မႃးၸွမ်း လၢႆးၵၢၼ်သင်ႇဢၼ်ၼႆႉ တႄႇဝႃႈ ၶၢဝ်းတၢင်း 2016 ၶိုင်ႈႁေ ၶၢဝ်းတၢင်း 2017 ၶိုင်ႈၼႆႉ မၼ်းပဵၼ်ၽွင်းၶႃႈႁဝ်းၶဝ် ႁၢင်ႈႁႅၼ်းတႃႇတေပိုတ်ႇႁပ်ႉလုၵ်ႈႁဵၼ်းၼႆႉ ႁဵတ်းၵၢၼ်သွၼ်ၵၢၼ်ႁဵၼ်းၵႂႃႇၶႃႈ။ ဢၼ်ၶႂ်ႈၽိူမ်ႉမၼ်းမီးၵႃႈၼႆႉၼေႃႈ။ ဢေႃႈၶႃႈ ၶႂ်ႈသၢၼ်ထႅင်ႈ ၸဝ်ႈၶူးၸၼ်ႇတိမႃႇၶႃႈၼေႃႈ ၶႂ်ႈထၢမ်တူၺ်းၵေႃႈ ဢၼ်ၸဝ်ႈၶူးလၢတ်ႈၵႂႃႇၼႆႉ မၼ်းၵမ်ႈၼမ် တေပဵၼ်ၼႂ်းပီ 2016 ၼၼ်ႉၼေႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်း 5 ပီၼႆႉၼႃႇ ၸဝ်ႈၶူးလႆႈမႃး ႁၢပ်ႇၵၢၼ် ၸွႆႈၵၢၼ်တီႈၸၼ်ႉၸွမ်ၽြႃးတႄႉ ၶၢဝ်းတၢင်း 5 ပီၼႆႉ ပဵၼ်ၵၢၼ်သင် ဢၼ်ၸဝ်ႈၶူးႁၢၼ်ႉၸႂ်သေပိူၼ်ႈလႄႈ ပဵၼ်ၵၢၼ်ဢၼ်လႂ် ဢၼ်ၸဝ်ႈၶူးႁၼ်ထိုင်ဝႃႈ ဢွင်ႈၵၢၼ်ၶိုၼ်ႈၼႃႈသေပိူၼ်ႈၼႆၶႃႈ။ ဢေႃႈ ၶေႃထၢမ်ၶႅမ်ႉတႄႉၶႃႈၼႃႇ။ ဢၼ်လႂ်ႁၢၼ်ႉၸႂ်သေပိူၼ်ႈၼႆ ဢၼ်ၸူဝ်ႈမႃးတီႈၼၼ်ႈၼႆႉ ဢၼ်ႁဵတ်းၵၢၼ်ၼႆႉ ၶႃႈပီႈ လႆႈႁဵတ်းတူၺ်း ၼိုင်ႈတီႈၼိုင်ႈဢိတ်းၼိုင်ႈဢွတ်းၶႃႈၼေႃႈ။ ၼိုင်ႈတီႈၼိုင်ႈဢိတ်းဢွတ်းၼႆႉ ဢၼ်ၶႃႈပီႈ ႁၢၼ်ႉၸႂ်တူဝ်ၶႃႈပီႈလိူဝ်ပိူၼ်ႈၼၼ်ႉၼႆႉ ဢၼ်ယူႇတီႈၵၢၼ်သုၼ်ႇတူဝ်တႄႉ ဢမ်ႇၸႂ်ႈ။ ပေႃးဝႃႈ တၵႃႇၶဝ်မႃးၸၼ်ႉၸွမ်ႁေၵေႃႈ လႆႈၵပ်းသိုပ်ႇပၼ်ၸၼ်ႉၸွမ်ႁိုဝ် လႆႈလၢတ်ႈပၼ်လွင်ႈႁဝ်းႁဵတ်းၵၢၼ်ၸိူင်ႉႁိုဝ်ၸိူင်ႉႁိုဝ်ၸိူင်ႉၼႆ ၼင်ႇၶႂ်ႈႁၢၼ်ႉၸႂ်လိူဝ်သေပိူၼ်ႈၶႃႈၼႃႇ။ ႁဝ်းမီးၵၢၼ်တူင်ႉၼိုင်ၸိူင်ႉႁိုဝ် ယၢင်ႇၸိူင်ႉႁိုဝ်ၸိူင်ႉၼႆ ဢၼ်ၼႆႉပဵၼ် ဢၼ်ပဵၼ်တွၼ်ႈတႃႇၶႃႈပီႈတႄႉ ပဵၼ်ၽၢႆႇၵပ်းသိုပ်ႇတႄႉ ဢမ်ႇၸႂ်ႈၼႃႇ ဝႆႉၼႃႇ။ ပေႃးလႆႈလၢတ်ႈပၼ်ၸိူင်ႉၼၼ်ၼႃႇ မိူၼ်ႁၢၼ်ႉၸႂ်ၼႃႇၼႆ ၼႆ ပိူၼ်ႈမႃးလူႇမႃးတၢၼ်းၵေႃႈယဝ်ႉ မႃးႁဝ်းၶႃႈမီးပၢင်လူႇပၢင်တၢၼ်းၵေႃႈယဝ်ႉ ၸူဝ်ႈပႆႇႁွတ်ႈရၢၼ်းၼၼ်ႉၶႃႈ ႁဝ်းတေမီးၵၢၼ်ၵပ်းသိုပ်ႇပၼ်တႄႉ။ ၸဝ်ႈပႃးၼႆႉ လုၵ်ႉတၢင်းလႂ်မႃး ႁဵတ်းၵၢၼ်သင်ယူႇ ၸိူင်ႉၼႆၼႃႇ။ ယဝ်ႉၵေႃႈ ၸၼ်ႉၸွမ်ႁဝ်းၶႃႈ မီးၸိူင်ႉႁိုဝ် ပွတ်းၼႆႉပဵၼ်ပွတ်း ပုတ်ႉထၸုင်ႇ ထမ်ႇမၸုင်ႇ သင်ႇၶၸုင်ႇ ၸိူင်ႉၼႆ ပေႃးလႆႈလၢတ်ႈၼႆ ၸိူင်ႉၼႆၼႃႇ မၼ်းႁၢၼ်ႉၸႂ်ၼႆႉၼေႃႈ။ ႁူင်း ယဝ်ႉၵေႃႈ ပေႃးဢွၼ်တၵႃႇ ၵႂႃႇထိုင်ႁူင်းတူၺ်းလိၵ်ႈၶႃႈလႄႈ လၢတ်ႈၼႆႉ ပပ်ႉလိၵ်ႈမီးၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆၵေႃႈ မၼ်းၵေႃႈႁၢၼ်ႉၸႂ်ၼႃႇ။ ဢၼ်ၼႆႉၶႃႈ ဢၼ်ၸဝ်ႈလၢတ်ႈမႃးလႄႈ ၶၢင်ႇၵႆၶုၵ်းၸႂ်တူဝ်ၶႃႈၶိုၼ်း ၶႃႈပႆႇႁၢၼ်ႉၸႂ်ၽၢႆႇလႂ် ၶႃႈပႆႇၵိုၵ်းၵၢင်ႉဝူၼ်ႉဢဝ်ၶိုၼ်းယၢပ်ႇၵႄႈ။ ဢၼ်ၼႆႉပဵၼ်ဢၼ်ဢႅပ်ႇဢေႇ ၶႃႈပႆႇႁၢၼ်ႉၸႂ်တီႈသေပိူၼ်ႈ ၶိုၼ်ႈမႃး တီႈတႄႉ ႁဝ်းႁဵတ်းၵၢၼ်ၽၢႆႇၵၢၼ်လုမ်းၼၼ်ႉ တၼ်းလႆႈႁၢၼ်ႉၸႂ်ၽၢႆႇၵၢၼ်လုမ်း ၵႂႃႇႁၢၼ်ႉၸႂ် ၵၢၼ်ၽၢႆႇႁပ်ႉတွၼ်ႈၸိူင်ႉၼႆ ၶႃႈပႆႇႁၢၼ်ႉၸႂ်ဢၼ်ၼႆႉၶႃႈၼေႃႈ။ ႁမ်ႉ ဢီႈသင်ၵေႃႈ ထႅင်ႈၶေႃႈၼၼ်ႉၼေႃႈ။ ပဵၼ်ၼႃႈၵၢၼ်ဢၼ်လႂ် ဢၼ်ၶိုၼ်ႈၼႃႈသေပိူၼ်ႈၼႆၵေႃႈ ၵွပ်ႈပိူဝ်ႈ တေၸႃႉ 2 ပီ ဢဝ် 2016 မႃး တေၼႂ်းၶၢဝ်းတၢင်း 5 ပီ လႄႈ ၶိုၼ်ႈၼႃႈၵႂႃႇၼၼ်ႉၼေႃႈ။ ၵူၺ်းၼႃႇ ၶႃႈပဵၼ်ဢွင်ႈၵၢၼ်လႂ် ဢၼ်ၶိုၼ်ႈၼႃႈသေပိူၼ်ႈၼႆၵေႃႈ ႁဝ်းမႃးတူၺ်း ၵႂၢမ်းဢၢၼ်ႇဢၼ်ၶိုၼ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈတႄႇၸႃႉမႃးပိုတ်ႇ ၵၢၼ်လုမ်းၼႆႉ ႁဝ်းၶႃႈမီး ၶူင်ႇၶႂၢမ်းဢၼ်လဵဝ် ၽလိၼ်ႇတႃႇႁေ ၸုမ်ႇၼႆႉ မီးၸိူင်ႉၼႆၶႃႈ။ တေႃႈလဵဝ်ၼႆႉ ဢွင်ႈၵၢၼ်လုမ်းႁဝ်းၶႃႈၼႆႉ မီးၵႂႃႇမွၵ်ႈ 14 ဢွင်ႈၵၢၼ် ၸိူင်ႉၼႆ ၶ ၶူင်ႇၽႂ်ၶူင်ႇမၼ်း မၢင်ဢွင်ႈၵၢၼ် မီးသွင်တီႈ မီးၵူၼ်းႁဵတ်းၵၢၼ်လၢႆၸုမ်းၸိူဝ်းၼႆႉ မႃးတူၺ်းၵၢၼ်ဢၼ်ၼႆႉၵေႃႈ ႁၢင်ႈၶိုပ်ႈၼႃႈၵႅမ်ႈၵၼ်ၼေႃႈ။ မႃးတူၺ်းၽၢႆႇၵၢၼ်ၵေႃႇသၢင်ႈၼႆႉၵေႃႈ မိူဝ်ႈႁဝ်းတေသမ်ႉမႃးယူႇၼႆႉ မီးဢၼ်ၸႂ်ႉလႆႈ မီးၵျွင်းသွင်လင်ၵူၺ်း။ တေႃႈလဵဝ်ၼႆႉ ၵျွင်းႁဝ်းၶႃႈ မီးၵႂႃႇ 10 လင်ပၢႆ ၼႆႉၵေႃႈ ၽၢႆႇၵေႃႇသၢင်ႈၵေႃႈ ၶိုပ်ႈၵႂႃႇတႄႉတႄႉဢေႃႈၶႃႈၼႃႈ။ မႃးတူၺ်းၽၢႆႇႁူင်းတူၺ်းလိၵ်ႈၼႆႉၵေႃႈ မိူဝ်ႈၵူႈပွႆး ၶဵင်ႇပပ်ႉလိၵ်ႈႁဝ်းၶႃႈၼႆႉ တေၸႃႉမီးႁူၵ်းၶဵင်ႇၶႃႈ။ မိူဝ်ႈတေသိုဝ်ႉၶဵင်ႇႁူင်းတူၺ်းလိၵ်ႈၼၼ်ႉၵေႃႈ သိုဝ်ႉတီႈယၢင်ႇၵုင်ႇမႃး ၸိူင်ႉၼၼ်မီးဢၼ်ၶႃႈၼႃႈ။ ၸိူင်ႉၼႆ ဢၼ်ၶူင်ႇႁူင်းတူၺ်းလိၵ်ႈၵေႃႈ ၼမ်မႃးလိူဝ်ၵဝ်ႇ၊ ပပ်ႉလိၵ်ႈၵေႃႈ ၼမ်မႃးလိူဝ်ၵဝ်ႇ၊ ၵၢၼ်ႁၢင်ႈႁႅၼ်းၵေႃႈ ၶႅမ်ႉမႃးလိူဝ်ၵဝ်ႇ။ ၵေႃႈမႃးတူၺ်းၽၢႆႇၵၢၼ်ငိုၼ်းတွင်းၼႆႉၵေႃႈ မိူဝ်ႈၵူႈပွၵ်ႈၼႆႉ ငိုၼ်းႁဝ်းၶႃႈပဵၼ်ၵွင်လဵဝ်ဢေႃႈ။ တေႃႈလဵဝ်ၼႆႉ ႁဝ်းၶႃႈဢွၵ်ႇမႃးပဵၼ်ၵွင်မၼ်းၼမ်ၼႃႇ။ ႁဝ်းၵေႃႈ ႁဝ်းၶႃႈႁဵတ်းလႆႈ ၵၢၼ်ၽႂ်ၵၢၼ်မၼ်းထႅင်ႈၼႆ။ မႃးတူၺ်းၽၢႆႇသဵၼ်ႈမၢႆၼႆႉၵေႃႈ ၼင်ႇၶႂ်ႈၶိုပ်ႈၼႃႈမႃးလိူဝ်ၵဝ်ႇတႄႉတႄႉဝႃႈဝႃႈ။ မိူၼ်ၸိူင်ႉၽၢႆႇမီႇတီႇယႃႇၼႆႉၵေႃႈ ႁဝ်းၶႃႈၵေႃႈ ၶွၵ်ႈလႆႈမႃးတင်းၼမ်ၼမ်ၼၼ်ႉ။ မိူဝ်ႈၵူႈပွၵ်ႈ ႁဝ်းၶႃႈလႆႈႁဵတ်းဝႅပ်ႉသၢႆႉ ဢွၼ်တၢင်းသုတ်းပိူၼ်ႈဢၼ် ၾဵတ်ႉပုၵ်ႉၼႆႉၵေႃႈ ပဵၼ်ၾဵတ်ႉပုၵ်ႉယူဝ်းယူဝ်းဝႆႉ၊ ၾဵတ်ႉပုၵ်ႉယူဝ်းယူဝ်းဝႆႉ မၼ်းပႆႇၸႂ်ႈလၢႆႉၾဵတ်ႉ။ တေႃႈလဵဝ်ၼႆႉ ပဵၼ်လၢႆႉၾဵတ်ႉ ႁႂ်ႈယိပ်းၵူၼ်းယိပ်း မီးလၢႆၽႃႇသႃႇထႅင်ႈႁေ ၼႆႉၵေႃႈ ၶဝ်ဝႃႈ ႁၼ်ထိုင်ၶိုပ်ႈၼႃႈမႃးၼမ်ၵႅင်ႉၵေႃႈ ယဝ်ႉၵေႃႈ ၵဵဝ်ႇၵပ်းလွင်ႈ ႁႃငိုၼ်း ၵွင်ၵၢင်ၶဝ်ႈၸၼ်ႉၸွမ်ၼႆႉၵေႃႈ မိူဝ်ႈၵူႈပွၵ်ႈ ႁဝ်းၶႃႈလႆႈၵူႈၶူၺ်ႇတြႃး ႁႂ်ႈသင်မၢႆတွင်းႁေၼႆ မိူဝ်ႈၸၢတ်ႈတႄႉ ၸႅၵ်ႇပိူၼ်ႈၼေႃႈ။ တေႃႈလဵဝ် ႁဝ်းၶၢႆပၼ်ပိူၼ်ႈၵေႃႈ လႆႈပဵၼ်မႃး ၼႆႉၵေႃႈ ပဵၼ်ငိုၼ်းၵွင်ၵၢင်ဢၼ်ၼိုင်ႈမႃး။ ႁေၵေႃႈ မိူၼ်ၸိူင်ႉၼင်ႇ လႆႈမႃးပိုတ်ႇသႅင်ႇပိုတ်ႇလၢၼ်ႉမႃးထႅင်ႈၵေႃႈ မၼ်းပဵၼ်လၢႆးႁဝ်းၶႃႈ ဢၼ်ႁႃငိုၼ်းၵွင်ၵၢင်ၶဝ်ႈၸၼ်ႉၸွမ်ၵေႃႈ လႆႈမႃးၼမ်ၼႃႇၼႆ။ ၸူဝ်ႈမႃးယူႇယဝ်ႉၵေႃႈ ဢၼ်ႁဝ်းၶႃႈႁဵတ်းၵၢၼ်ၼႆႉ တိုၵ်ႉႁၼ် ဢၼ်ၶိုပ်ႈၼႃႈမၼ်း ဢိတ်းၼႆႉတႄႉၵေႃႈ ဢၼ်ႁဝ်းၶႃႈလႆႈၸႂ်ႉယူႇၵူႈဝၼ်းၼႆႉၵေႃႈ မၼ်းပဵၼ်လွင်ႈ ဢၼ်ႁဝ်းၶႃႈ တီႈၵိၼ်တီႈယမ်ႉႁဝ်းၶႃႈၼႆႉၼေႃႈ၊ တီႈၵိၼ်တီႈယမ်ႉ ဢၼ်ၼၼ်ႉ တီႈၵိၼ်တီႈယမ်ႉႁဝ်းၶႃႈၼႆႉ မီးၵၢၼ်ၶိုပ်ႈၼႃႈမႃးထႅင်ႈသင်ၶႃႈၼႃႈ။ ဢၼ်သွင်ၽႆးႁဝ်းၶႃႈ မိူၼ်ၵဝ်ႇမိူၼ်လဵဝ်ၼႆႉၼေႃႈ။ ဢၼ်ၼႆႉ မီးၶူင်းၵၢၼ်ၼႃႈ တႃႇတေၶိုပ်ႈ ႁဵတ်းဝႆႉႁဵတ်းၶႅမ်ႉမႃးၼႆၵေႃႈၼႃႈ တႃႇတေၶႅမ်ႉလႅပ်ႈမႃးၵေႃႈ ယၢမ်းလဵဝ်ၵေႃႈ ယင်းပႆႇလႆႈဝၢင်းၽႅၼ်ၶႃႈၼေႃႈ။ မီးဢၼ်ၼႆႉဢၼ်ၼႆႉ ၶႃႈႁၼ်ဝႃႈ ဢၼ်ပႆႇပေႃးၶိုပ်ႈၼႃႈတႄႉတႄႉၵူၺ်းၼႃႈ။ မၼ်းၵႂႃႇပုင်ႇမၢၼ်ႇၼႃႇၼေႃႈ၊ မၼ်းၸႂ်ႈဝႃႈ မၼ်းတူၵ်းၵႂႃႇၵေႃႈ မၼ်းၵႂႃႇပုင်ႇမၢၼ်ႇတႄႉၼႆ။ ဢေႃႈ ၶႅမ်ႉတႄႉၶႃႈ။ ၼပ်ႉယမ်ဝႆႈသႃၸဝ်ႈၶူးလူင်ဢေႃႈၶႃႈ၊ မႂ်ႇသုင်ၵူႈတူၼ်ၵူႈပႃးၶႃႈ။ ၵမ်းၼႆႉ ၶႂ်ႈထၢမ်တူၺ်းၸဝ်ႈၶူးႁဝ်း ၼႂ်းၶၢဝ်းတၢင်း 5 ပီၼႆႉ ၸဝ်ႈၶူးႁဝ်းလႆႈမႃးယူႇသဝ်းတီႈၼႆႈလႄႈ ၶေႃႈၼိုင်ႈၼႆႉ ပွင်ႇဝႃႈ ဢၼ်ၸဝ်ႈၶူးႁဝ်းလႆႈဢဝ်ပဵၼ်ႁႅင်းၸႂ်ၼႆႉ ပဵၼ်ဢၼ်လႂ်တႄႉတႄႉၼၼ်ႉၶႃႈၼႃႇ၊ ဢၼ်ပၼ်ႁႅင်းၸႂ်လႄႈ တေႃႇထိုင် ပေႃးၶၢမ်ႈယၢပ်ႇလႄႈ ယူႇသဝ်းၵႂႃႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ ၵေႃႈၼႆသမ်ႉ ၼႂ်းဢၼ်မၢႆၶေႃႈထီႉသွင်ၼႆႉ ၸွင်ႇၸဝ်ႈၶူးႁဝ်းမီး ဢထိထၢၼ်ႇသေ ၶေႃႈၶေႃႈ မိူၼ်ၸိူင်ႉၼင်ႇ ဢၼ်ယူႇသဝ်းႁေလႄႈ ၵၢၼ်ယဝ်ႉတူဝ်ႈၵႂႃႇၸိူဝ်းၼႆႉၼႆၶႃႈ။ သွင်ဢၼ်ၼႆၶႃႈ။ ဢေႃႈ ယိၼ်းၸူမ်းၸွမ်း ၸဝ်ႈၶုၼ်ၼၼ်ႇထိယႃႇႁဝ်းၶႃႈ ဢၼ်ထၢမ်မႃးတႄႉတႄႉၶႃႈ။ ႁႅင်းၸႂ်တႄႉ မၼ်းပဵၼ်ၶႃႈၼွၼ်းၽၼ်ဝႆႉတီႈမိူဝ်ႈလႂ် ဢၼ်တေၸွႆႈၵၢၼ်ၸၼ်ႉၸွမ်ၼႆႉ ဢမ်ႇႁူႉဝႃႈတေလႆႈၸွႆႈၽႂ်လႆႈ ဢမ်ႇႁူႉဝႃႈ။ ၵူၺ်းၼႃႇ ဢၼ်ၶႃႈမီး ၶႃႈပႆႇမီးပေႃႇလသီႇၼႂ်းၸႂ်ၶႃႈပႆႇသေႇသေႇတႄႉ မႃးၵၢၼ်ၸၼ်ႉၸွမ် မႃးၵၢၼ်ၸိူဝ်ႉၵၢၼ်ၶိူဝ်းမႃး ပေႃးဝႃႈပိူၼ်ႈတိုၵ်ႉလူဝ်ႇၶႃႈပႆၼႆ ၶႃႈပႆႇၵႂႃႇတီႈလဵဝ် ၶႃႈဝႃႈၼႆၶႃႈၼႃႇ။ မိူဝ်ႈပိူၼ်ႈတိုၵ်ႉလူဝ်ႇၼႆတႄႉ ပိူၼ်ႈႁွင်ႉၼႆ ၵႂႃႇတီႈလဵဝ်။ မိူဝ်ႈလႂ်ပိူၼ်ႈလူဝ်ႇတႄႉၵေႃႈ ႁဝ်းၶႂ်ႈၸွႆႈပိူၼ်ႈၵေႃႈ ဢမ်ႇမီးၽွၼ်းလီဢႃႈ။ ၼႆၶႃႈ ၼႆႉပဵၼ်ၶႃႈပဵၼ် ၶႃႈသႂ်ႇၼႂ်းၸႂ်ၶႃႈသေႇသေႇ။ ပေႃးဝႃႈပိူၼ်ႈဝႃႈ မႃးၸွႆႈၼႆၼႆ ၶႃႈတၼ်းတႃႇသေႇၼႆ။ ဢၼ်ၼႆႉၶႃႈ မီးဢၼ်သုၼ်ႇတူဝ်ၶႃႈပႆၵၼ်ၼေႃႈ။ ဢၼ်ၼႆႉ ဢဝ်ၼႆႉပဵၼ်ႁႅင်းၸႂ်။ ယဝ်ႉၵေႃႈ မိူၼ်ၸိူင်ႉဝႃႈ ဢၼ်ႁဝ်းၼွၼ်းၽၼ်မႃး တွၼ်ႈတႃႇတႆးႁဝ်းတႄႉၵေႃႈ မိူၼ်ၸိူင်ႉ ဢၼ်ၵႂၢမ်းၸဝ်ႈၶူးလူင်ၶေႃႈ ဢၼ်မႃးပၼ်ႁႅင်းႁဝ်းၶႃႈလႆႈသေႇသေႇၼႆႉ သင်ႇၶႃႇတႆးႁဝ်းၶႃႈၼႆႉ ပေႃးဝႃႈႁဵတ်းယူႇတၢင်းၵဵင်းတုင်ၵေႃႈ ပိူၼ်ႈႁွင်ႉဝႃႈ သင်ႇၶႃႇၵဵင်းတုင် ၶိုၼ်ႈယႂ်ႇမႂ်ႇသုင်။ ပေႃးႁဵတ်းယူႇတၢင်းမူႇၸေႊၼမ်ႉၶမ်းၵေႃႈ ပိူၼ်ႈဝႃႈ သင်ႇၶႃႇမူႇၸေႊၼမ်ႉၶမ်း ၶိုၼ်ႈယႂ်ႇမႂ်ႇသုင်။ ပေႃးႁဵတ်းယူႇတၢင်းလၢႆးၶႃႈၵေႃႈ ပိူၼ်ႈဝႃႈ သင်ႇၶႃႇလၢႆးၶႃႈ ၶိုၼ်ႈယႂ်ႇမႂ်ႇသုင်။ ပေႃးႁဵတ်းယူႇတၢင်းမိူင်းပၼ်ႇၵေႃႈ ပိူၼ်ႈဝႃႈ သင်ႇၶႃႇမိူင်းပၼ်ႇ ၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းပႆႇမႃးၸူးၵၼ်ၼႆ ပိူၼ်ႈပႆႇႁွင်ႉဝႃႈ သင်ႇၶႃႇတႆး ၶိုၼ်ႈယႂ်ႇမႂ်ႇသုင်ဢႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၶႃႈ မိူဝ်ႈၶူးပေႃးလႆႈဝူၼ်ႉဝႃႈ တေမိူဝ်းႁဵတ်းၵျွင်းႁဵတ်းၶိူင်ႈ ၶိုၼ်ႈယႂ်ႇၵူၺ်း ဝူၼ်ႉတီႈမိူင်းပၼ်ႇၸိူဝ်းၼႆႉၵေႃႈ ၵမ်းလိုၼ်းသုတ်းၼႆႉ ဢၼ်ၼႆႉတႄႉ မၼ်းၸႂ်ႈတႆးၶိုၼ်ႈယႂ်ႇမႂ်ႇသုင် ပဵၼ်တီႈပဵၼ်မိူင်းပၼ်ႇ ၶိုၼ်ႈယႂ်ႇမႂ်ႇသုင် ၶႃႈပႅတ်ႈႁႄ မႃးၸိူင်ႉၼႆ။ ဢၼ်ၼႆႉပဵၼ်ဢၼ်ႁႅင်းၸႂ်ဢၼ်ၶႃႈၼေႃႈ။ ဢၼ်ဢထိထၢၼ်ႇၼႆႉ ၶႃႈၼႃႇ မီးၵွၼ်ႇၶႃႈၼႃႇ။ ဢထိထၢၼ်ႇ ဝူၼ်ႉဝႃႈသင်ၼႆ ၵူၺ်းဝႃႈ ႁႂ်ႈလႆႈႁဵတ်းၵၢၼ်ငၢႆႈငၢႆႈလူမ်လူမ် ယႃႇႁႂ်ႈမီးၽေးမီးၶဵၼ်ဢွၵ်ႇၸၼ်ႉၸွမ်ႁဝ်းၼႆ။ မိူဝ်ႈၽွင်းဢၼ်ႁဝ်းၶႃႈ ပေႃးမႃးယူႇၼႆႉ ၼင်ႇႁိုဝ်မၼ်းတေလီၼႆ ၵေႃႈဢဝ်ၵႂၢမ်း ၸဝ်ႈၶူးလူင် ဢဝ်ၵႂၢမ်းၸဝ်ႈၶူးဝႃး လၢတ်ႈဝႃႈ ႁႂ်ႈႁဵတ်းပဵၼ်ဢထိထၢၼ်ႇဝႃႈ ပုတ်ႉထမဵတ်ႉတႃႇ ထမ်ႇမမဵတ်ႉတႃႇ သင်ႇၶမဵတ်ႉတႃႇၼႆႉ ၼၼ်ႉၼႆႉ ယူႇၵႆႉၵႆႉ ၼပ်ႉပၼ် မိူၼ်ၼပ်ႉပၼ် ႁႂ်ႈႁဝ်းႁဵတ်းၵၢၼ်ၸၼ်ႉၸွမ်ႁဝ်းငၢႆႈ ႁႂ်ႈတၵႃႇတၢင်ႇၶိူဝ်းၵေႃႈႁၼ်လီ ၸိူင်ႉၼႆ။ ဢၼ်ၼႆႉၶႃႈ ၶႃႈပေႃး တၢင်ႇမဵဝ်းတႄႉ ၶႃႈပေႃးဢမ်ႇမီးသင်တီႈၼႆႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၸမ်လဵဝ် မႃးၶဝ်ႈလၢတ်ႈ ပီၼိုင်ႈ ပဵၼ်လိူၼ်တေမႃး 2015 16 မႃးၼၼ်ႉၼႆႉ ၵေႃႈဝႃႈ ၸဝ်ႈၶူးၶွင်မၼ်း ယူႇၵႃႈၼႆႈၼႆႉ လွင်ႈၸွင်ႇၺႃး လွင်ႈလွၵ်ႇလိူတ်ႈၼေႃႈ မႃးၶျိၼ်းၶျွၵ်ႉဢဝ် ယူႇတီႈၽၢႆႇတၵႃႇၵေႃႈလီ ယူႇတီႈၽၢႆႇသိုၵ်းၵေႃႈလီ ၽၢႆႇလူင်ပွင်ၸိုင်ႈၵေႃႈလီ ယူႇတီႈသုၼ်ႇတူဝ်တၵႃႇႁဝ်းၸိူဝ်းၼၼ်ႉၵေႃႈလီၼႆႉ လွင်ႈလွၵ်ႇလိူတ်ႈမႃးဝႃႈ မႃးၶျိၼ်းၶျွၵ်ႉဢဝ်သေမဵဝ်းၼႆႉ ၸိူဝ်းၼႆႉ မၼ်းၵေႃႈမီးမႃး ဢေႃႈ ႁႂ်ႈမီးၵၢၼ်လွၵ်ႇ ႁဵတ်းႁႂ်ႈမၼ်းပဵၼ်ၽေးၶဵၼ်ၼႆႉၵေႃႈ ဢမ်ႇပႆႇႁၼ်ၼင်ႇၵဝ်ႇၶႃႈ။ မၼ်းၸင်ႇဝႃႈ မိူဝ်ႈၶႃႈလၢတ်ႈ မိူဝ်ႈၸဝ်ႉၸဝ်ႉၼၼ်ႉ တေမီးၵၢၼ်လွၵ်ႇ။ မၼ်းၸင်ႇဝႃႈ ဢၼ်ၵူၼ်းႁဝ်းၵေႃႈမီး ၵူၼ်းပိူၼ်ႈၵေႃႈမီးၶႃႈၼေႃႈ။ ၵူၼ်းႁဝ်းၼႆႉ မၼ်းၸင်ႇဝႃႈ ဢၼ်ပဵၼ်တၵႃႇလူင် ၸဝ်ႈၶူးလူင် ၸိူဝ်းၼၼ်ႉၼႃႇၼေႃႈ၊ တၵႃႇလူင် ၸဝ်ႈၶူးလူင်ႁဝ်းၶဝ် မၼ်းၸင်ႇ တၵႃႇလူင် ၸၼ်ႉၸွမ်ႁဝ်းၶဝ် ၸိူဝ်းၼၼ်ႉ ယဝ်ႉၵေႃႈ တေ ပေႃးလၢတ်ႈၵႂၢမ်းမႃး ႁႂ်ႈမဵဝ်းမဵဝ်းၼႆ ၶဝ်တေၸႂ်ႉဢမ်ႇၼၢတ်ႈ ႁႂ်ႈဝႃႈ ၸဝ်ႈၶဝ်လူဝ်ႇႁဵတ်းၸိူင်ႉၼႆ ၸိူင်ႉၼႆ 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 တႃႇၸိူင်ႉၼႆ ၸိူင်ႉၼႆမႃးၼႃႇ။ မၼ်းၸင်ႇမႃး ႁႂ်ႈႁဝ်းထွမ်ႇၶဝ် ၸိူင်ႉၼၼ်ၼႆမီး၊ ပေႃးထွမ်ႇၶဝ်ၸိူင်ႉၼႆ ၼၼ်ႉၼႆ မၢင်ပွၵ်ႈၵေႃႈ မၢင်ပွၵ်ႈၶႃႈ မၼ်းမႃးၽွင်းမိူဝ်ႈႁဝ်းၵၢၼ်ၼမ်ႁေ ဢိၼ်ႇမူဝ်းသျိၼ်းၵေႃႈ ၵျၢမ်းမႃး ဢိၼ်ႇၼၼ်ႉ ၶိုၼ်းတွပ်ႇၵမ်းလဵဝ်ၼၼ်ႉလႄႈ ၵေႃႈ ပေႃးတွပ်ႇၶိုၼ်းၵေႃႈ ယဝ်ႉဢႃႈ တီႈၼႃႈ ၽႂ်မႃးလွၵ်ႇထႅင်ႈပေႃး ၵဝ်ၵေႃႈ ယႂ်ႇပိူၼ်ႈၼႆႉၼႃႇ ၵဝ်တႅပ်းတတ်းလႆႈမူတ်းဢႃႈ။ ၸဝ်ႈၶူးလူင်ႁဝ်း ဢၢပ်ႈဝႆႉဝႃႈ ၸဝ်ႈပဵၼ်ၽၢႆႇဢုပ်ႉပိူင်ႇမၼ်းၼႆ မီးလွင်ႈသင်ၵေႃႈ ၸဝ်ႈၶူးလူင်ပၼ်ၵဝ်ႁဵတ်းမူတ်းဢႃႈ။ သူယႃႇမႃးဢဝ်ၸိုဝ်ႈၸဝ်ႈၶူးလူင်မႃးလွၵ်ႇၵဝ်လႆႈ ႁဵတ်းၼႆၵေႃႈ ယဵၼ်ၸိပ်းဢႃႈ။ ဢဝ်ပေႃးၵေႃႈလႆႈၸႂ်ႉၸိူင်ႉၼႆဢိတ်းၵႂႃႇ ပေႃးဢမ်ႇၸႂ်ႉၵေႃႈ မၼ်းၶၢတ်ႇ ၵမ်းသိုပ်ႇၽူင်းမႃး ၵမ်းဝႃႈမႃး ၵေႃႉၼၼ်ႉ တေၼမ်မႃးၼႃႇ။ ပေႃးလၢတ်ႈၸိူင်ႉၼႆၵေႃႈ ၵူၼ်းပိူၼ်ႈၼႆႉ တေၸင်းဢႃႈ ဢိတ်းၵႂႃႇၼႃႇ။ ၵူၺ်းၼႃႇၵေႃႈ မၼ်းယဝ်ႉၸိူင်ႉၼႆဢိတ်း။ ဢၼ်ၼႆႉ ၵူၼ်းႁဝ်းၼင်ႇၵၼ် ၶိုၼ်းလွၵ်ႇႁဝ်းၶိုၼ်းၼႃႇၼေႃႈ။ ယဝ်ႉၵေႃႈ ၽၢႆႇဢၼ်ၵၢၼ်မိူင်းၼႆႉ မီးသင်ဢႃႈ။ ၽၢႆႇၵၢၼ်မိူင်းၼႆႉၵေႃႈ ဢၼ်ပဵၼ်ၸိူင်ႉႁမ်ႉ မိူၼ်ၸိူင်ႉၽၢႆႇသင်ႇၶႃႇ ၽၢႆႇသင်ႇၶႃႇၸႄႈဝဵင်းၸိူဝ်းၼႆႉ ပိူၼ်ႈမၵ်းမၼ်ႈႁဝ်းၶႃႈၼႃႇ မၼ်းတေၸၢမ်းမႃးယူႇၼေႃႈ။ ပိူၼ်ႈမၵ်းမၼ်ႈႁဝ်းၼႆႉ ၸိူင်ႉဝႃႈ သဵၼ်ႈမၢႆသင်ႇၶႃႇၶဝ်ဝႃႈၵေႃႈ ပိူၼ်ႈသူင်ႇမႃးၸူးႁဝ်းဢႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းပႆႇမီးသဵၼ်ႈႁေႃႁိူၼ်း မိူၼ်ၸိူင်ႉၵူၼ်းႁိူၼ်းၶဝ်ၼႃႇ ၶဝ်ဝႃႈ ပေႃးလႆႈ 7 ဝၼ်းၸိူဝ်းၼႆႉၵေႃႈ ပိူၼ်ႈသူင်ႇမႃးသဵၼ်ႈမၢႆသင် 15 ဝၼ်းၵေႃႈဢမ်ႇမႃးၼႆ ၵေႃႈသိုပ်ႇၽူင်းလႆႈထၢမ်ၼႂ်းၸဝ်ႈၶူးသီႇရိၸိူဝ်းၼႆႉ သဵၼ်ႈမၢႆသင်ႇၶႃႇၶဝ်ဝႃႈၼႆႉ ပိူၼ်ႈသၢင်ႈႁႃႉၼႆ သၢင်ႈဢဝ်ဢိူဝ်ႈၼႆဝႃႈ ႁဵတ်းသင်ပိူၼ်ႈပၼ်ပႃးႁဝ်းဢေႈၼႆ ၵေႃႈသိုပ်ႇၽူင်းၵႂႃႇတီႈလုမ်းသႃႇသၼႃႇၵေႃႈ ၵမ်းလဵဝ် သဵၼ်ႈမၢႆသင်ႇၶႃႇၶဝ်ဝႃႈၼႆႉ မၼ်းၸႅၵ်ႇႁႃႉ ၸႅၵ်ႇဝႃႈ ၶႃႈပၼ်မိူဝ်းပႃးလူး တႃႇၸဝ်ႈၶဝ်ၼႆႉ ၺႃးဢၼ်ၸႄႈဝဵင်းႁၵ်ႉၵၵ်ႉဝႆႉႁဝ်း ပိူၼ်ႈသူင်ႇမႃးၸူးႁဝ်းၼႃႇ။ ပေႃးၼၼ်ၵေႃႈ သူသူင်ႇမႃးလူးၼႆၵေႃႈ ၶဝ်သႃႇသၼႃႇယေးၶဝ်မႃးသူင်ႇၼႆ ႁဝ်းၵေႃႈၶိုၼ်းသူင်ႇၸူးသႃႇသၼႃႇယေးႁဝ်း ႁဝ်းၶၢမ်ႈပႅတ်ႈဝုၼ်ႇၸဝ်ႈႁဝ်းပႅတ်ႈၸိူင်ႉၼႆ ပီတၢင်းလႆႈႁဵတ်းၼႆပႅတ်ႈဢိတ်း ၵေႃႈပီသွင်မႃးၸိူင်ႉၼႆၵေႃႈ ပိူၼ်ႈၵေႃႈပႃးၵႂႃႇၸွမ်းသဵၼ်ႈမၢႆ မၢႆထိုင်ဝႃႈ ပိူၼ်ႈၵၵ်ႉၸိူင်ႉၼၼ်ဢိတ်းၼႆ ပေႃးမီးပၢင်သင်ႇၶႃႇႁူပ်ႉထူပ်းၵၼ် ဝႃႈမီးပၢင်လူႇပၢင်တၢၼ်းဝႃႈၼႆ ပိူၼ်ႈတေပၢၵ်ႇႁဝ်းဢိတ်း ယဝ်ႉၵေႃႈ လၢတ်ႈၵႂၢမ်းတဵၵ်းၼႂ်းၵႄႈၵၢင်ပိူၼ်ႈၸိူင်ႉၼႆ။ ပေႃးမီးပၢင်လူႇတၢၼ်းတီႈၵျွင်းဢၼ်တီႈၵၢၼ်ႇဢူးၼႆႉ ႁဝ်းပဵၼ်ဝုၼ်ႇၸဝ်ႈလူင်လၢႆလၢႆမႃးၼေႃႈ။ ၼၼ်ႉၼႃႇ ႁမ်ႉ ၸၼ်ႉၸဝ်ႈပုတ်ႉထမိူင်းတႆးၼႆႉ ၽၢႆႇသႃႇသၼႃႇပိူၼ်ႈၸတ်းဝႆႉ ႁမ်ႉတီႈယူႇ ႁမ်ႉမၼ်းပဵၼ်တီႈယူႇၵူၼ်းလူင်ၶဝ် ၸွမ်းပိူၼ်ႈပၢင်ႇ ၶႃႈပႆႇလႆႈၶဝ်ႈၵႂႃႇၼင်ႈၸွမ်းပဵၼ်ဝုၼ်ႇၸဝ်ႈလူင်လၢႆလၢႆ။ ႁဝ်းတဵၵ်း ၵႂၢမ်းတဵၵ်းၼႆႉ မၼ်းမႃးၸိူင်ႉႁိုဝ်ၼႆ ၸၼ်ႉၸွမ်ပုတ်ႉထမိူင်းတႆး သူမီးလၢႆသူႇၼႆဝႃႈၼႃႇ မၼ်းၸႂ်ႉလၢႆသူႇ သေလၢႆၼႆႉ ထၢမ်ၵၼ်ၸိူင်ႉၼႆၼႄႇ မီးသူႇလဵဝ်ၵူၺ်းၶႃႈ ႁဝ်းၵေႃႈဝႃႈၼႆဢေႃႈ မီးပႃးၼႆႉ ၽြႃးတႄႉမီးသူႇလဵဝ်ၵူၺ်း ၵူၺ်းသင်ႇၶႃႇတႄႉမီးလၢႆပႃးၶႃႈ ၼႆၶိုၼ်း ၵေႃႈတွပ်ႇၶိုၼ်းၼႂ်းၵႄႈမၼ်းလဵဝ်ဢႃႈ ၸဝ်ႈသြႃႇလူင်ၵေႃႈၶူဝ်ၵႂႃႇႁႂ်ႈယဝ်ႉၵႂႃႇ ၶဝ်ဝႃႈ ယၢင်ႇၼႆမႃးတဵၵ်းၵၼ်ၼႂ်းၵႄႈၵၢင်မၼ်းၸိူင်ႉၼႆၼႆၵေႃႈ ၵူၺ်းၼႃႇ ႁဝ်းၵေႃႈၶတ်းၸႂ်ယုမ်ႉယုမ်ႉယႃႉယႃႉ ၶဝ်ႈၵႂႃႇႁႃၵူႈပႃး ၵေႃႈၵပ်းသိုပ်ႇ ဝုၼ်ႇၸဝ်ႈပႃးၶိူဝ်းလႂ်ၵေႃႈ ၵူႈၵျွင်းၵျွင်းၵေႃႈ ၶဝ်ၵေႃႈလီၵႂႃႇၶိုၼ်းၸိူင်ႉၼႆၼေႃႈ။ ဢၼ်ၼၼ်ႉ ၺႃးသၢႆငၢႆၸိူင်ႉၼၼ်ၵူၺ်းၶႃႈ။ ဢၼ်တၢင်ႇမဵဝ်း ဢၼ်လွၵ်ႇၵျၢမ်းမႃးလႃးတႄႉၵေႃႈ မီးၼၼ်ႉၶႃႈ။ ပေႃးၽၢႆႇၵၢၼ်လုမ်းႁဝ်းၶႃႈ ပႆၶဝ် မိူဝ်ႈၼၼ်ႉ မီးၵူၼ်းမႃးသွၼ်ၵၢၼ်လုမ်းႁဝ်းၶႃႈ ပဵၼ်ၸႃႉသၢမ်တူဝ် မႃးႁဵတ်းၵၢၼ်လုမ်းၸွမ်းႁဝ်းၶႃႈၵူႈဝၼ်း။ ၵၢၼ်လုမ်းမၼ်းမႃးၵူႈဝၼ်းၼႆႉ ႁဝ်းၶႃႈၵေႃႈ တိူင်ႇပၢင်မၼ်းလီၵူႈမဵဝ်းႁေ ဢွင်ႈၵၢၼ်လုမ်းမီးၸိူင်ႉႁိုဝ် ႁဝ်းၵႂႃႇၸွမ်းသဵၼ်ႈတၢင်းမၼ်းမႅၼ်ႈၼႆၵေႃႈ ၵေႃႈမၼ်းၽၢႆႇႁဝ်းၵေႃႈ ႁဝ်းၶႃႈႁဵတ်းၵၢၼ်ၶႅမ်ႉလႅပ်ႈၼိုင်ႈၶႃႈၼေႃႈ။ မီးၸိူင်ႉၼၼ်ၵူၺ်းၶႃႈ ၸဝ်ႈၶူး။ ၼႂ်းသူၼ်ႇၵၢၼ်ထၢမ်ၼၼ်ႉၵေႃႈ ၵဵဝ်ႇၵပ်းႁဝ်းတၢင်းမႃး ၶၢဝ်းလင်ပီ ၵႃႈၼႆႉ ယူႇတီႈလွင်ႈပိူၼ်ႈယွမ်းႁပ်ႉႁဝ်းၶႃႈၼေႃႈ။ ပႆႇဝႃႈတီႈၵမ်ႇပႃႇဢေႇၶႃႈ ဝႃႈယုမ်ႉႁဝ်းၼႆႉ ပႆႇဝႃႈပႆႇၵူၼ်း ဝႃႈယုမ်ႉႁဝ်းၼႆႉလႄႈသင် သင်ႇၶႃႇတဝဵင်းၼႆႉလႄႈသင် ယဝ်ႉၵေႃႈ တၵႃႇႁဝ်းၼႆႉ ၶဝ်ယွမ်းႁဝ်း ႁဝ်းမႃးလႆႈမွၵ်ႈၵႃႈႁိုဝ် တင်ႈတႄႇမိူဝ်ႈ 2016 ၼႆႉ တီႈလဵဝ်ၼႆႉ ပိူၼ်ႈလႆႈမႃးမွၵ်ႈၵႃႈႁိုဝ် ယွမ်း ယွမ်းႁပ်ႉၵၼ်ထိုင်လီ ယူႇၸၼ်ႉသွင်ၼေႃႈ။ ဢေႃႈ ဢၼ်ယွမ်းႁပ်ႉႁဝ်းၶႃႈၼႆႉ ၶႃႈတူၺ်းသၢႆငၢႆတႄႉ ပေႃးမွၵ်ႈ 2 ပီ ပူၼ်ႉမႃးၸိူင်ႉၼႆ ဢၼ်သင်ႇၶႃႇ ၼႂ်းမၢၵ်ႇတႃသင်ႇၶႃႇၵေႃႈ ယွမ်းႁပ်ႉဢမ်ႇႁၼ်ၼမ်မႃး တၵႃႇၵေႃႈ ယွမ်းႁပ်ႉၼမ်မႃး ႁဵတ်းသင်ၼႆ ဢၼ်ၼၼ်ႉ ႁဝ်းၶႃႈၼၼ်ႉ မၼ်းမီး မိူၼ်ၸိူင်ႉ ၸဝ်ႈၶူးလူင်ႁဝ်းၵေႃႈ ၵျွၵ်ႉမႃး ၸဝ်ႈသြႃႇလူင် ၸဝ်ႈသြႃႇသီႇတုၵူႇၶဝ် ၸဝ်ႈသြႃႇလူင်ၶဝ် ၸိူဝ်းၼႆႉၵေႃႈ မႃးတီႈၼႆႈၼမ် ၵမ်းၼႆႉ ၵူၼ်းလူင်ၶဝ်ၵေႃႈ မႃးၼမ်ၸိူဝ်းၼႆႉ ၼႆႉမၼ်းပဵၼ်ဢၼ်ပိူၼ်ႈၼပ်ႉယမ်ၵႂႃႇဢိတ်းၶႃႈၼေႃႈ။ ဢၼ်တၢင်းဢၼ်မိူဝ်ႈၶႃႈၵႂႃႇဝႃႈ မိူဝ်ႈဢၼ်ၸဝ်ႈသြႃႇလူင် ဢၼ်လၢတ်ႈၵႂၢမ်းၵႆႉတဵၵ်းၶဝ် မိူဝ်ႈႁဝ်းတေၸၢင်ႈၺႃးၵၼ် ၵူႈပွၵ်ႈပွၵ်ႈၸိူဝ်းၼၼ်ႉၼႆႉ ဝၢႆးမႃးၸိူဝ်းၼႆႉ ပေႃးၵႂႃႇၼႂ်းၵႄႈၵၢင်ပိူၼ်ႈၼႆႉ မၼ်းတေလၢတ်ႈၵႂၢမ်းတႆးတေႃႇၶႃႈၵေႃႈ ပႆႇၵမ်းလဵဝ်ၼႃႇ လၢတ်ႈတၢင်းမႄႈၵမ်းလဵဝ်ၼႃႇ ၸၼ်ႇတိမႃႇ မႃးတီႈၼႆႈ ၼႆႉ မၼ်းၶႂ်ႈ မၼ်းၸင်ႇဝႃႈ ၶႂ်ႈယုၵ်ႉၶိုၼ်ႈၶိုၼ်ႈဢိတ်းၼေႃႈ။ ၶႃႈတူၺ်းသၢႆငၢႆၸိူင်ႉၼႆၵေႃႈ လၢတ်ႈၵႂၢမ်းတႆးတေႃႇၼႂ်းၵႄႈၵၢင်ပိူၼ်ႈၸိူင်ႉၼႆ မၼ်းပဵၼ်ၸိူင်ႉၼႆမႃး။ ယဝ်ႉၵေႃႈ မၼ်းၸင်ႇသင်ႇၶႃႇၼႂ်းတၵႃႇၶဝ် ၼႂ်းဝဵင်းတူၼ်ႈတီးၸိူင်ႉၼႆၵေႃႈ ဢၼ်မႃးတီႈၼႆႈၵေႃႈ ၼမ်မႃးလိူဝ်ၵဝ်ႇသေ ဢၼ်မၼ်းထၢင်ႇၸႅင်ႈၼႆႉ မၼ်းၸင်ႇ ပေႃးႁဝ်းၶႃႈတုင်းသွမ်းသၢၼ်ၼႃႇ ၵႂႃႇတုင်းသွမ်းသၢၼ်ဝႃႈ ၵႂႃႇတုင်းသွမ်းၶဝ်ႈသုၵ်းဝႃႈၼႆ ပေႃးဝႃႈ ၸၼ်ႉၸွမ်ပုတ်ႉထမိူင်းတႆးမႃးၼႆၼၼ်ႉ ၼႂ်းမၢၵ်ႇတႃၵူၼ်းမိူင်းၼႆႉ ပိူင်ႈဢႃႈဢိတ်းၶႃႈ။ ၸၼ်ႉၸွမ်ပုတ်ႉထမိူင်းတႆးဝႃႈ သျၢမ်းပီႇၼႄႇ ပုတ်ႉထတႄႉၵေႃႈ တူၺ်းဝႃႈ ဝၢၼ်ႈၼႆႉ ၵူၼ်းၼႆႉ ၶႂ်ႈၶိုင်မႃးလွင်ႈႁႂ်ႈၼမ်ဢိတ်း။ မၢႆထိုင်ဝႃႈ ၼႆႉၵေႃႈပဵၼ်ၽၢင်ႁၢင်ႈဢၼ်ပိူၼ်ႈယွမ်းႁပ်ႉမႃး။ ႁမ်ႉ မၢင်ၵေႃႉသမ်ႉ ႁမ်ႉႁၼ်ထိုင်ဝႃႈ ၸဝ်ႈၶဝ်မႃးလၢတ်ႈၵႂၢမ်းမၢၼ်ႈၶွင်ၶႃႈၼႆ ႁဝ်းထၢင်ႇဝႃႈပဵၼ်ၵူၼ်းၼွၵ်ႈမိူင်းလၢႆလၢႆ။ ၸိူင်ႉၼႆၵေႃႈ မၢႆထိုင်ဝႃႈ ပိူၼ်ႈႁၼ်လီၼၼ်ႉၼႃႇၼေႃႈ၊ ပိူၼ်ႈႁၼ်လီ ပိူၼ်ႈထၢင်ႇယႂ်ႇ ၸိူင်ႉၼၼ်ၵေႃႈ သၢႆငၢႆၸိူင်ႉၼၼ်ၵေႃႈမီးမႃး။ ဢၼ်ႁိမ်းႁွမ်းတႄႉၵေႃႈ တၵႃႇၸိူဝ်းၼႆႉတႄႉၵေႃႈ မိူၼ်ၸိူင်ႉ ယွမ်းႁပ်ႉၵေႃႈတေဝႃႈ ဢမ်ႇယွမ်းႁပ်ႉၵေႃႈတေဝႃႈ မိူၼ်ၸိူင်ႉပိူၼ်ႈၶႂ်ႈသဵင်ႈမွၵ်ႈၼၼ်ႉၼႆၶႃႈ။ ၶဝ်ၼပ်ႉ မိူၼ်ၸိူင်ႉ ယူႇသဵင်ႈၼပ်ႉယမ် ၵူဝ်ၵူဝ်ဝႆႉၸိူင်ႉၼၼ်ၼႆၶႃႈ။ ၶႃႈတူၺ်းသၢႆငၢႆၵၼ်ၼႃႇ။ ၵေႃႈၼႆႉပဵၼ်ပၢႆးဝူၼ်ႉဢၼ်ၶႅမ်ႉၵႂႃႇၶႃႈၼႃႇ။ ၶႃႈပေႉ ၵေႃႈပႃးဢၼ်ၼႆႉ ဢၼ်ၶႃႈပေႉႁဝ်းဝူၼ်ႉၵႂႃႇမိူဝ်ႈၵႆႈႁေ ၶႃႈၶႂ်ႈပၼ်တၢင်းႁၼ်ထိုင်တႄႉၵေႃႈ တေႃႈလဵဝ်ၼႆႉ တႃႇႁဝ်းၶႃႈတေႁဵတ်းၵၢၼ်ၵႂႃႇၸွမ်းၵၼ်ၶၢဝ်းယၢဝ်းၼႆႉ ဢၼ်ႁဝ်းၶႃႈလမ်ႇလွင်ႈၼႆႉ ၵူႈသင်ႇၶႃႇ ၵူႈတူၼ်ၵူႈပႃးဝႃႈ ၼွင်ႉယိင်းၼွင်ႉၸၢႆးၶဝ်ဝႃႈ ဢၼ်လမ်ႇလွင်ႈၼႆႉၵေႃႈ ႁဝ်းၶႃႈလူဝ်ႇမီးၼမ်ႉၸႂ် မိူၼ်ၸိူင်ႉၼင်ႇၵူၼ်းႁိူၼ်းလဵဝ်ၵၼ်ၼၼ်ႉၵူၺ်းၶႃႈ။ ႁဝ်းယႃႇပေပွင်ႉၵၼ်၊ ႁဝ်းယႃႇပေ သင်ႇၶႃႇပၢင်းၼႆႉပၢင်းၼေႃႈ၊ ယႃႇပေဝႃႈ ၵေႃႉၼႆႉႁဵတ်းၵၢၼ်ၼမ် ၵေႃႉၼႆႉႁဵတ်းၵၢၼ်ၵႄႇ။ မၼ်းမၢႆထိုင်ဝႃႈ ႁဝ်းၶႃႈတဵမ်ၸႂ်ႁႂ်ႈမႃးၵူႈပႃးၶႃႈၼေႃႈ၊ တဵမ်ၸႂ်မႃးၵူႈပႃး ၵွပ်ႈပိူဝ်ႈဝႃႈ မၼ်းၸိူင်ႉၸဝ်ႈၶုၼ်ၼွင်ႉလၢတ်ႈလႃႇ မၼ်းၵေႃႈ ႁဝ်းၶႃႈမီးလွင်ႈၸူမ်းသိူဝ်းႁေ မႃးၸွႆႈၵၼ်ၼေႃႈ။ မၼ်းတၼ်းဝူၼ်ႉဝႃႈ ၶႂ်ႈလႆႈငိုၼ်းၵႃႈႁိုဝ် ၶႂ်ႈလႆႈၼႃႈတႃၵႃႈႁိုဝ် မၼ်းတၼ်းဝူၼ်ႉ။ ႁဝ်း မၼ်းၸူမ်းႁေ မႃးၸွႆႈဢႃႈၼႃႇ။ ဢေႃႇရီႇၵျိၼ်ႇၼႆႉ ႁဝ်း ၸႂ်ႁဝ်းၶႃႈ မၼ်းတိုၼ်းမီးဝႆႉၸိူင်ႉၼႆလႄႈၼႆႉ ၵူၺ်းၼႃႇ ပေႃးမႃးယူႇၸွမ်းၵၼ်ၼႃႇ မၼ်းတေမီးပၼ်ႁႃ ဢၼ်သုၼ်ႇတူဝ်ၵေႃႈမီးဢႃႈၼေႃႈ။ ဢၼ်လၢတ်ႈၵႂၢမ်းမႅၼ်ႈႁူၵၼ်ႁိုဝ် မိူၼ်ၸိူင်ႉဝၢင်းၵေႃႉၼႆႉ ၵေႃႉၼႆႉ မၼ်းတေမိူၼ်ၵၼ် ဝၢင်းၵေႃႉၼႆႉ မၼ်းဢႅၵ်ႉထိပ်ႉၼႃႇလႃႈ မၼ်းတူင်ႉတိုၼ်ႇၼႃႇ ႁဵတ်းၵၢၼ်ၼႆႉ တေၼမ်ႁႂ်ႈပိူၼ်ႈဢိတ်း။ ဝၢင်းပႃးၵေႃႈ ပေႃးပိူၼ်ႈၸႂ်ႉၵေႃႈႁဵတ်း ဝၢင်းပႃးၼႆႉ ပေႃးပိူၼ်ႈၸႂ်ႉႁႂ်ႈႁဵတ်းၼႆ မၼ်းတေမီးပၢႆးဝူၼ်ႉၸိူင်ႉၼႆသွင်ဢၼ်။ မၼ်းလီတင်းသွင်ၵေႃႉၵေႃႈလႄႈ ဝၢင်းၵေႃႉၼႆႉ ပေႃးပိူၼ်ႈၸႂ်ႉၵေႃႈႁဵတ်းၼႆ ပေႃးပိူၼ်ႈၸႂ်ႉၼႆ မၼ်းၵေႃႈႁဵတ်းတႄႉတႄႉယူႇ။ ၵူၺ်းၼႃႇ ပေႃးပိူၼ်ႈၸႂ်ႉၵေႃႈ မၼ်းၵေႃႈဢမ်ႇႁဵတ်းဢိတ်း။ ၸိူင်ႉၼၼ် ၵူၼ်းၸိူင်ႉၼၼ်ၵေႃႈမီးၶႃႈၼႃႇ။ ဝၢင်းပႃးၼႆႉ ပိူၼ်ႈၸႂ်ႉၵေႃႈ မၼ်းၵေႃႈႁဵတ်းၵႂႃႇၵူႈမဵဝ်းၸိူင်ႉၼၼ် ၼၼ်ႉၵေႃႈလီမဵဝ်းဢႃႈၼႃႇ။ ၵူၺ်းၼႃႇ ပေႃးဝႃႈၼႂ်းသၢႆတႃဢၼ်ၵေႃႉဢၼ်ဝႃႈ ပိူၼ်ႈၸႂ်ႉၵေႃႈႁဵတ်းၼႆ မၼ်းတေႁၼ်ထိုင်ဝႃႈ ၵေႃႉၼၼ်ႉ မၼ်းဢမ်ႇဢဝ်ၼႃႈၼႃႇ တေႁၼ်ၸိူင်ႉၼႆၼႃႇ။ ဢၼ်ၼႆႉပဵၼ်ပၢႆးဝူၼ်ႉ ၶႃႈဝူၼ်ႉတူၺ်း ဢၼ်တူဝ်ထူပ်းၶႃႈပဵၼ်ၼႆႉ ႁၼ်ၵူၼ်းသွင်ၵေႃႉၸိူင်ႉၼႆ တီႈတႄႉ ဢၼ်တႄႉတႄႉမၼ်းၵေႃႈ မၼ်းပဵၼ်ၵူၼ်းတဵမ်ၸႂ်ႁႂ်ႈၸွႆႈလၢႆလၢႆ။ ပေႃးႁၼ်ထိုင်ၸိူင်ႉၼႆၵၼ်ဢိတ်းၵေႃႈ ႁဝ်းမေႃႁူမ်ၸူမ်းၸွမ်းမၼ်း ႁဝ်းဢမ်ႇပွင်ႉမၼ်းႁႂ်ႈမဵဝ်း ႁဝ်းဢမ်ႇမီးၸႂ်ၶႂ်ႈပွင်ႉၵၼ် ဢမ်ႇမီးၸႂ်ၶႂ်ႈဝႃႈၵၼ်လူႉ ၸိူင်ႉၼႆၵေႃႈ ၶၢင်ႇတေဢူဝ်ႇၶေႇယူႇၼႃႇ။ ဢမ်ႇဝႃႈပုၼ်ႈၸဝ်ႈ ၼွင်ႉယိင်းၼွင်ႉၸၢႆးႁဝ်းၵေႃႈ ပုၼ်ႈၼၼ်ႉၼႃႇ လူဝ်ႇဝႆႉၸႂ်ၸိူင်ႉၼႆ။ မိူၼ်ၸိူင်ႉဝႃႈ ၵေႃႉၼႆႉလႆႈၼႃႈတႃၵဝ် ၵေႃႉၼႆႉၼႆႉ ယႃႇပေမီးၸႂ်ၸိူင်ႉၼၼ်။ မၼ်းပဵၼ်ၸိူင်ႉဝႃႈ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ်ၼႆၵေႃႈ ယူႇၵႂႃႇၸိူင်ႉၼႆ ပေႃးတုၵ်ႉၵေႃႈတုၵ်ႉၸွမ်းၵၼ် ပေႃးသႃႇၵေႃႈသႃႇၸွမ်းၵၼ် မီးၸႂ်ၸိူင်ႉၼႆတႄႉ ၶၢင်ႇတေဢူဝ်ႇၶေႇ။ ယဝ်ႉၵေႃႈ ဢၼ်ၶႂ်ႈဝႃႈထႅင်ႈၵမ်းလိုၼ်းသုတ်းၼႆႉၵေႃႈ ယႃႇပေလၢတ်ႈၵႂၢမ်းႁႂ်ႈၸၼ်ႉၸွမ်ႁဝ်းလႆႈ သဵႁၢႆ ၼႆၼႃႇၼေႃႈ။ ပေႃးၸိူင်ႉဝႃႈ သင်ဝႃႈၸဝ်ႈၵဝ်ႇ လၢတ်ႈတေႃႇၵူၼ်းတၢင်းၼွၵ်ႈယဝ်ႉ ၸၼ်ႉၸွမ်ပုတ်ႉထမိူင်းတႆး ပဵၼ်ၸိူင်ႉၼႆ ပဵၼ်ၸိူင်ႉၼႆ ၵူၼ်းၵေႃႈ ဢူဝ်း တႅတ်ႈတႅတ်ႈၵၼ်မႃးလႄႈၵေႃႈ ဢမ်ႇႁူႉ ၸိူင်ႉၼႆၼႃႇ။ မၼ်းပဵၼ်ၵႂၢမ်းဢၼ် ၶႂ်ႈယႃႉႁဝ်းၼၼ်ႉၼႃႇ။ ပေႃးယႃႇပေလၢတ်ႈ ပေႃးပဵၼ်ၵူၼ်းႁိူၼ်းလဵဝ်ၵၼ်ၼႆ ၵႂၢမ်းၸိူင်ႉၼႆ မၼ်းတေဢမ်ႇလၢတ်ႈဢွၵ်ႇသူပ်းမႃးလႆႈ။ သင်ႇၶႃႇၶဝ်ၵေႃႈ ဢမ်ႇမႅၼ်ႈၵၼ်၊ ၵူၼ်းႁိူၼ်းၶဝ်ၵေႃႈ ဢမ်ႇမႅၼ်ႈၵၼ် ၸိူင်ႉၼႆ။ ၶဝ်ၵေႃႈ ၸႅၵ်ႇၸၢဝ်းၶိူဝ်းၵၼ်ၼႃႇ ဝႃႈၸိူင်ႉၼႆၼႃႇ။ ပေႃးပဵၼ်ၸႂ်ၸိူင်ႉၼႆ ဢွၵ်ႇမႃးၼမ်တႄႉၵေႃႈ မၢႆထိုင်ဝႃႈ မၼ်းဢမ်ႇၸႂ်ႈၵူၼ်းႁိူၼ်းလဵဝ်ၵၼ်ၼေႃႈ၊ မၼ်းဢမ်ႇၸႂ်ႈၼမ်ႉၸႂ်ၵူၼ်းႁိူၼ်းလဵဝ်ၵၼ်ၼေႃႈ။ ႁႂ်ႈမီးၼမ်ႉၸႂ်ၵူၼ်းႁိူၼ်းလဵဝ်ၵၼ်ၼႆ ယႃႇမီးၸႂ်ဝႃႈၵၼ်လွင်ႈဢမ်ႇလီ၊ ယႃႇမီးၸႂ်ပွင်ႉၵၼ်၊ ယႃႇမီးၸႂ်ၶီႈၵႄႈႁႄႉတႃၵၼ်။ ၶၢင်ႈၼႆႉ တေၶႅမ်ႉၶႃႈ ၸဝ်ႈၶူးၼၼ်ႇတႃႇၸရႃႇ ၸဝ်ႈၶူးၼရိၼ်ႇတႃႇၶႃႈ။ ဢေႃႈၶႃႈ ၼၼ်ႉၼႆႉ ၸဝ်ႈၶူးလူင်ၶဝ်လႄႈ ၸဝ်ႈဝႃႈ ၶွပ်ႈၶုၼ်းၵူႈပႃး ၼေႃႈ။ ၶႃႈႁဝ်း ၸဝ်ႈဝိၸိတ ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈ။ ၼႂ်းၶၢဝ်းတၢင်း 5 ပီၼႆႉၶႃႈၼေႃႈ ဢၼ်ၶႃႈႁဝ်း ဢၼ်တီႈမႃးၼႆႉ ၽွမ်ႉမႃး မီးတင်းၼမ်တင်းလၢႆၼႆႉ ဢၼ်တေမီး ၵၢၼ်ဢၼ်ယၢပ်ႇၵေႃႈတေမီး ဢၼ်ငၢႆႈၵေႃႈတေမီးၶႃႈၼေႃႈ။ ၶႃႈႁဝ်းလႆႈႁူႉၸူးဝႃႈ ဢၼ်ယၢပ်ႇသုတ်းၶႃႈၼႃႇ တေႃႈဝႃႈ ဢၼ်ယၢပ်ႇသုတ်း ၸဝ်ႈၶူးဢဝ်လၢႆးလႂ်သေ ဢွၵ်ႇသူမႃး ၼင်ႇႁိုဝ်ပေႃးတေ ဢွၵ်ႇပူၼ်ႉလႆႈ ၵၢၼ်ဢၼ်ယၢပ်ႇသုတ်း ၼႂ်းၶၢဝ်းတၢင်း 5 ပီ ၸဝ်ႈၶူးလႆႈဢွၵ်ႇသူမႃးၼၼ်ႉၼႆႉ မီးၵေႃႈ ပဵၼ်ဢၼ်လႂ်ၶႃႈ။ ၵၢၼ်ဢၼ်ယၢပ်ႇသုတ်း တွၼ်ႈတႃႇၶႃႈႁဝ်းၼႆႉ ၵၢၼ်ႁူၺ်းၵူၼ်းႁဵတ်းၵၢၼ် ႁႂ်ႈၽွမ်ႉၵၼ်ၼၼ်ႉ ယၢပ်ႇႁႂ်ႈပဵၼ်သုတ်းၶႃႈ။ မၼ်းၸင်ႇဝႃႈ သင်ႇၶႃႇႁဝ်းဝႃႈ ၵူၼ်းႁိူၼ်းႁဝ်းဝႃႈၼႆ မၼ်းၸင်ႇ မၼ်းမီးလွင်ႈတွၵ်ႇတႅၵ်ႇၵၼ်ၸိူင်ႉၼႆမႃးၼႆ မၼ်းတေၸႂ်လမ်ၵၼ်ငၢႆႈ။ မၼ်းႁမ်ႉပဵၼ်ၵူၼ်းဢၼ်လမ်ႇလွင်ႈ တွၼ်ႈတႃႇၸၼ်ႉၸွမ်ႁဝ်းၵူႈၵေႃႉ။ ၶႃႈႁဝ်းသၢင်ႈၸႂ်ၶႃႈၸိူင်ႉၼၼ်လႄႈၼႆ ၶႃႈႁဝ်းဢမ်ႇၶႂ်ႈႁႂ်ႈမၼ်းၸႂ်လမ်တေႃႇႁဝ်းဢွၵ်ႇၵႂႃႇ ၵူၼ်းဝႃႈၼႆၼႃႇ။ ၶႃႈႁဝ်းတေၶတ်းၸႂ်ၶိုၼ်း ႁူၺ်းၶိုၼ်းမၼ်း ႁႂ်ႈမၼ်းလႆႈၶိုၼ်း။ ဢၼ်ၼႆႉ ဢၼ်ယၢပ်ႇတႃႇၶႃႈႁဝ်းၼႃႇ။ မၢင်ပွၵ်ႈၼႆႉ ႁဝ်းပဵၼ်ၵူၼ်းပုထုၸိၼ်ႇၵွၼ်ႇၼေႃႈ။ မၢင်ပွၵ်ႈ ႁဝ်းလႆႈၸႂ်လမ်တေႃႇၵၼ်ႁိုဝ်ၼႃႇ၊ ႁဝ်းလႆႈလၢတ်ႈၵႂၢမ်းၵႅမ်တေႃႇၵၼ်ႁိုဝ် ၸိူင်ႉၼႆ တႃႇတေၶိုၼ်းဢဝ်ၸႂ်မၼ်းလႆႈၶိုၼ်းၼၼ်ႉၼႆ ၶႃႈႁဝ်းတေလႆႈယွမ်းႁႅဝ်ၵေႃႈ ၵႂႃႇလၢတ်ႈတေႃႇၶိုၼ်း ၵႂႃႇႁူၺ်းမၼ်းၶိုၼ်း ၵႂႃႇလၢတ်ႈၵႂၢမ်းပၼ်ႁႅင်းမၼ်းၶိုၼ်းၼႆ တီႈတႄႉၵေႃႈ ၶဝ်ၵေႃႈၸႂ်လမ်ဢိတ်းၼိုင်ႈၵေႃႈ ပေႃးလၢတ်ႈတေႃႇၶဝ်ၶိုၼ်း ၶဝ်ၵေႃႈလီၶိုၼ်းၵွၼ်ႇၼႃႇ။ မၼ်းၸင်ႇဝႃႈ ဝူၼ်ႉမႃးမၢင် ၶႃႈႁဝ်းတေၵႂႃႇတွင်းပၢၼ်ႇၶဝ်ပဵၼ်တၢင်း ၶဝ်ဝႃႈ ၵဝ်လႆႈႁိုတ်ႉၸဝ်ႈ ၼႂ်းပၢင်ၵုမ်ၼႃႇ တွင်းပၢၼ်ႇၼႆႉၼႃႇ ၶႃႈႁဝ်းၵေႃႈ မၼ်းၸႂ်သုၵ်ႉသၵ်ႉၼႃႇလႄႈ ဢမ်ႇၸႂ်ႈ ၶႃႈႁဝ်းၽိတ်းဢေႃႈၼႆ ၶိုၼ်းပဵၼ်ၸိူင်ႉၼႆမႃး ၶိုၼ်းၵေႃႈ မၼ်းၵေႃႈၶႅမ်ႉလႅပ်ႈၵၼ်ၼႃႇၶိုၼ်း။ ဢၼ်ၼႆႉၵေႃႈၼႃႇ တႃႇတေပဵၼ်ဢသၢၵ်ႈ ၶႃႈႁဝ်းၵႂႃႇလၢတ်ႈတေႃႇလႆႈၼၼ်ႉ ၶႃႈႁဝ်းၸပ်းၸပ်းၸႂ် ၵဝ်ဢမ်ႇၶျေႃးလႆႈ ၵဝ်ၽိတ်းၵေႃႈဢမ်ႇၸႂ်ႈမေႃး ဢၼ်ၼႆႉၼႃႇ ၶႃႈႁဝ်းလႆႈဢဝ်ပႄႉၸႂ်ၶႃႈႁဝ်းယၢပ်ႇၼႃႇ မၼ်းၶႂ်ႈၵႂႃႇၵေႃႈၵႂႃႇလႄႈ မႃးထႅင်ႈပႃး ၵႂႃႇထႅင်ႈပႃးၼႃႇ ၸႂ်ၸိူင်ႉၼႆမီးဢႃႈ မိူၼ်ၼႃႇ ၵူၺ်းၼႃႇ ၶိုၼ်းၵႂႃႇဝူၼ်ႉဝႃႈ မၼ်းလမ်ႇလွင်ႈတွၼ်ႈတႃႇၸၼ်ႉၸွမ်ႁဝ်းၼႆႉ ပေႃးဝႃႈပဵၼ်ၵူၼ်းႁဝ်းၼႆႉ မၼ်းလမ်ႇလွင်ႈၵူႈၵေႃႉ ၵႃႈတိုၼ်းပၼ်ၽႂ်ဢွၵ်ႇ။ ဢေႃႈ ပေႃးၵႆႉ မွၵ်ႈ 4-5 ဝၼ်း ၶႃႈဢမ်ႇလၢတ်ႈတေႃႇၵၼ်ၶိုၼ်းလႄႈ ၵေႃႈၼႃႇၶိုၼ်း ပဵၼ်ႁိုဝ်ၵေႃႈယဝ်ႉ ဢၼ်လွင်ႈၵဝ်ၼႆႉ မၼ်းပဵၼ်လမ်ႇလွင်ႈၼႃႇၸၼ်ႉၸွမ်ၼႆၵေႃႈ ၶိုၼ်းၶျေႃႉၸႂ်ၼႆၵေႃႈ ဢၼ်ၼႆႉ ယၢပ်ႇၶႃႈပေႉပိူၼ်ႈၼႆႉ ဢၼ်ၵၢၼ်ႁူၺ်းၵၼ်ၼၼ်ႉၼႃႇ ပိူၼ်ႈၶႂ်ႈမိူဝ်း ၶႃႈဢမ်ႇပၼ်မိူဝ်း ယႃႇပေဢွၵ်ႇႁႂ်ႈၵမ်း ပေႃးပဵၼ်ၵူၼ်းႁိူၼ်းၵေႃႈ မႃးယွၼ်းဢွၵ်ႇၵေႃႈ ၶႃႈဢမ်ႇပၼ်ဢွၵ်ႇ ၶႃႈဢမ်ႇၶႂ်ႈပၼ်ဢွၵ်ႇၵေႃႈ လွၼ်ႉမႃးယွၼ်းဢွၵ်ႇလႆႈၵေႃႈ မၼ်းၵေႃႈဝႃႈ ၶႃႈတေၵႂႃႇတၢင်းၼႆႉတၢင်းၼႆႉၼႆ လီႁူငိၼ်းၸူမ်းၸွမ်းႁူၵူၺ်းၼႃႇ ပေႃးဢမ်ႇဢွၵ်ႇႁႅဝ်ၵေႃႈ ႁဝ်းႁဵတ်းၸိူင်ႉၼႆလူး ၸွင်ႇတေလႆႈ မၼ်းၸင်ႇဝႃႈ မၢင်ၵေႃႉတေၶိုၼ်ႈ ၶႂ်ႈၶိုၼ်ႈတိင်ႇတၢၼ်းမဵဝ်းမဵဝ်း ပေႃးၶဝ်ဢွၵ်ႇၵႂႃႇၼႆ ႁဝ်းၶႃႈ ပိူဝ်ႈၸိူင်ႉႁဝ်းၶႃႈၸိုၼ်ႈတူဝ်မႃး ၶၢဝ်းတၢင်း 3-4 ပီၼႆႉ လွၼ်ႉႁဝ်းၵေႃႈ တိုၵ်ႉမေႃၵၢၼ်မႃးၵူႈၵေႃႉၼႃႇၼႃႇ။ ပေႃးၶဝ်ဢွၵ်ႇၵႂႃႇၼႆ ႁဝ်းလူမ်ႉၵႂႃႇပဵၼ် မၼ်းၸင်ႇဝႃႈ ဢွင်ႈၵၢၼ်လူမ်ႉဢွၵ်ႇၵႂႃႇၵေႃႉၼႆၵေႃႈ ႁဝ်းၶႃႈလူမ်ႉၵႂႃႇၵေႃႉၼႆၼၼ်ႉ တႃႇၵူၼ်းဢၼ်တေမႃးယူႇၸွမ်းႁဝ်းၶႃႈ ၶၢဝ်းတၢင်း 3-4 ပီ တူဝ်ထူပ်းၶဝ်မီးၼႆႉ မၼ်း ႁဝ်းၶႃႈလႆႈၶိုၼ်းယၢပ်ႇၼႃႇ။ ဢၼ်ၼႆႉ ၶႃႈၸႂ်ႉ ဢၼ်လွၵ်းလၢႆးဢၼ်ၼႆႉ ႁဝ်းၵေႃႈ ႁူၺ်းၶဝ်ၶိုၼ်းၼႆႉ ၶႃႈၵူဝ်ၼႆႉ ၶႃႈၵူဝ်ၶဝ်ဢမ်ႇယူႇၼၼ်ႉၼႆႉ ဢၼ်ၼႆႉ မၼ်းယၢပ်ႇတွၼ်ႈတႃႇၶႃႈပေႉပိူၼ်ႈ ၼႆႉ ပိင်ႇၺႃႇ ထူပ်းမူတ်းၶႃႈ တႃႇတေလႆႈၶိုၼ်း ၶဝ်ၸဝ်ႈယူႇၵႂႃႇၶိုၼ်းၼႆႉၼႃႇ ၶႃႈပေႉၶတ်းၸႂ်ၼႆႉ ဢၼ်ၼႆႉ ယၢပ်ႇတႃႇၶႃႈပေႉတႄႉတႄႉၶႃႈ ဢၼ်ၼၼ်ႉလႄႈ။ ၸူဝ်ႈပႆႇမီးၽႂ်ထၢမ်ၼေႃႈ ၸဝ်ႈၶူးၶဝ် ၶိုၼ်းသိုပ်ႇတွင်းၵႂၢမ်းထၢမ် ၸဝ်ႈၶူးဝိၸိတၼႆႉၼေႃႈ။ ဢၼ်မိူဝ်ႈလဵဝ် ၸဝ်ႈၶူးဝိၸိတ လႆႈထၢမ်ၵၼ် လွင်ႈယၢပ်ႇၽိုတ်ႇၼႆႉၼေႃႈ။ ၸဝ်ႈၶူးၶဝ် လႆႈထၢမ်ဝႃႈ ၼႂ်းၵၢၼ်ႁဵတ်းၵၢၼ် ႁၢပ်ႇၵၢၼ်မႃးၼႆႉ ဢၼ်မီးလွင်ႈယၢပ်ႇၽိုတ်ႇၸိူင်ႉၼႆလႄႈ မီးၸႂ်ပေႃးၶိုၼ်းႁူၼ် ၶႂ်ႈယွၼ်းထွၼ်တူဝ် ၸိူင်ႉၼၼ်ၸွင်ႇမီး ယဝ်ႉၵေႃႈ ၸွင်ႇယၢမ်ႈလႆႈၼမ်ႉတႃတူၵ်းမႃး ပေႃးယဝ်ႉ ယၢမ်ႈတူၵ်းမႃးလၢႆပွၵ်ႈ မၼ်းၵေႃႈ ဢၼ်ၵိၼ်ၶဝ်ႈဝၢၼ်ၼွၼ်းလပ်း ၸိူဝ်းၼႆႉ ၸွင်ႇမီးမႃးၵၼ်ၼႆၶႃႈ။ ယၢမ်ႈၸႂ်တူၵ်းလႆႈ ယၢမ်ႈမီး ပေႃးမႅၼ်ႈမိူဝ်ႈၽွင်းဢမ်ႇယူႇလီတၢင်းၼႃႇ မၼ်းၸင်ႇဝႃႈ ဢမ်ႇယူႇလီၼႆႉ မၼ်းတေမီး တႄႉမၼ်းပႆႇမီးၵူၼ်း ၵိုင်ႉၵၢင်ႉၶုၵ်းၸႂ်လႆႈႁဝ်း။ ၽႂ်တေၶုၵ်းၸႂ်လႆႈၶဝ်ႈ ၽႂ်တေၶုၵ်းၸႂ်လႆႈမႃးသူင်ႇၶဝ်ႈ ပုင်ႇၸိူင်ႉၼၼ်ၼႃႇ မၼ်းဝူၼ်ႉၸိူင်ႉၼႆဢိတ်း။ ဢၼ်ၼၼ်ႉတၢၼ်ႇတၢၼ်ႇၼႆႉ မႅၼ်ႈမိူဝ်ႈၽွင်းဢမ်ႇယူႇလီယဝ်ႉ ဢႃႇယၢင်ႇၼႆႉႁမ်ႉ သင်ႇၶႃႇၸဝ်ႈၶဝ် သိုပ်ႇၽူင်းမႃးႁွင်ႉၼႆႉ ၸဝ်ႈၶူးၶႃႈ တၵႃႇတၢင်းၼႆႉၼေႃႈ မႃးဝႃႈ တၢင်းၼႆႉမႃးဝႃႈၼႆ ဢၼ်လၢတ်ႈၶိုၼ်ႈမႃးၼၼ်ႉ တီႈတႄႉ မႃးၸူးၶႃႈပႅတ်ႈၵေႃႈလႆႈဢေႃႈ။ မၼ်းၸင်ႇဝႃႈ မႃးလူႇငိုၼ်း မႃးၸူးၽၢႆႇလူႇငိုၼ်းၵေႃႈလႆႈ မႃးၵျွင်းသွမ်း မႃးၸူးမုၼ်ၸဝ်ႈၵျွင်းသွမ်းၵေႃႈလႆႈ ၸိူင်ႉၼၼ်လႆႈသေတႃႉၵေႃႈၼႃႇ။ တၵႃႇမႃးၼႆႉ မႃးလွင်ႈသင် ၵူၼ်းသူင်ႇၶၢဝ်ၵေႃႈ ဢမ်ႇပဵၼ်ဢၼ်သေၶႅၼ်ႇ ၶႃႈပႅတ်ႈဢမ်ႇယူႇလီဢေႃႈၼႆ။ မၼ်းမီးၽႂ်ၶႃႈ ၸဝ်ႈၶူး။ ႁဝ်းတေလုၵ်ႉမႃးၵူၺ်းၼႆ ဝႃႈၸိူင်ႉၼႆၵေႃႈ ၵွၼ်ႇမိူဝ်ႈၼၼ်ႉၼႆႉ ၸႂ်လမ်ဝႃႈ ၼႂ်းၸၼ်ႉၸွမ်ၼႆႉ မီးၵဝ်ၵူၺ်းႁႃႉ မႃးဢၼ်ဝႃႈၼၼ်ႉၼႃႇ။ ႁႅမ်ၵႂႃႇႁႃတၢင်ႇၵေႃႉထႅင်ႈၼႆ ၸႂ်တီႈၼၼ်ႈၼၼ်ႉမၼ်း ဢၼ်ၼၼ်ႉ မၼ်းၸႂ်လဵၵ်ႉဢၼ်ၼႆႉၼႃႇ ၵူၺ်းၼႃႇ။ ၶိုၼ်းလုၵ်ႉလၵ်ႉလုၵ်ႉလိၵ်ႉႁေၵေႃႈ မႃးႁေၵေႃႈ ၵႂႃႇဢုပ်ႇတၵႃႇႁေယဝ်ႉ ပိူၼ်ႈတႄႉ ပိူၼ်ႈဢမ်ႇႁူႉၸွမ်းလွင်ႈယၢပ်ႇၽိုတ်ႇယဝ်ႉၼေႃႈ ယဝ်ႉပိူၼ်ႈမိူဝ်းၵႂႃႇ။ ၵူၺ်းဢၼ်တီႈၼႆႈၼႆႉ ပေႃးႁဝ်းဝႃႈ ထႅင်ႈဢိတ်းမႃး ပေႃးႁိုင်ႁိုင်မႃးၼႆ ၸဝ်ႈႁဝ်းၶဝ် ၽၢႆႇလႂ်ၽၢႆႇၼၼ်ႉ ပုင်ႇ မိူဝ်ႈၵူႈဝၼ်း ပႆႇပေႉတူဝ်ၼေႃႈ ၸိူင်ႉၼၼ်ၼေႃႈ။ ပေႃးပေႉတူဝ်မႃးတႄႉၵေႃႈ မၼ်းတေဢမ်ႇၵႂႃႇၼၵ်းတီႈၵေႃႉလဵဝ်။ ပေႃးၽၢႆႇလႂ်မႃးၵေႃႈ ႁႂ်ႈမၼ်းႁဵတ်းၵၢၼ်လႆႈ။ မၢႆၸိုင်ဝႃႈ ၵူၼ်းႁေႃးတြႃးမီးဝႃႈၼႆ ၸိူင်ႉၸဝ်ႈၶုၼ်ဢေႃးၵႃႉဝႃႈ ၵႃႈလႆႈႁေႃးၼမ်ၼႃႇၼႆ ၵူႈပွၵ်ႈႁဝ်းၼၼ်ႉၵေႃႈ ၵူၼ်းႁေႃးတြႃးမီးဝႃႈၵေႃႈမႃး ၵူၼ်းႁပ်ႉၶႅၵ်ႇမီးဝႃႈၵေႃႈမႃးၼႆ ဢၵျွင်းဝႃႈ ႁဝ်းၸင်ႇယုမ်ႇလီၼွၼ်းဢေႃႈ မၼ်းၵေႃႈ ၵေႃႈလႆႈလုၵ်ႉမႃးလႆႈၶႃႈၼေႃႈ။ ဢၼ်ၼၼ်ႉၶႃႈ ၸဝ်ႈၶူး ၼၼ်ႉၼႆႉ ၶႂ်ႈၸႂ်တူၵ်းဢိတ်းၵေႃႈ ၵႆႉၵမ်ႉမႅင်းၵေႃႈၶႃႈ။ ပေႃးဝႃႈ ဢၼ်ၼႄလႄႈ ဢမ်ႇၼႄၽႂ် ဢၼ်ၵူၼ်းသိုပ်ႇၽူင်းမႃးၵေႃႈ ၶႃႈဢမ်ႇၼႄၸႂ်ၶႃႈ ၵေႃႈလုၵ်ႉမႃးပၼ်ၸိူင်ႉၼၼ်။ ဢေႃႈ ဢၼ်ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈၼေႃႈ ၶႃႈႁဝ်းၶႂ်ႈယွၼ်းၽိူမ်ႉထၢမ်ထႅင်ႈဝႃႈ မိူဝ်ႈဢွၼ်တၢင်းၼႆႉ ပေႃးမႃးတူၺ်းၼႆႉ မၼ်းၵေႃႈမီးႁႃႈပႃး ပေႃးမႃးတူၺ်းၵႃႈၼမ် ၼမ်လူၼ်ႉပူၼ်ႉလိူဝ်ၼႃႇ ပူၼ်ႉတီႈၶႃႈၼေႃႈ။ ၼၼ်ႉလႄႈ ဢၼ်လွင်ႈၵၢၼ်ထိင်း ဢီႇမူဝ်းသျိၼ်း လွင်ႈ ဢီႇမူဝ်းသျိၼ်း မၼ်းၼႆႉၵေႃႈ မႅၼ်ႈၸိူင်ႉၼႆ ၸဝ်ႈၶူးၸင်ႇမီးပိူင်သေလွင်ႈလွင်ႈ ဢဝ်မႃးထိင်းၶႃႈ။ ဢၼ်ၼႆႉပဵၼ်ၶေႃႈၶႃႈၼႃႇ။ ၶေႃႈထီႉသွင်ၼၼ်ႉ မိူဝ်ႈတီႈၸၢႆးမႃးယူႇၵၼ်ၼႆႉ ၸႂ်ၵူဝ်ၸႂ်ဢီႈသင်ၸိူင်ႉၼႆ မီးယူႇၶႃႈၼႆ သွင်ၶေႃႈၼႆႉ။ ဢေႃႈ ယိၼ်းၸူမ်းတီႈၶႃႈၼႃႇ ၸဝ်ႈၶူး ၸဝ်ႈသြႃႇဝႃႇသူ။ ဢၼ်လွင်ႈထိင်း ဢီႇမူဝ်းသျိၼ်းၼႆႉ ၶႃႈပႄႉ ပေႃးလႆႈထိင်းဢႃႈႁိုဝ် ၵူၺ်းၼႃႇ ဢၼ်ၶႃႈပႄႉမီးၸႂ်ဝႃႈ ၸႂ်ႁူမ်ၸူမ်းၶႂ်ႈႁဵတ်းၵၢၼ်ၼႃႇ ပေႃးၼၼ် လူဝ်ႇႁႂ်ႈပဵၼ်ၵၢၼ်ၼႃႇ ၶႃႈပႄႉၶဝ် မၼ်းတူဝ်တၼ်းမႃးၵူႈမဵဝ်းလႄႈၼႃႇ မၼ်းတၼ်းႁူႉဝႃႈ ၵၢၼ်ၽႂ်ၵၢၼ်မၼ်းၶႃႈၼႃႇ။ မၼ်းတိုၵ်ႉဢဝ်ၵုင်ႇမုၼ်ၵူႈမဵဝ်း မႃးႁဵတ်းၵၢၼ်ၼႆၵေႃႈ မၼ်းၵျေႃႇၵူႈမဵဝ်းဢႃႈၼေႃႈ။ ဢၼ်ၼႆႉ မၼ်းတၼ်းႁူႉလွင်ႈယၢပ်ႇၽိုတ်ႇ ဢၼ်ၼႆႉ ဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉ ဢၼ်ၵၢၼ်ႁဝ်းမီးသီႇႁႃႈပႃးၵေႃႈသေတႃႉၵေႃႈ မၼ်းမီးသီႇႁႃႈပႃးသေသေၼေႃႈၶႃႈၼႃႇ။ ဝၢင်းပွၵ်ႈၵေႃႈ ဢၼ်ယူႇတႄႉတႄႉ မီးမွၵ်ႈ 12 ပႃးၸိူင်ႉၼႆၵေႃႈၼႃႇ ၵမ်ႈၵဝ်ႇမိူဝ်းတၢင်း မႂ်းမိူဝ်းတၢင်း တေမီးၸိူင်ႉၼၼ်ဢိတ်းၼႆ။ ဢၼ်ထီႉၼိုင်ႈတႄႉၵေႃႈ ၶႃႈပႄႉၶဝ်ၵူႈပႃးၼႆႉ မၼ်းၸိူင်ႉ မၼ်းၸူမ်းႁဵတ်းၵၢၼ်ၵူႈပႃးၵၼ် ၵေႃႈ လွင်ႈဢၼ်ဝႃႈ ၵၢၼ်ၵဝ်ၵၢၼ်မႂ်းၼၼ်ႉ မီးလႆႈၶႃႈ။ ဢၼ်ၼႆႉ မၼ်းမီးလွင်ႈသုၵ်ႉသၵ်ႉ။ ဢၼ်ၼႆႉ ၶႃႈပႄႉလႆႈမီးလွင်ႈၶမ်ၸႂ်သင် ဢၼ်ၼၼ်ႉၼႃႇ။ ႁမ်ႉ ဢၼ်ထီႉသွင်ၼႆႉ ၶႃႈဢမ်ႇတွင်း ၸႂ်ၵူဝ်ၶႃႈ။ ၼၼ်ႉၵေႃႈ ဢမ်ႇၵူဝ်ၶႃႈ။ ႁဵတ်းသင်ၼႆ မၼ်းၵေႃႈ မၼ်းမိူၼ်ၸိူင်ႉဝႃႈ ႁဝ်းဢဝ်ၵုင်ႇဢဝ်မုၼ်ၸၼ်ႉၸွမ်ႁဝ်းၼႆႉ မၼ်းတေၵႅတ်ႇၶႄတဵမ်တီႈၶႃႈၼႃႇ။ မိူၼ်ၸိူင်ႉၵၢင်ၶမ်ႈၵၢင်ၶိုၼ်း ပေႃးဝႃႈငဝ်းလၢႆးဢမ်ႇၶႅမ်ႉၼႆ ပေႃးလၢတ်ႈမႃးၵေႃႈ ၶဝ်ဢီႈပႃးလဵဝ် ဢွၵ်ႇမႃးလဵဝ် ဢွၵ်ႇမႃးတၢင်းၼွၵ်ႈၼႃႇ။ မၼ်းၶႂ်ႈႁၢႆႉမွၵ်ႈၼၼ်ႉၼႃႇ။ ပေႃးဝႃႈ ပေႃးငိၼ်းသဵင်မၢၼ်ႈၶဝ်ၽိတ်းၵၼ် ယုင်ႈယုင်ႈယၢၵ်ႈယၢၵ်ႈၼႆၵေႃႈ ပႃးလဵဝ် ဢွၵ်ႇမႃးလဵဝ် ၵူၼ်းႁဵတ်းၵၢၼ်ၼႆႉၼႃႇ ယင်းႁိုဝ်ပဵၼ်ယင်းၼႆတႄႉၵေႃႈ ႁဝ်းၵေႃႈ ၼႆႉ မၢႆထိုင်ဝႃႈ ပေႃးမီးလွင်ႈသုၵ်ႉသၵ်ႉယၢင်ႇၼႆ မၼ်းတိုၵ်ႉၸႂ်ၶိုၼ်ႈ မၼ်းၵူဝ်ၽႂ် ဢၼ်ၼၼ်ႉၼႃႇ ဢမ်ႇၵူဝ်ၵေႃႈ ဢမ်ႇၵူဝ်ၽႂ်ယၢင်ႇမဵဝ်း။ ဢၼ်ၵူဝ်လႆႈတႄႉၵေႃႈ တေမီးဢၼ်ပေႃးဝႃႈ လွင်ႈယုပ်ႈယွမ်းႁဝ်းဢႃႈၼေႃႈ လွင်ႈယုပ်ႈယွမ်းႁဝ်းၼႆႉ ပေႃးဝႃႈတေလႆႈလၢတ်ႈ ၵႂၢမ်းဢၼ်ပဵၼ် ဢေႃႇၾီႇသႃႇ ၸိူဝ်းၼၼ်ႉၼႃႇၼေႃႈ တေလၢတ်ႈၵႂၢမ်းတေႃႇတၵႃႇၵူၼ်းလူင်တႄႉတႄႉ ၸိူဝ်းၼၼ်ႉ ၼႆႉမီးလွင်ႈယုပ်ႈယွမ်းဢိတ်းၼႆႉ မၼ်းတေၵူဝ် ပေႃးၼၼ် ၵူဝ်ၼႆၵေႃႈ ပေႃးဢၼ်တႃႇတေႁူမ်ႇလူမ်ႈၸိူဝ်းၼႆႉတႄႉ ဢမ်ႇၵူဝ်ၶႃႈ။ ယဝ်ႉၵေႃႈ ႁဝ်းၶႃႈႁႃပႃးၼႆႉ ႁဝ်းၶႃႈမီးၸႃႇလၢတ်ႈၼႆႉ ႁဝ်းႁွင်ႉၵၼ်လႆႈသေသေၼႃႇ ပေႃးဝႃႈ သၢႆငၢႆပဵၼ်ၸိူင်ႉၼႆ မႃးတေႃႈလဵဝ်ၼႆႉ မၼ်းၵေႃႈ ၵေႃႉၼႆႉၵေႃႈ ဢွၵ်ႇလုၵ်ႉမႃး ၵေႃႉၼႆႉၵေႃႈ ဢွၵ်ႇလုၵ်ႉမႃးၼႆ ၵႂႃႇၵမ်းလဵဝ်ႁႃႉ။ ၸိူင်ႉၼၼ် ႁဝ်းၶႃႈပဵၼ်ထိမ်းၸိူင်ႉၼၼ်လီ ၵူဝ်ဢၼ်တူဝ်ထူပ်းၼေႃႈ ဢမ်ႇၵူဝ်ဢၼ်လွင်ႈဢၼ်ႁိမ်းႁွမ်းၸိူင်ႉၼၼ် ႁဝ်းၶႃႈမၼ်ႈၸႂ်ၸိူင်ႉၼၼ်ၼႆၶႃႈ။ ၵူၺ်းၼႃႇ မေႃလၢႆးတၵႃႇလူင် ယႃႇပေထၢင်ႇယႂ်ႇ လၢႆးတႄႉမေႃ ဢဝ်ပုင်ႇၼႄ ဢဝ်ပုင်ႇၼႄ။ ၶႃႈ ၸဝ်ႈၸရေးၶဝ် ၸွင်ႇမီးၶေႃႈထၢမ် ၶႃႈ ၸဝ်ႈၸရေးၶဝ် သတၢပ်ႈၶဝ်ၵေႃႈ ၸဝ်ႈၼႆႉၵေႃႈ ထၢမ်လႆႈၼႃႇ။ ဝႆႈသႃၶႃႈ။ ၶႃႈပဵၼ်ၸၢႆးသရေႇၵွၼ်ႇၶႃႈ။ ၶႂ်ႈယွၼ်းထၢမ်ၸဝ်ႈၶူးၵေႃႉၼိုင်ႈ ဢၼ်ပူၼ်ႉမႃးလႄႈ တူဝ်ဢတႃႇႁိတ လႅၵ်ႈသေ ပုၼ်ႈတႃႇ ၸၼ်ႉၸွမ်ႁဝ်း ၶတ်းၸႂ်မႃး တေလႆႈဝႃႈ တေႃႇထိုင် 5 ပီၼႆႉ ၼမ်ႉတူဝ်မႃးတႄႉတႄႉဝႃႈ။ ၵူၺ်းၵႃႈ ၶႃႈပႆႇၶႂ်ႈထၢမ်ၼႆ သိုပ်ႇၵႂႃႇတၢင်းၼႃႈ တႃႇၶိုၼ်ႈယႂ်ႇၼၼ်ႉ ဢၼ်ၸဝ်ႈၶူးႁဝ်း မီးၽႅၼ်ၵၢၼ်ၸိူင်ႉႁိုဝ်ၼႆၶႃႈ။ ဢေႃႈ ဢၼ်ၶေႃႈၵႂၢမ်းဢၼ်ၼႆႉ လႆႈငိၼ်း မိူဝ်ႈတီႈၸၢမ်း ဝၼ်းပိုတ်ႇၸၼ်ႉၸွမ်ယဝ်ႉၵေႃႈ ပႆႇပေႃးႁိုင် ၸဝ်ႈၶူးမႁႃႇသေၼႃႉ ထၢမ်ၸဝ်ႈၶူးလူင်ႁဝ်းၵေႃႈ ၶႂ်ႈပိူၼ်ႈၼႆဢိတ်း ၵၢၼ်ဝၢင်းၽႅၼ်ၶၢဝ်းပွတ်း မီးၸိူင်ႉႁိုဝ်၊ ၵၢၼ်ဝၢင်းၽႅၼ်ၶၢဝ်းယၢဝ်း ၸဝ်ႈၶူးၶဝ် မီးၸိူင်ႉႁိုဝ်ၶႃႈ ၼႆ ထၢမ်ၸိူင်ႉၼႆၼႃႇ။ မိူဝ်ႈၼၼ်ႉတႄႉၵေႃႈ ၸဝ်ႈၶူးလူင်တွပ်ႇၵႂႃႇ ၸဝ်ႈၶူးမႁႃႇသေၼႃႉတႄႉဝႃႈ ၵၢၼ်ဝၢင်းၽႅၼ်ၶၢဝ်းပွတ်းတႄႉ ၵဝ်ႁဵတ်းယဝ်ႉ၊ ၵၢၼ်ဝၢင်းၽႅၼ်ၶၢဝ်းယၢဝ်းတႄႉ သူၼႆဝႃႈၼႃႇ။ ၼႆၵေႃႈ တႃႇတေၶိုၼ်ႈယႂ်ႇၵႂႃႇမိူဝ်းၼႃႈတႄႉၵေႃႈ ၵွပ်ႈပိူဝ်ႈဝႃႈ ဢၼ်ႁဝ်းႁဵတ်းယူႇယၢမ်းလဵဝ်ၼႆႉ မၼ်းတေပဵၼ်ဢၼ်တႄႇ တႃႇတေၶိုၼ်ႈယႂ်ႇၵႂႃႇမိူဝ်းၼႃႈၶႃႈၼေႃႈ။ ဢၼ်ဢဝ်သၢႆငၢႆတေႃႈလဵဝ်တႄႉဝႃႈ မိူၼ်ၸိူင်ႉႁဝ်းၶႃႈလူဝ်ႇၶတ်းၸႂ် ငဝ်ႈၸိုင်ႈႁဝ်းၵႅၼ်ႇၶႅင် ဢၼ်တၢင်းၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽႂ်မီးပၢႆးဝူၼ်ႉၸိူင်ႉႁိုဝ် ၶႂ်ႈမိူဝ်းတႄႇတင်ႈမိူင်းၽႂ်မိူင်းမၼ်း မီးၸိူင်ႉႁိုဝ်ၵေႃႈ ဝႆႉႁႂ်ႈၵမ်ႈၵွၼ်ႇ။ ႁဝ်းလူဝ်ႇၶွၼ်ႈၵၼ်တီႈၼႆႈ ႁႂ်ႈမၼ်းမီးႁႅင်းယႂ်ႇ ဢွၼ်တၢင်းလီလီဢိတ်း။ ပေႃးႁဝ်းႁႅင်းႁဝ်းယႂ်ႇ ႁဝ်းတီႈၼႆႈႁဝ်းပေႉတူဝ်ယဝ်ႉၼႆ ႁဝ်းၶႂ်ႈၵႂႃႇတၢင်ႇတီႈလႂ်ၼႆ တေတိူဝ်းၶိုၼ်ႈယႂ်ႇလႄႈၼႆ။ ပေႃးတီႈၼႆႈႁဝ်းၶႃႈပႆႇပေႉတူဝ်ႁေ ႁဝ်းၶႃႈၶႂ်ႈၵႂႃႇႁဵတ်းၵိင်ႇၽဵင်တၢင်းၼႆ တီႈၼႆႈမၼ်း ၵမ်ႈၵေႃႈတီႈၼၼ်ႈၵေႃႈဢမ်ႇပဵၼ်တူဝ် တီႈၼႆႈၵေႃႈဢမ်ႇပဵၼ်တူဝ် ၸၢင်ႈပဵၼ်ၸိူင်ႉၼႆၵႂႃႇ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ သင်ဝႃႈပဵၼ်ၼႆတႄႉၵေႃႈ ႁဝ်းၶႃႈလူဝ်ႇတုမ်ၵၼ်တီႈလဵဝ် ထႅမ်ႁႅင်းၵမ်ႈၵမ်ႈဢိတ်း ၼၼ်ႉတေႁၼ်ထိုင်ဝႃႈ မၼ်းတေတိူဝ်းၶိုၼ်ႈယႂ်ႇၵႂႃႇ။ တေႃႇထိုင်ယၢမ်းလဵဝ် ႁဝ်းၶႃႈယင်းပႆႇမီးႁႅင်းတႄႉတႄႉၼႆၼႆႉၼေႃႈ။ ၼႆႉၵေႃႈ ႁဝ်းၶႃႈတေလႆႈသိုပ်ႇတုမ်ၵၼ်ထႅင်ႈ ႁႂ်ႈမၼ်းမီးႁႅင်းယႂ်ႇၵႂႃႇထႅင်ႈၼႆဢိတ်း တေၵေႃႈတေတိူဝ်းလီၵႂႃႇ ဢၼ်ၼႆႉတႄႉတႄႉၼႆႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉၼႆၶႃႈ။ သုၼ်ႇတူဝ် ႁႃႉ ထၢမ်သုၼ်ႇတူဝ်ႁဝ်းဢႃႈ ဢၼ်တႃႇတေၶိုၼ်ႈယႂ်ႇၵႂႃႇမိူဝ်းၼႃႈၼႆႉ မိူဝ်ႈၵႆႈႁဝ်းတွပ်ႇၵႂႃႇလႃႈမူတ်းမၼ်း။ ပေႃးသုၼ်ႇတူဝ်ၼႆႉ သုၼ်ႇတူဝ်ၼႆႉ မိူဝ်ႈၵူႈပွၵ်ႈၼႆႉ မီးၵၢၼ်ၼွၼ်းၾၼ်ဝႃႈ ၶႂ်ႈပဵၼ်တွၵ်ႇတႃႇၵေႃႈ မိူဝ်ႈတႄႇၸႃႉယဝ်ႉ MA 2013 ႁဝ်းဝႃႈ ၵဝ်ထိုင်တိၼ်ၶူးလႆႈ PhD ယဝ်ႉ ၵဝ်တေဢၢၼ်းၶိုၼ်ႈႁိုင်ယဝ်ႉၼႆၵေႃႈ တေဝႃႈတေမႃးၸွႆႈၵၢၼ်မိူင်းတႆးၼႆႉ ပီငႆႈၶိုၼ်းႁဵၼ်းၶိုၼ်းၵမ်းလဵဝ်ဢႃႈ ၼွၼ်းၽၼ်ၸိူင်ႉၼႆ ယဝ်ႉၵေႃႈ ဢၼ်ၸႂ်ဢၼ်ၶႂ်ႈ ဢၼ်ၼွၼ်းၽၼ်မႃးတၢင်းႁိုင် ဢၼ်ဝႃႈၶႂ်ႈၸွႆႈၸၼ်ႉၸွမ်ၼႆႉ မၼ်းမီးဝႆႉတီႈမိူဝ်ႈလႂ် လႄႈ ဢၼ်ၼႆႉ မႃးထူမ်ပဵၼ်တၢင်း ၼႂ်းၵႄႈၼႂ်းၵၢင်ၼႆႉၵေႃႈ မီးတႆးၵေႃႉတင်းၼမ်တင်းလၢႆဝႃႈ ၸဝ်ႈဝူၼ်ႉၸိူင်ႉႁိုဝ်ၼႆ ၸဝ်ႈတေႁဵတ်းၵူၼ်းႁဵတ်းၵၢၼ်ၵၼ်ၸိူင်ႉၼႆတီႈၵႃႈ ပေႃးမိူဝ်းၼႃႈမႃး ၸဝ်ႈၵေႃႈဢမ်ႇလႆႈပဵၼ်တွၵ်ႇတႃႇၵူၺ်းၼႃႇ၊ ၸဝ်ႈတေလႆႈပဵၼ်ၵူၼ်းၸိူင်ႉယူႇယူႇၵႂႃႇၸိူင်ႉၼႆၵူၺ်းၼႃႇ။ ၵဝ်ဝူၼ်ႉဝႆႉၵွၼ်ႇ၊ တေႃႈလဵဝ်ၵဝ်တိုၵ်ႉၵျေႃႇၸွမ်းမၼ်းႁႂ်ႈၼႆၼႄႇ။ ၵူၺ်းၼႃႇ ၽၼ်ဢၼ်ၼၼ်ႉၼႆႉၵေႃႈ ပႆႇပၼ်ယွမ်းၵေႃႈ တေဢၢၼ်းႁႂ်ႈမၼ်းလႆႈၵႂႃႇ။ ပေႃးဢမ်ႇလႆႈ မိူဝ်ႈလႂ်ၵႆၵၼ်ႉမၼ်းၼၼ်ႉၼႃႇ။ ဢေႃႈၶႃႈ ၼပ်ႉယမ်ၶႃႈ။ ၶႃႈပႆႇၶႂ်ႈထၢမ် ၼင်ႇမိၵ်ႈမၢႆ ၸၼ်ႉၸွမ်ႁဝ်းၶႃႈ သမ်ႉႁၼ်ပႃးႁၢင်ႈလိၵ်ႈလူင်ဝႆႉ ဢၼ်ၼႆႉ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ် သႂ်ႇဝႆႉၶႃႈ။ မိၵ်ႈမၢႆ ၸၼ်ႉၸွမ်ႁဝ်း။ ဢေႃႈ ၼၼ်ႉတႄႉ မၼ်းတေပဵၼ်ပၢႆးဝူၼ်ႉ ၸဝ်ႈၶူးလူင်ႁဝ်းၶဝ်လႄႈ ၸုမ်းပၢႆးပိင်ႇၺႃႇၶဝ်ဝူၼ်ႉၼႃႇၼေႃႈ။ ဢၼ်ၼၼ်ႉ ပေႃးၶႃႈတေပႆတွပ်ႇၼႆၵေႃႈ ပႆႇတူၵ်းထုၵ်ႇ။ တေ ၸဝ်ႈၶူးပိင်ႇၺႃႇပေႃးၵႃႉတွပ်ႇၼႆ ၸဝ်ႈၶူးတေပိင်ႇတွပ်ႇၼႆ ၼၼ်ႉၵေႃႈလႆႈ ဢၼ်ၶေႃႈမုၼ်းဢၼ်မီးဝႆႉၵေႃႈ တေမီးဝႆႉ။ လွင်ႈလိၵ်ႈလူင် မၢႆလိၵ်ႈလူင် ၸဝ်ႈၶူးပိင်ႇၺႃႇပေႃးၵႃႉတေတွပ်ႇၼႆ။ ဢေႃႈ ဢၼ် တႃႇတေဝူၼ်ႉဢွၵ်ႇမႃးၼႆႉ မိူဝ်ႈမၼ်းၵႂႃႇၶိုၼ်း မိူဝ်ႈ 2015 တီႈသီႇႁူဝ်ႇၵၼ်ၼႃႇ ဢၼ်ၸဝ်ႈၶူးလူင်ႁဝ်းလၢတ်ႈဝႃႈ ႁဝ်းတေပိုတ်ႇၸၼ်ႉၸွမ်ယဝ်ႉၼႆႉ ႁႂ်ႈၽွမ်ႉတူဝ်ၽွမ်ႉၸႂ်ၵၼ်ၼႆႉ မိူဝ်ႈၼၼ်ႉၼႆႉ ႁဝ်းႁႂ်ႈဝႆႉ brainstorming ဢႃႈ ပႃးၸဝ်ႈၶူးတီႈဝဵင်းၶဝ်ၸိူဝ်းၼႆႉ ၶဝ်တွင်းၼႃႇ ႁဝ်းဢုပ်ႇၵၼ်တီႈမႁႃႇပေႃးတိ ၵႂႃႇဢဝ်ထမ်ႇမပတမႃး ႁဝ်းဝႃႈႁဝ်း ဢၼ်ပႃႇသီႇၸေႃးတယိထမ်ႇမၼႆႉ တႃႇတေလႆႈမႃးၼႆႉၵေႃႈ တၢင်ႇမႃးလၢႆၶၵ်ႉလၢႆတွၼ်ႈ တေႃႇမႃးလိူၵ်ႈၼႆၶႃႈၼႃႇ။ ၵမ်းၼႆႉ ထိုင်တီႈမႃး ၸမ်တိုဝ်ႉၸမ်ၸႂ် မႅၼ်ႈၸဝ်ႈၶူးတႅမ်ႈၼႂ်းၶွၼ်ႇသႅပ်ႉၼၼ်ႉၵေႃႈ ႁဝ်းၸင်ႇၵွႆႈလိူၵ်ႈၼႆၶႃႈၼႃႇ။ ၵမ်းၼႆႉ တႃႇတေမႃးပဵၼ်တီႈဢၼ်ၼႆႉ ႁႂ်ႈမၼ်း ႁဝ်းလႆႈထဵင်ၵၼ်လၢႆဢၼ်ၵွၼ်ႇၼႃႇ။ ႁဝ်းဝႃႈထဵင်ၵၼ်ဝႃႈၼႆ ဢုပ်ႇၵၼ်တၢင်ႇမႃးၼၼ်ႉလၢႆဢၼ်။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈမႆႈၸႂ်ၵႂႃႇ။ ပေႃးႁိုင်မႃးၼႆ ပေႃးႁဝ်းဢမ်ႇၵုမ်းလႆႈ ၵူၼ်းႁဝ်းၼႆႉ မၼ်းပေႉတူဝ် ပေႃးၵူၼ်းၵေႃႈ ႁဝ်းတေပိုတ်ႇ ၵၢတ်ႇမၼ်းၵႂၢင်ႈၼၼ်ႉၼႃႇၼႃႇ။ ပေႃးဝႃႈၵူၼ်းႁဝ်းၼႆႉ မီးၼမ်ႉၵတ်ႉၼႆ ၵူၼ်းပိူၼ်ႈၸၢင်ႈမႃးယူႇၵေႃႈပဵၼ်လႆႈ။ တိုၵ်ႉတီႈပိူၼ်ႈမႃးဢဝ်လႆႈၵေႃႈယဝ်ႉ ဢင်ႇၵႃႇလၵ်ႉၶၼႃႇ ၽၢင်ႁၢင်ႈတႆး ႁႂ်ႈမီးဝႆႉၼႂ်းလိၵ်ႈလူင် ႁဝ်းလူဝ်ႇလႆႈပႃးၼႆၼႃႇၼႃႇ။ ၵွပ်ႈပိူဝ်ႈၼႆလႄႈ လိၵ်ႈလူင်ၼႆႉ ၸင်ႇလႆႈမႃးမီးၼႂ်းဝူင်းၶွပ်ႇၼႆႉ။ ၵမ်းၼႆႉ ဢၼ်ၶႃႈသိမ်းၼႆႉ တိုၵ်ႉမီးဢေႃႈ၊ ဢၼ်တႃႇတေမႃးၸၼ်ဢၼ်ၼႆႉ ၸမ်ပိုတ်ႇၸၼ်ႉၸွမ်ယဝ်ႉၼႆႉ ဢၼ်ႁဝ်းတႅမ်ႈဝႆႉ ဢၼ်ပဵၼ်တီႈ ဢိၼ်ႇသၶရိပ်ႉသျိၼ်ႇ ၼၼ်ႉၼႃႇ ၶႅပ်းၽႅၼ်ႇႁိၼ်ၼၼ်ႉ ဢၼ်ၼၼ်ႉၵေႃႈ လူဝ်ႇလူယႅၼ်ႈယႅၼ်ႈယဝ်ႉၼႃႇ။ ဢၼ်ၸၢႆးထုၼ်းလႃႉ မေႃၸၼ်ႁၢင်ႈ တီႈတႃႈၶီႈလဵၵ်းၼႆႉ ဢမႄႈသၢႆၼႆႉ ၶႂ်ႈၸမ် 20 ဢၼ်ၼေႃႈ၊ ဢၼ်ပဵၼ်လူဝ်ႇၵူဝ်ႇၸၼ်ႉၸွမ်ႁဝ်းၼႆႉၵၼ်ၼႃႇ။ ဢၼ်မၢင်ဢၼ်ပႃးၸွမ်ပိဝ်သႃႇသၼႃႇ မၢင်ဢၼ်ပႃး ၵမ်းၸႂ်ႉမႄးၵႂႃႇမႄးၶိုၼ်းၼႆႉ ၵူၼ်းႁဵတ်းၼႆႉ ပေႃးဢမ်ႇၶႂ်ႈၼႃႇ။ ၵမ်းလိုၼ်းသုတ်းၼႆႉ ႁဝ်းၸင်ႇလႆႈမႃးမၵ်းမၼ်ႈဢၼ်ၼႆႉၵၼ်ၼႃႇ။ ဢၼ်ဝႃႈ ၼိုင်ႈ ၵွပ်ႈပိူဝ်ႈပဵၼ်ၸၼ်ႉၸွမ်ပုတ်ႉထမိူင်းတႆး ဢၼ်ၵွပ်ႈပိူဝ်ႈႁၢင်ႈလႆႈသႂ်ႇၼႆႉ မီးၼႂ်း ပေႃးဝႅပ်ႉသၢႆႉဢွၵ်ႇမႃးၵွၼ်ႇၼႆႉၼႃႇ ၵွပ်ႈပိူဝ်ႈလႆႈဢဝ် ဢၼ်ပုတ်ႉထသႃႇသၼႃႇ မႃးႁွတ်ႈမိူင်းတႆးၼႆႉ ႁဝ်းလႆႈဢိင်ၼိူဝ်ၸေႇသႃႇသေလႄႈ တႄႇမိူဝ်ႈႁဝ်းပႆႇမႃးႁဵၼ်းပႃႇလိ ဢၼ်ၼႆႉ လတ်ႉၸီႇပထမပဵၼ်ႇ ဢၼ်ဝႃႈၼႆႉ ပုတ်ႉထသႃႇသၼႃႇ ၶေႃႈသင်ႇသွၼ်တြႃးၽြႃးပဵၼ်ၸဝ်ႈၼႆႉ မၼ်းလႆႈမႃးယူႇၼိူဝ်ၸေႇသႃႇလႄႈ မႃးပိုၼ်ၽႄႈၶေႃႈသင်ႇသွၼ် ႁႂ်ႈပေႃးၸိုမ်းႁွတ်ႈၼႂ်းမၢၵ်ႇႁူဝ်ၸႂ်ပီႈၼွင်ႉတႆးႁဝ်းၼႆႉ မၼ်းဢၼ်ႁူဝ်ပၢၵ်ႇႁူဝ်ႁဵင်ပီမၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ လိၵ်ႈလူင်ၼႆႉၼႃႇ မၼ်းပဵၼ်ၵဝ်ႉငဝ်ႈလူင်မၼ်း လႆႈၸင်ႇသႂ်ႇပႃးၼႃႇ။ ဢၼ်ၶွပ်ႇမၼ်းၸိူဝ်းၼႆႉတႄႉ မီးတီႈပွင်ႇတင်းၼမ်ဢႃႈ။ ဢၼ်ၼၼ်ႉမၼ်းပဵၼ် ပေႃးဝႅပ်ႉသၢႆႉယဝ်ႉၼႆႉ ၶိုၼ်းဢၢၼ်ႇၼႂ်းၼၼ်ႉ မီးတႄႉ မီးၽၢႆႇမၢၼ်ႈ ၽၢႆႇတႆး ၽၢႆႇဢင်းၵိတ်ႉၼႃႇ။ မီးၸိူင်ႉၼၼ်ၶႃႈ။ ယိၼ်းၸူမ်းၶေႃႈထၢမ်ၶေႃႈတွပ်ႇ ၶၢဝ်းယၢမ်းတိုၵ်ႉဝႃႈတဵမ်ၵၼ်ၼႃႇၶႃႈ။ သင်ၸိူဝ်ႉဝႃႈ တိုၵ်ႉမီးၶေႃႈထၢမ်ထႅင်ႈၼႆၵေႃႈ ပေႃးဝႆႉပၢင်ဝႆႉယဝ်ႉၵေႃႈ တွင်ႈထၢမ်သူႇတေႃႇထႅင်ႈၵေႃႈလႆႈၼေႃႈ။ တီႈၸဝ်ႈၽူႈၸၼ်ႉတီႈမႃး ၶႂ်ႈႁူႉၸိူင်ႉၼၼ်ၼႃႇ။ သတႃႇႁဝ်းၵေႃႈ လႆႈၵေႃႈလီ ဢၼ်ႁဝ်းၵေႃႈႁူႉၵဵဝ်ႇလူၺ်ႈလွင်ႈၵၢၼ်ၸတ်း ၵၢၼ်လူင်း ၵၢၼ်ဢုပ်ႇပိူင်ႇ ၸိူဝ်းၼႆႉၵေႃႈလီ ထၢမ်လႆႈ တီႈၸဝ်ႈၽူႈၸၼ်ႉတီႈမႃးႁဝ်းထႅင်ႈၼၼ်ႉၼေႃႈ။ ၵွပ်ႈပိူဝ်ႈၶၢဝ်းယၢမ်း တွၼ်ႈတႃႇၵၢၼ်ၼႆႉလႆႈ တွၼ်ႈတႃႇႁဝ်းမႃးမၼ်းဝႆႉၼၼ်ႉ ပဵၼ် တေၵႂႃႇယဝ်ႉၼႆ ၵေႃႈလႆႈႁဝ်းၶႃႈတေ တိၵ်းသိမ်းပၢင် လဵၵ်ႉၶျႃႇႁဝ်း တွၼ်ႈၵၢင်ၼႂ်ၼႆႉ ပေႃးဝၢႆးဝၼ်းၼၼ်ႉၼႆ ႁဝ်းၶႃႈတေ တေၶိုၼ်း 1 မူင်းၶိုင်ႈၼႃႇၼေႃႈ၊ 1 မူင်းၶိုင်ႈ တၢင်းသုတ်း တေၸဝ်ႈၶူးၼၼ်ႇတိယႃႉႁဝ်း ပေႃးယဝ်ႉ တေၶိုၼ်းမီးၸဝ်ႈသရီးသူင်ႇ တွၼ်ႈတႃႇဝၼ်းၼႆႉ ႁဝ်းၶႃႈမီးလဵၵ်ႉၶျႃႇသၢမ်ဢၼ်ၼႃႇ၊ မီးလဵၵ်ႉၶျႃႇသၢမ်ဢၼ် ဢၼ်ႁဝ်း တၢင်းၶႆႈမွၵ်ႇလၢတ်ႈ ၸိူဝ်းၼႆႉ တေႃႈလဵဝ်ၼႆႉ တေႁဵတ်းဝႆႉ ဝီႇတီႇဢူဝ်ႇရီႇၶွတ်ႉမၼ်းဝႆႉ ဢၼ်ၾဵတ်ႉသ်ပုၵ်ႉလၢႆႉ ၸိူဝ်းၼႆႉ မၼ်းပဵၼ်လၵ်းထၢၼ် ၵေႃႈပဵၼ်ၸိူင်ႉၼၼ် ၸိူဝ်းၼႆႉ ပေႃးဝႆႉ တေလႆႈၼိုင်ႈ ၶၢႆႉငၢႆႈၼေႃႈ ဝႆႉဝၢင်းလူင်းလီမႃး ၵေႃႈတေၶိုၼ်း ၵိူတ်ႇၶိုၼ်ႈ ၼႂ်းၾဵတ်ႉသ်ပုၵ်ႉ ၸၼ်ႉၸွမ် ၸိူဝ်းၼႆႉၼေႃႈၶႃႈ။ တွၼ်ႈၼႆႉ ဝၢႆးဝၼ်း 1 မူင်းၶိုင်ႈၼႆႉ 1 မူင်းၼႆႉ 1 မူင်း ႁဝ်းၶိုၼ်းဢွၼ်ၵၼ်မႃးဢဝ်တီႈယူႇၶိုၼ်း ၼႂ်းႁွင်ႈထမ်ႇမယုင်ႇၼႆႉၶႃႈ။ ၵေႃႈလႆႈၸၼ်ႉတႃႇ ဢဝ်လၵ်းၵၢၼ်ၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁေႃး ပုတ်ႉထသႃႇသၼႃႇ တီႈၼၼ်ႈတီႈၵႃႈတီႈသၢမ်ၵမ်းသေ တိၵ်းသိမ်းပၢင်လဵၵ်ႉၶျႃႇၵမ်းၼႆႉၼႃႇၶႃႈ။ Buddhasāsanaṃ siraṃ tiṭṭhatu. Buddhasāsanaṃ siraṃ tiṭṭhatu. Buddhasāsanaṃ siraṃ tiṭṭhatu. Sādhu, sādhu, sādhu.